ၼႆႉ ပီသႃႇသၼႃႇ ၽြႃးပဵၼ်ၸဝ်ႈ ၼပ်ႉလႆႈ 2569 ၼီႈ လိူၼ် 3 မႂ်ႇ 5 ၶမ်ႈ ယၢမ်းၵၢင်ၶမ်ႈ 10 မူင်းပၢႆပၢႆၼႆႉ ၼႆၵေႃႈလီ ပၢင်ဢၼ်တိမ ဢၵိသႃႇပၼ သႃႇထုၵီႇလၼ သြႃႇၸဝ်ႈလူင် ၸဝ်ႈသြႃႇၵျွင်းဢွင်ႇမင်ႇၵလႃႇ ဝဵင်းၵုၼ်ႁဵင် ၸဝ်ႈသြႃႇ ၽတ်ႉတၼ်ႇတ ဢၵ်ႉၵသီႇၼ ဢၼ်ၶဝ်ႈသၢမ်သုၼ် မႁႃႇၶမ်း ၵၢပ်ႈပႅတ်ႈႁဝ်းၶႃႈ။ မိူဝ်ႈပီသႃႇသၼႃႇ ၼပ်ႉလႆႈ 2569 ၼီႈ လိူၼ် 11 လွင်ႈ 11 ၶမ်ႈ ယၢမ်းၵၢင်ၼႂ်ၸဝ်ႉ 3 မူင်းပၢႆပၢႆၼၼ်ႉႁေ ထိုင်တီႈမိူဝ်ႈႁိုဝ်း လိူၼ် 3 လွင်ႈ လိူၼ် 3 မႂ်ႇ 7 ၶမ်ႈမႃး တေႁဵတ်းပဵၼ်ပၢင်ၽူင်းလွင်းၶၢပ်ႈတူဝ် သြႃႇၸဝ်ႈၼႆႉ မိူဝ်ႈပႆႇႁဵတ်းပဵၼ်ပၢင်ၽူင်းလွင်းၶၢပ်ႈတူဝ်ၼႆႉ ၵႃႈပႅင်ႈမေႃပဵၼ် ၵႃႈပႅင်ႈမေႃ ၵႃႈပႅင်ႈမီး ၵႃႈပႅင်ႈပဵၼ်လႆႈၼၼ်ႉၼႆႉ ဢွၼ်ၵၼ်မႃး ပူႇၸေႃႇၼပ်ႉယမ်ၶၢပ်ႈတူဝ်သြႃႇၸဝ်ႈ လႄႈ လွင်ႈလႆႈဢွၼ်ၵၼ် ပူႇၸေႃႇၼပ်ႉယမ်ၶၢပ်ႈတူဝ်သြႃႇၸဝ်ႈၼႆႉ ၵမ်ႈၽွင်ႈၵေႃႈ ဢဝ်တၢင်းလၢတ်ႈတၢင်းႁေႃး ဢဝ်လိၵ်ႈဢဝ်လၢႆးသေ မႃးပူႇၸေႃႇၼပ်ႉယမ်သြႃႇၸဝ်ႈ။ မၢင်ၵေႃႉမၢင်လၢႆး ၸိူဝ်းမေႃၵႂၢမ်းၶဝ်ၼႆႉၵေႃႈ ဢဝ်ၵႂၢမ်းၶဝ်မႃး၊ ၸိူဝ်းမေႃတွႆႇၶဝ်ၼႆႉၵေႃႈ ဢဝ်မေႃတွႆႇ မေႃတိုင်ႈၶဝ်မႃး တွႆႇတွႆႇတိုင်ႈတိုင်ႈသေလႄႈ ပူႇၸေႃႇၼပ်ႉယမ် ၶၢပ်ႈတူဝ်သြႃႇၸဝ်ႈၼႆသေ ႁဵတ်းပဵၼ်ဢၼ်တိမ ၵမ်ႇပလင်သုတ်းသေလႄႈ ဢၵိသႃႇပၼ တၢင်ႇမိူၵ်ႈတေတၢင်ႇၵွင်ၽႆးၼၼ်ႉ ႁႂ်ႈလႆႈမႃးပဵၼ် လွင်ႈပူႇၸေႃႇၼပ်ႉယမ် ၶၢပ်ႈတူဝ်သြႃႇၸဝ်ႈၼႆသေလႄႈၵေႃႈ ဢွၼ်ၵၼ်ႁၢင်ႈႁႅၼ်းၶပ်ႉၶိုင်မႃး ၼႂ်းၵႃႈၼႃႈတီႈ ဢွၼ်ၵၼ်ႁၢင်ႈႁႅၼ်းၶပ်ႉၶိုင်မႃးသေၼႆႉ ထိုင်တီႈၵၢင်ၶမ်ႈ 10 မူင်း 10 မူင်း ၶမ်ႈၼႆႉတင်းၶမ်ႈၽုၵ်ႈ သမ်ႉမႃးမီးပၢင်ထမ်ႇမသဝၼ ပၢင်ထွမ်ႇတြႃးၼႆလႄႈ ၵွမ်ႈတီႈ ၽူႈႁၢင်ႈႁႅၼ်းၶပ်ႉၶိုင် ပၢင်ပွႆးဢၼ်တိမ ဢၵိသႃႇပၼ ၶဝ်ၸဝ်ႈသမ်ႉ တုၵ်းယွၼ်းဝႃႈ ႁႂ်ႈၸဝ်ႈၶဝ်မႃးၸွႆႈထႅမ် ႁေႃးပၼ်တြႃးၼႆဝႃႈ။ ယွၼ်ႉၼၼ်လႄႈ ၶမ်ႈၼႆႉ ႁဝ်းဝႃႈ သြႃႇတၵႃႇလႆႈမႃး ၽူပ်ႉႁၼ်ၵၼ်သေ တေလႆႈထွမ်ႇလႆႈငိၼ်းတြႃး တေလႆႈႁေႃးတြႃးၼႆ။ ႁူဝ်ၶေႃႈတြႃး ဢၼ်တေမႃးႁေႃးတီႈၼႆႈ ၶမ်ႈၼႆႉ ၸဵမ်မိူဝ်ႈပႆႇမႃးႁေႃးၼၼ်ႉ ၸဝ်ႈၶူးၶဝ် ၸိူဝ်းဢၼ်ႁၢင်ႈႁႅၼ်းၶပ်ႉၶိုင် သမ်ႉပေႃးတုၵ်းယွၼ်း ႁူဝ်ၶေႃႈတြႃးဝႃႈဝႆႉလႄႈ ႁူဝ်ၶေႃႈတြႃးတႄႉၵေႃႈ ၵမ်းလိုၼ်းသၢင်လိူၼ် ၸဝ်ႈႁၢမ်းမိူၼ်ၼႆဝႃႈ ၸဝ်ႈၶဝ်ပၼ်ဝႆႉ ႁူဝ်ၶေႃႈတြႃးမႃးၶေႃႈၼၼ်ႉ။ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ ၵမ်းလိုၼ်းသၢင်လိူၼ် ၸဝ်ႈႁၢမ်းမိူၼ်။ ၸဝ်ႈႁၢမ်းမိူၼ်ၼၼ်ႉဝႃႈၼႆ ဢတုလၼႆဝႃႈ ၵႂၢမ်းပႃႇလိဝႃႈ ဢပတိပုၵ်ႉၵလ ၶုၼ်သၢင်သႁမ်ႇပတိ မႃးလဝ်ႈ မႃးဝႃႈဢွၵ်ႇသူပ်းၵႂႃႇ မိူဝ်ႈၽြႃးပဵၼ်ၸဝ်ႈ သၢင်ႇၼိပ်ႉပၢၼ်ႇၼၼ်ႉ ဢပတိပုၵ်ႉၵလေႃး မၼ်းယွင်ႈၵုင်ႇၽြႃးပဵၼ်ၸဝ်ႈ။ ယထႃႇ ဢေႇတႃႇတိသေႃး သတ်ႉထႃႇ လေႃးၵေႇ ဢပတိပုၵ်ႉၵလေႃး တထႃႇၵတေႃး ပရပတေႃး သမ်ႇပုတ်ႉထေႃး ပရိၼိပ်ႉပုတေႃး ၼႆ ၵႃႇထႃႇႁူဝ်ၼၼ်ႉ ၶုၼ်သၢင်သႁမ်ႇပတိ မႃးလဝ်ႈၵႂႃႇ မႃးဝႃႈၵႂႃႇ ၼႂ်းၵႄႈၵၢင်ပရိသၢတ်ႈ တင်းၼမ်တင်းလၢႆဢႃႈ။ ၼႂ်းတၼ်းႁဵင်း တီႈဢၼ်ၽြႃးပဵၼ်ၸဝ်ႈ သၢင်ႇၼိပ်ႉပၢၼ်ႇၵႂႃႇၼၼ်ႉ ပေႃးဝႃႈ ၽြႃးပဵၼ်ၸဝ်ႈ သၢင်ႇၼိပ်ႉပၢၼ်ႇယဝ်ႉၼႆၵေႃႈ ၶုၼ်သၢင်ၼၼ်ႉၼႃႇ ၵႂၢမ်းဢၼ်လူၼ်ႉဢူၵ်းလူၼ်ႉၸႂ်မၼ်း ဢွၵ်ႇမႃးတီႈသူပ်းမၼ်းၼႃႇ ဝႃႈၵႂႃႇၵႂၢမ်းၵႃႇထႃႇဢၼ်ဝႃႈၼၼ်ႉၵေႃႈ မိူဝ်ႈၵႆႈၼၼ်ႉၼႃႇ ယထႃႇ ဢေႇတႃႇတိသေႃး သတ်ႉထႃႇ လေႃးၵေႇ ဢပတိပုၵ်ႉၵလေႃး။ ၶေႃႈၵႂၢမ်းဢၼ်မၼ်းၸႂ်ႉတိုဝ်းၵႂႃႇၼၼ်ႉ ဢပတိပုၵ်ႉၵလ မီးၽႂ်မိူၼ်လႄႈ မီးၽႂ်ငၢႆးလႄႈ ပဵၼ်ၸဝ်ႈဢၼ်ႁၢမ်းပုၵ်ႉၵူဝ်ႇ တေမိူၼ်ဝႃႈ ၽြႃးပဵၼ်ၸဝ်ႈႁဝ်း မီးၼမ်ႉၵတ်ႉတၢင်းယမ် သီႇလ သမႃႇထိ ပိၺ်ႇၺႃႇ ဝိၸ်ႉၸႃႇ သရၼ သွင်ပိူင် ပွတ်းပွတ်းယေႃးယေႃးမၼ်း ဝိၸ်ႉၸႃႇ တၢင်းႁူႉ သရၼ ဢၵျၢင်ႉတၢင်းယၢမ်ႈလီ ဢၼ်ၼႆႉ ၼႂ်းလေႃးၵလူင်ၼႆႉ ၽႂ်ၵႃႈပႄႉ ၶႂ်ႈၶႅၼ်ႇၵႃႈၶႅၼ်ႇ ၶႂ်ႈၵျႃႉၵႃႈႁိုဝ်ၵျႃႉ ႁႂ်ႈဝႃႈမိူၼ်မၼ်းၸဝ်ႈၼႆႉ ဢမ်ႇမီးၽႂ်လႆႈ။ ယွၼ်ႉၼၼ်လႄႈ ဢပတိပုၵ်ႉၵလႃႇ ၸဝ်ႈဢၼ်ႁၢမ်းမိူၼ် ႁၢမ်းပုၵ်ႉၵူဝ်ႇဢၼ်ငၢႆးမိူၼ် လႄႈ ထႅင်ႈၵႂၢမ်းပႃႇလိၶေႃႈၼိုင်ႈ သမ်ႉဝႃႈ ဢတုလႃႇ ဢမ်ႇမီးၽႂ်မိူၼ် ၽြႃးပဵၼ်ၸဝ်ႈႁဝ်း။ ဢဝ်ၶႃႈၵူဝ်ဝႃႈတႄႉၵေႃႈ မိူၼ်ၵေႃႈမီး ၼွင်ႉၸၢႆးၸဝ်ႈ ၸဝ်ႈၼၼ်ႇတၼႆႉ မီးပႃးၼိုင်ႈ ၶႃႈၵူဝ်တႄႉ တင်းၽြႃးပဵၼ်ၸဝ်ႈ ဢမ်ႇပေႃးပိူင်ႈၵၼ် ငၢႆးငၢႆးၵၼ်ဝႆႉ။ ၸဝ်ႈသႃႇရိပုတ်ႉတရႃႇၵေႃႈ သမ်ႉမႃးငၢႆးၼင်ႇၵဝ်ႇ။ ၵူၺ်းၵႃႈ တူဝ်ၶိင်းငၢႆးသေတႃႉၵေႃႈ သရၼ ဢၵျၢင်ႉတၢင်းယၢမ်ႈလီ ဢမ်ႇမိူၼ်ၽြႃးပဵၼ်ၸဝ်ႈလႆႈ၊ ဝိၸ်ႉၸႃႇ တၢင်းႁူႉ ဢမ်ႇမိူၼ်ၽြႃးပဵၼ်ၸဝ်ႈလႆႈ ၼႆ မၼ်းပဵၼ်ၸိူင်ႉၼၼ်လႄႈ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈၼၼ်ႉ ပဵၼ်ဢတုလႃႇဝႃႈ။ ၸဝ်ႈၶဝ် လိူၵ်ႈဢဝ်ၵႂၢမ်းပႃႇလိၶေႃႈၼၼ်ႉႁေ မႃးသႂ်ႇဝႆႉ ၵမ်းလိုၼ်းသၢမ်လိူၼ် ၸဝ်ႈႁၢမ်းမိူၼ်ဝႃႈ တီႈပၢင်ဢၼ်တီႈမႃး ဢၵိသႃႇပၼ သြႃႇၸဝ်ႈလူင်ႁဝ်း ၸဝ်ႈသြႃႇ ၵျွင်းဢွင်ႇမင်ႇၵလႃႇ ဝဵင်းၵုၼ်ႁဵင် ႁဝ်းလွမ်တူၺ်းၶိုၼ်း ပိုၼ်းသြႃႇၸဝ်ႈႁဝ်း ပိတ်းပိတ်းပွတ်းပွတ်း တႅမ်ႈဝႆႉၼၼ်ႉၼႆႉ ႁူႉႁင်းၽႂ်ႁင်းမၼ်း ၵူႈၸဝ်ႈၵူႈပႃး ၵူႈၵေႃႉယဝ်ႉဢႃႈ။ ပဵၼ်မႁႃႇၼႃႇယၵလူင် သင်ႇၶႃႇၸဝ်ႈ ၼႂ်းမိူင်းတႆးဢႃႈ။ ၼႂ်းၸုမ်းငဝ်ႈငုၼ်း မုၵ်ႉၸုမ်းသင်ႇၶႃႇၸိုင်ႈတႆး ဢၼ်ဝႃႈၼႆႉ တင်ႈၶိုၼ်ႈမႃး မိူဝ်ႈ 1319 ၼီႈ တေႃႇထိုင်ၼႂ်းဝၼ်းၶၢဝ်းမိူဝ်ႈၼႆႉ မီးမႃးၶၢဝ်းတၢင်း 70 ပီ သမ်ႉယဝ်ႉ ဢႃႇယုၵူႈၸုမ်း။ ၶၢဝ်းတၢင်းဢႃႇယုမူႇၸုမ်းမီးမႃး ၶၢဝ်းတၢင်း 10 ပီသင် 70 ပီသင် ၼင်ႇၼၼ်ၼၼ်ႉ လိူၵ်ႈၶိုၼ်ႈပဵၼ်မႁႃႇၼႃႇယၵ သြႃႇၸဝ်ႈလူင် ၼိုင်ႈပႃး ၼိုင်ႈပႃးဝႆႉ ႁဵတ်းၼၼ်တႃႇသေႇ။ ႁူဝ်ပိုင်းသုတ်း ၸဝ်ႈသြႃႇလူင်ႁဝ်း ၸဝ်ႈသြႃႇလူင်မိူင်းသု ၸဝ်ႈသြႃႇပိၺ်ႇၺႃႇၽေႃးၵ ပႃးထီႉၼိုင်ႈ။ ဝၢႆးသေၼၼ်ႉမႃး ၸဝ်ႈသြႃႇလူင်မိူင်းၼွင်၊ ဝၢႆးသေၼၼ်ႉမႃး ၸဝ်ႈသြႃႇလူင်သီႇပေႃႉ၊ ၸဝ်ႈသြႃႇလူင်ၵၢင်မိူင်းလႃႈသဵဝ်ႈ ၸိူဝ်းၼႆႉၸႃႉၵႂႃႇ ထိုင်တီႈၸဝ်ႈသြႃႇလူင်ႁဝ်း ၵုၼ်ႁဵင်ၼႆႉ သမ်ႉပဵၼ်ပႃးထီႉၸဵတ်းၵႂႃႇ။ သုမ်းသင်ၵေႃႈၼႆႉ သုမ်းငဝ်ႈငုၼ်း မုၵ်ႉၸုမ်းသင်ႇၶႃႇၸဝ်ႈ ၸိုင်ႈတႆးဝႃႈ။ ၵွပ်ႈပိူဝ်ႈဝႃႈ ဝူၼ်ႉတႃႇပီႈၼွင်ႉၸၢဝ်းတႆး ၶႂ်ႈႁႂ်ႈပီႈၼွင်ႉၸၢဝ်းတႆးႁဝ်းၶဝ် လႆႈလူင်းပွင်ႇလႅင်းၸႂ် ထမ်ႇမတြႃးၽြႃးပဵၼ်ၸဝ်ႈ ဢၼ်ၽြႃးပဵၼ်ၸဝ်ႈႁေႃးၼၼ်ႉ ၶႂ်ႈႁႂ်ႈမၼ်းပဵၼ်ၵႂၢမ်းတႆးမႃး။ ၼႂ်းတြႃးၽြႃးပဵၼ်ၸဝ်ႈၼၼ်ႉ ပေႃးဝႃႈ ႁူႉပွင်ႇလႅင်းၸွမ်းၵွၼ်ႇ မၼ်းၸင်ႇတေလွတ်ႈလူၺ်ႈႁဵင်းၵၢတ်ႈပႅတ်ႇပိူင်။ လွတ်ႈဢီႈသင်ၵေႃႈ ႁဵင်းၵၢတ်ႈပႅတ်ႇပိူင်။ ဢႅၵ်ႉၶၼ တီႈဢမ်ႇၸႂ်ႈ တီႈဢမ်ႇမီးသုၼ်ႇမီးလၢပ်ႈသေဢိတ်းၼၼ်ႉ ၽြႃးပဵၼ်ၸဝ်ႈၼႄပၼ်ဝႆႉပႅတ်ႇၶေႃႈ။ ၽွင်းယၢမ်းၽြႃးပဵၼ်ၸဝ်ႈမႃးပေႃႇသေ ႁေႃးတြႃး ၸွၵ်းတီႈၸွၵ်းၵူၼ်း ၼႂ်းလေႃးၵၼၼ်ႉလႄႈ တၢႆၵႂႃႇတူၵ်းၼရၢႆးၵေႃႈလႆႈသင် တၢႆၵႂႃႇပဵၼ်သတ်းၵေႃႈလႆႈသင် တၢႆၵႂႃႇပဵၼ်ၽဵတ်ႇၵေႃႈလႆႈသင် တၢႆၵႂႃႇပဵၼ်သၢင်ဢႃႇယုယၢဝ်းလူင် ၸိူဝ်းၼၼ်ႉၵေႃႈလႆႈသင်။ ဢၼ်ၼၼ်ႉၵေႃႈ ပဵၼ်ၵူၼ်းယူႇသေတႃႉၵေႃႈ ပေႃးၵႂႃႇတူၵ်းတီႈလႅၼ်ၶႅၼ်ႇလွႆၶၼ်ႈ ၽြႃးပဵၼ်ၸဝ်ႈဢမ်ႇထိုင် တြႃးထမ်းၸဝ်ႈဢမ်ႇထိုင် သင်ႇၶႃႇၵႅၼ်ႇၸဝ်ႈဢမ်ႇႁွတ်ႈ တၵႃႇၸၢႆးတၵႃႇယိင်း ၸိူဝ်းၼပ်ႉယမ်သႃႇသၼႃႇ ဢမ်ႇႁွတ်ႈဢမ်ႇထိုင် ပေႃးၼၼ် တီႈၼၼ်ႈၵေႃႈ ပဵၼ်ႁဵင်းၵၢတ်ႈ။ ၵမ်းလင်သုတ်းမႃး တိုၵ်ႉတီႈဝႃႈ သႃႇသၼႃႇႁွတ်ႈထိုင်ယူႇယဝ်ႉဝႃႈ ပုၵ်ႉၵူဝ်ႇၸိူဝ်းၼၼ်ႉ ႁွတ်ႈထိုင်ယူႇယဝ်ႉ ၽြႃးၵေႃႈႁွတ်ႈ တြႃးၵေႃႈႁွတ်ႈ သင်ႇၶႃႇၵေႃႈႁွတ်ႈယဝ်ႉ။ တြႃးဢၼ်ၸဝ်ႈၶဝ်ႁေႃးလႄႈ ၵႂၢမ်းဢၼ်ၸဝ်ႈၵဝ်ႇႁူႉၼၼ်ႉ ပေႃးဢမ်ႇပႆႇလူင်ႉၵၼ် ပေႃးၼႆၵေႃႈ ဢၼ်ၼၼ်ႉတိုၵ်ႉပဵၼ်ႁဵင်းၵၢတ်ႈ။ ထႅင်ႈၼႂ်းဢင်ႇၵုတ်ႉတရၼိၵႃႇယ ဢၵ်ႉၶၼသုတ်ႉတၼႆႉ ၽြႃးပဵၼ်ၸဝ်ႈဝႃႈဝႆႉၵေႃႈ ဢိထ ၽိၵ်ႉၶဝေ တထႃႇၵတေႃး ၸ လေႃးၵေ ဢုပၼ်ႇၼေႃး ႁေႃးတိ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼင်ႇ ပုတ်ႉထေႃး ၽၵဝႃႇ ထမ်ႇမေႃး ၸ တေႇသယတိ ဢေႃးပသမိၵေႃး ပရိၼိပ်ႉပႃႇၼိၵေႃး သမ်ႇပေႃးထၵႃႇမိ သုၵတပဝေႇထိတေႃး။ ၽြႃးပဵၼ်ၸဝ်ႈဝႃႈ ၼႂ်းလေႃးၵလူင်ၼႆႉ ၽြႃးပဵၼ်ၸဝ်ႈမႃးပေႃႇ၊ ၽြႃးပဵၼ်ၸဝ်ႈဢၼ်မႃးပေႃႇလူင် ၼႂ်းလေႃးၵၼၼ်ႉၵေႃႈ ဢမ်ႇၸႂ်ႈၽြႃးမတုမတၵ်း၊ ပဵၼ်ၽြႃးဢၼ်မီးၼမ်ႉၵတ်ႉတၢင်းယၢၼ် ၵဝ်ႈၶေႃႈတဵမ်ထူၼ်ႈ၊ မၢင်ပွၵ်ႈၵေႃႈ မၢင်တီႈၵေႃႈဝႃႈ 10 ၶေႃႈ။ လုၵ်ႉတီႈ ဢၼုတ်ႉတရေႃး တင်း ပုရိသထမ်ႇမသႃႇရထိ သွင်ၶေႃႈၼၼ်ႉ ပိူင်ႈၵၼ်။ ပေႃးဝႃႈ ဢၼုတ်ႉတရေႃး ပဵၼ်ၵုင်ႇၽြႃးပဵၼ်ၸဝ်ႈ ႁင်းၶေႃၶေႃၶေႃၼိုင်ႈၼႆၵေႃႈ ၵုင်ႇၽြႃးပဵၼ်ၸဝ်ႈ မီး 10 ၶေႃႈ။ ၽြႃးပဵၼ်ၸဝ်ႈ ဢၼ်မႃးပေႃႇၼႂ်းလေႃးၵၼႆႉ မီးၵုင်ႇၼမ်ႉၵတ်ႉ 10 ၶေႃႈ။ ၸိူဝ်းၼၼ်ႉ ႁဝ်းၽၵ်းယွႆႈသွႆးသေတႄႉ ဢမ်ႇလႆႈ တြႃးႁဝ်းမီးၶၢဝ်းယၢမ်းႁေႃး 1 ၸူဝ်ႈမူင်းဝႆႉ။ ၵူၼ်းတွႆႇတီႈၼိုင်ႈ တွၼ်ႈၼွင်ႉၶဝ်ၵေႃႈ ပိူၼ်ႈၵေႃႈ ပႂ်ႉထွမ်ႇမူၼ်ႈ ပႂ်ႉပေႃးပၢင်ပွႆး ပႂ်ႉပူၸေႃႇၼင်ႇၵဝ်ႇ ထွမ်ႇမႃးၼႆႉ ႁဝ်းပွတ်းပွတ်းယွႆႈယွႆႈ။ ၽြႃးပဵၼ်ၸဝ်ႈဝႃႈ ၼႂ်းလေႃးၵၼႆႉ ၽွင်းဢၼ်ၽြႃးပဵၼ်ၸဝ်ႈမႃးပေႃႇယူႇ ၽြႃးဢၼ်မႃးပေႃႇယူႇၼၼ်ႉၵေႃႈ ထမ်ႇမေႃး ၸ တေႇသယတိ တြႃးၵေႃႈ မႃးႁေႃးပၼ်ယူႇ။ ၽွင်းဢၼ်ၽြႃးပဵၼ်ၸဝ်ႈ မႃးႁေႃးတြႃးယူႇၼၼ်ႉလႄႈ ပတ်ႉသၼ်ႇတိ မေႇသု ၸၼပတေႇသု ပတ်ႉသႃႇၸႃႇတေႃး ႁေႃးတိ။ ႁဝ်းသမ်ႉၵိူတ်ႇပဵၼ်ၵူၼ်းသေတႃႉၵေႃႈ ၵႂႃႇၵိူတ်ႇၺႃးတီႈဢၼ်လႅၼ်ၶႅၼ်ႇလွႆၶၼ်ႈ တီႈၽြႃးပဵၼ်ၸဝ်ႈဢမ်ႇထိုင် တြႃးထမ်းၸဝ်ႈဢမ်ႇထိုင် သင်ႇၶႃႇဢမ်ႇထိုင် တၵႃႇၸၢႆးတၵႃႇယိင်း ၸိူဝ်းၼပ်ႉယမ်သႃႇသၼႃႇဢမ်ႇထိုင် ထိုင်သေတႃႉၵေႃႈ တြႃးဢၼ်ၶဝ်ႁေႃးၼၼ်ႉ ႁဝ်းဢမ်ႇပွင်ႇ၊ ၵႂၢမ်းဢၼ်ႁဝ်းလၢတ်ႈၼၼ်ႉၵေႃႈ ၶဝ်ၸဝ်ႈၵေႃႈ သမ်ႉဢမ်ႇပွင်ႇႁဝ်း ပေႃးၼႆၵေႃႈ ဢၼ်ၼၼ်ႉမၼ်းပဵၼ်ၵႂႃႇၼႂ်းႁဵင်းၵၢတ်ႈပိူင်ၼိုင်ႈ ၼႆၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈမီးၸိူင်ႉၼၼ်လႄႈ ၸဝ်ႈသြႃႇလူင်ႁဝ်းၶဝ်ၸဝ်ႈ ၸိူဝ်းပဵၼ်ႁူဝ်ၵဝ်ႉငဝ်ႈၵၢၼ်းႁဝ်း မိူဝ်ႈၵွၼ်ႇၵွၼ်ႇၼၼ်ႉ ၵူဝ်ပီႈၼွင်ႉၸၢဝ်းတႆး ထိုင်ၵႂႃႇၼႂ်းႁဵင်းၵၢတ်ႈပႅတ်ႇပိူင် ၵူဝ်ၺႃးတီႈဢွင်ႈၵၢတ်ႈၼၼ်ႉလႄႈ ၸင်ႇၶတ်းၸႂ်ၶွတ်ႇၶွတ်ႇ ၸုမ်းသင်ႇၶႃႇၸိုင်ႈတႆးသေ ပိၼ်ႇပိတၵၢတ်ႈ ႁဵတ်းပဵၼ်ၽၢႆႇတႆးမႃး။ မိူၼ်မိူဝ်ႈလဵဝ်ၼႆႉ ၸဝ်ႈၶဝ်မႃးဢဝ်လၢတ်ႈဢႅပ်ႉဢႅပ်ႉၼိူဝ်ၵူႈၼႆႉၵေႃႈ ဢိင်ၼိူဝ်လူၺ်ႈတြႃး ဢၼ်ၸဝ်ႈသြႃႇလူင်ႁဝ်းၶဝ်ၸိူဝ်းၼၼ်ႉ ဢွၼ်ပိၼ်ႇႁဵတ်းၽၢႆႇတႆးမႃးသေ ၸင်ႇၵွႆႈတေမႃးမေႃသပ်းလႅင်းၼႄပၼ်ၸိူင်ႉၼႆလႆႈ။ ပေႃးဢမ်ႇၼၼ်တႄႉ ဢမ်ႇလူင်းလႆႈ ဢမ်ႇႁူႉလႆႈ။ ၵျၢၵ်ႈပႃႇလိ ၸပ်းသူပ်းယူႇ ဝႃႈသင်ဢမ်ႇႁူႉ၊ ၽၢႆႇတႆးႁဝ်းၵေႃႈ ဝႃႈႁိုဝ်ၵေႃႈ ႁဝ်းၵေႃႈဢမ်ႇႁူႉ ႁဵတ်းၼႆလူးၵေႃႈ ၵွင်ႈပူႇၵွင်ႈပၢင်ႇ ဢမ်ႇၸၢင်ႈလၢတ်ႈၸၢင်ႈႁေႃးသေဢိတ်း။ မိူဝ်ႈလဵဝ်ၼႆႉ ဢသႃႇႁၢင်ႈႁူႉတၼ်ႇယႃႇဢိတ်းဢီႈ ႁဵတ်းမႃးဢဝ်လၢတ်ႈဢဝ်ႁေႃးပၼ်ၸိူင်ႉၼႆ ဢိင်ၼိူဝ်လူၺ်ႈငဝ်ႈငုၼ်း မုၵ်ႉၸုမ်းသင်ႇၶႃႇၸိုင်ႈတႆး ၶွတ်ႇၽွတ်ႈ ၶွတ်ႇလိူတ်ႈ ၽွမ်ႉႁူမ်ႈၵၼ်သေလႄႈ ၶတ်းၸႂ်ပိၼ်ႇပိတၵၢတ်ႈ ႁဵတ်းပဵၼ်ၽၢႆႇတႆးမႃးၼႆႉ ၸုမ်းငဝ်ႈငုၼ်း မုၵ်ႉၸုမ်းသင်ႇၶႃႇၸိုင်ႈတႆး မၼ်းႁဵတ်းၵၢၼ်ဢၼ်ၼၼ်ႉ။ ထႅင်ႈတႃႇၼိုင်ႈ ပိၼ်ႇပိတၵၢတ်ႈၼၼ်ႉ ဝႆႉသေၶႃႈ သမ်ႉဢွၼ်ၵၼ်တင်ႈပၢင်ပရိယတ်ႉတိသတ်ႉထမ်ႇမပႃႇလ မိူၼ်မိူဝ်ႈလဵဝ်ၼႆႉ တီႈဝဵင်းၵုၼ်ႁဵင်ၼႆႉၵေႃႈ မီးမႃး ပၢင်ပရိယတ်ႉတိသတ်ႉထမ်ႇမပႃႇလ ၼၼ်ႉဝႆႉသေၶႃႈ ထိုင်ၶၢဝ်းယၢမ်းသွၼ်ၽိယႄႇပုတ်ႉထၼႆႉၵေႃႈ လုၵ်ႈဢွၼ်ႇၵူၼ်းဝၢၼ်ႈၵူၼ်းသူၼ်ၶဝ် ၼင်ႇႁိုဝ်တေဢမ်ႇလွတ်ႈဢမ်ႇႁၢမ်းၼၼ်ႉၵေႃႈ ၸဝ်ႈၶူးၶဝ် ၸဝ်ႈၸၢင်းၶဝ် ဢွၼ်ၵၼ်ၶပ်ႉၶိုင်ႁၢင်ႈႁႅင်း ပၢင်သွၼ်ၽိယႄႇပုတ်ႉထသေလႄႈ ႁႂ်ႈလုၵ်ႈဢွၼ်ႇၸၢႆးယိင်းၶဝ် သမ်ႉပေႃးလႆႈလဵပ်ႈႁဵၼ်းလွင်ႈသႃႇသၼႃႇၼၼ်ႉၼႆၵေႃႈ ပဵၼ်ၵျေးၸူးဢၼ် သင်ႇၶႃႇၸဝ်ႈၸိုင်ႈတႆး ဢွၼ်ႁူဝ်ၼမ်းၼႃႈ ႁဵတ်းသၢင်ႈႁၢင်ႈပွင်ၼႆ ၶႂ်ႈတၵႃႇပေႃႈမႄႈၵူၼ်းဝၢၼ်ႈၵူၼ်းမိူင်းၶဝ် ႁူႉထိုင်ၶေႃႈၼၼ်ႉ ဢိတ်းၼိုင်ႈ။ ယွၼ်ႉၼၼ်လႄႈ သြႃႇၸဝ်ႈလူင်ႁဝ်း ပဵၼ်မႁႃႇၼႃႇယၵ မႃးၼႆႉ လူၺ်ႈလွင်ႈၸိူင်ႉႁိုဝ် ပဵၼ်မႁႃႇၼႃႇယၵ ပဵၼ်မႁႃႇၼႃႇယၵ တီႈသုမ်းလႂ် ပွင်ႇဝႃႈၸိူင်ႉႁိုဝ် လူင်လၢင်ၼႆ ပဵၼ်ငဝ်ႈပဵၼ်ၵၢၼ်းလူင်ႁဝ်း တင်းမူတ်းတင်းသဵင်ႈ ၼႂ်းဝၼ်းၶၢဝ်းမိူဝ်ႈပူၼ်ႉမႃး မိူဝ်ႈပႆႇထိုင်လိူၼ် 11 လွင်ႈ 11 ၶမ်ႈၼၼ်ႉ ထိုင်တီႈမိူဝ်ႈလဵဝ်ၼႆႉ ၸဝ်ႈသြႃႇလူင်ႁဝ်း ၶဝ်ႈၸၢမ်ႇသူၼ်မႁႃႇၶမ်းၵႂႃႇပႅတ်ႈယဝ်ႉ။ ထိုင်တီႈမိူဝ်ႈၸဝ်ႈၶဝ်ႈၸၢမ်ႇသူၼ်မႁႃႇၶမ်းၸဝ်ႈၼၼ်ႉ ၶဝ်ႈၸၢမ်ႇသူၼ်မႁႃႇၶမ်းၵႂႃႇၼႆႉ ဢႃႇယုမီး 87 ပီ၊ ဝႃႇၸဝ်ႈမီး 67 ဝႃႇ ဝႃႈတင်းယႂ်ႇလိူဝ်ဢႃႇယုၸဝ်ႈၶဝ်ၵႂႃႇ 3 ပီၵွၼ်ႇ။ ဢေႃႈ ယႂ်ႇလိူဝ် 3 ပီ။ ပဵၼ်ၵႂႃႇၸိူင်ႉၼၼ်။ ၵွပ်ႈၼၼ်လႄႈ ၸဝ်ႈသြႃႇလူင်ႁဝ်း ပႃးၼႆႉ ၶဝ်ႈၸၢမ်ႇသူၼ်မႁႃႇၶမ်းယဝ်ႉၼႆၵေႃႈ ႁဝ်းဝႃႈၸႂ်ႈၵႃႈ တင်းမူတ်းတင်းသဵင်ႈ တင်းၸိုင်ႈတင်းတိူင်း တင်းၸိုင်ႈတင်းမိူင်း တင်းၸိူဝ်ႉတင်းၶိူဝ်း တင်းမူႇတင်းၸုမ်း ပဵၼ်လွင်ႈတၢမ်ႇၼွႆႉမွင်ၸႂ်ၼႆ တီႈပၢင်တၢမ်ႇၼွႆႉမွင်ၸႂ်ၼႆႉ ႁဝ်းသမ်ႉၶိုၼ်းမႃးဝူၼ်ႉတူၺ်း တေဢဝ်တြႃးႁူဝ်လႂ် ႁႂ်ႈပေႃးၵိုင်ႇလႅပ်ႈဢေႃႈၼႆလႄႈ ၸဝ်ႈသမ်ႉၶိုၼ်းဝူၼ်ႉတူၺ်း ၶိုၼ်းလွင်ႈပိုၼ်းၽြႃးပဵၼ်ၸဝ်ႈဢိတ်းၼိုင်ႈ။ ၸဝ်ႈႁၢမ်းမိူၼ်ၼႆ ၽြႃးပဵၼ်ၸဝ်ႈႁဝ်း လႄႈ ၵမ်းလိုၼ်း 3 လိူၼ်ၼႆ ၽြႃးပဵၼ်ၸဝ်ႈႁဝ်း ၵမ်းလင်သုတ်း 3 လိူၼ်ၼၼ်ႉ ၽြႃးပဵၼ်ၸဝ်ႈ ယူႇသဝ်းၵႂႃႇတီႈလႂ် ႁဵတ်းၵႂႃႇၸိူင်ႉႁိုဝ် ဝႃႈၵႂႃႇၸိူင်ႉႁိုဝ် ႁေႃးတြႃးၵႂႃႇႁူဝ်လႂ်ၼႆ ၶႂ်ႈဢဝ်ၸိူဝ်းၼၼ်ႉမႃး ၵႆႉႁူဝ်မၢႆႁူဝ်မၼ်းဢိတ်းၵူၺ်း။ ပေႃးႁဝ်းတေလၢတ်ႈသုတ်းသုတ်း ႁႂ်ႈမၼ်းပေႃးတူဝ်ႈၶွပ်ႇတူဝ်ႈလႅၼ်လီလီတႄႉ ၶၢဝ်းယၢမ်းမၼ်း ၽြႃးပဵၼ်ၸဝ်ႈယူႇၵႂႃႇ ၵမ်းလိုၼ်း 3 လိူၼ်ၼၼ်ႉၼႃႇ မၼ်းတေလႆႈလၢတ်ႈမွၵ်ႈ 4 ၸူဝ်ႈမူင်းၼႆၵွၼ်ႇ မၼ်းၸင်ႇတေၵုမ်ႇထူၼ်ႈလီ ပေႃးတေလၢတ်ႈၽၢႆႇတႆးႁင်းၶေႃၶေႃ။ ယွၼ်ႉၼၼ်လႄႈ ၶၢဝ်းယၢမ်းႁဝ်းသမ်ႉမီး ၸူဝ်ႈမူင်းပၢႆပၢႆဢွၼ်ႇဢိတ်းၼိုင်ႈဝႆႉၼႆ ႁဝ်းလၢတ်ႈယွမ်းႁေလၢတ်ႈဢိတ်းၼိုင်ႈၼႆ။ ပေႃးၼၼ်ၵေႃႈ ၵႃႈတီႈပၢင်ဢၼ်တီႈမႃး ဢၵိသႃႇပၼ သြႃႇၸဝ်ႈလူင်ႁဝ်းၼႆႉ ႁဝ်းတေလဵပ်ႈႁဵၼ်းထွမ်ႇတူၺ်းၶိုၼ်း ပိုၼ်းၽြႃးပဵၼ်ၸဝ်ႈႁဝ်း ၵမ်းလိုၼ်း 3 လိူၼ်ၼၼ်ႉ ၽြႃးပဵၼ်ၸဝ်ႈႁဝ်း ႁဵတ်းၵႂႃႇၸိူင်ႉႁိုဝ် ယူႇၵႂႃႇတီႈလႂ် ဢၼ်ဝႃႈၼႆၼၼ်ႉ မိူဝ်ႈပႆႇဝႃႈဢၼ်ၼၼ်ႉ ႁဝ်းသမ်ႉၶိုၼ်းလွင်ႈတူၺ်းၶိုၼ်း ပိုၼ်းၸဝ်ႈသြႃႇလူင်ႁဝ်း မႁႃႇၼႃႇယၵလူင်ႁဝ်း ၸဝ်ႈသြႃႇဢွင်ႇမင်ႇၵလႃႇ ဝဵင်းၵုၼ်ႁဵင်ဝႃႈ ၵျွင်းဢွင်ႇမင်ႇၵလႃႇၼႆႉၵေႃႈ လႆႈႁူႉဝႃႈပဵၼ်ၸဝ်ႈသြႃႇလူင် ဢွၼ်မႃးတႄႇတင်ႈ လုၵ်ႉတီႈဢွၼ်တႄႇတင်ႈ ၵျွင်းဢွင်ႇမင်ႇၵလႃႇယဝ်ႉ ၵူၺ်းသေဢမ်ႇၵႃး သမ်ႉလႆႈယုၵ်ႉဢဝ်တိုၵ်း ၵျွင်းဢွင်ႇမင်ႇၵလႃႇၼႆႉ ၶိုၼ်ႈပဵၼ် တိုၵ်းသွၼ်လိၵ်ႈ လုၵ်ႉတီႈတိုၵ်းသွၼ်လိၵ်ႈယဝ်ႉ ၵူၺ်းသေဢမ်ႇၵႃး သမ်ႉတင်ႈႁဵတ်းၶိုၼ်ႈမႃးပဵၼ် ပၢင်ပရိယတ်ႉတိသတ်ႉထမ်ႇမပႃႇလ တီႈဝဵင်းၵုၼ်ႁဵင်ၼႆႉၵေႃႈ သမ်ႉမႃးယဝ်ႉယူႇၼႂ်း ဝၢင်းၵျွင်းဢွင်ႇမင်ႇၵလႃႇၼႆႉ ၵျွင်းၵေႃႈ လင်ၼိုင်ႈယဝ်ႉ လင်ၼိုင်ႈ သၢင်ႈၶိုၼ်ႈ သၢင်ႈၶိုၼ်ႈ ႁဵတ်းၵႃႈ လုၵ်ႈၼွင်ႉတပႄးၵေႃႈ လဵင်ႉၶိုၼ်ႈမႃး တင်းၼမ်တင်းလၢႆယဝ်ႉ တႃႇတေပုတ်ႈတိၼ်တၢင်မိုဝ်း ၸဝ်ႈသိုပ်ႇႁဵတ်းၵၢၼ်ၵႂႃႇ ဝၼ်းၶၢဝ်းမိူဝ်းၼႃႈၼႆႉ ၼႃႈၵၢၼ်တၢင်းငၢၼ်း ဢၼ်ၸဝ်ႈသြႃႇ ႁဵတ်းသၢင်ႈႁၢင်ႈပွင်ၸိူဝ်းၼႆႉ ပေႃးလွမ်တူၺ်းၼႆၵေႃႈ ပဵၼ်တီႈလီၼပ်ႉယမ်ႁၼ်လီလွၼ်ႉလွၼ်ႉယဝ်ႉ။ လွမ်တူၺ်း ပေႃးၶပ်ႉၶပ်ႉၶိုၵ်ႉၶိုၵ်ႉလူင်ဝႆႉဢေႃႈ ၼၼ်ႉၼႃႈၵၢၼ်တၢင်းငၢၼ်း ဢၼ်ၸဝ်ႈသြႃႇ ဢွၼ်ႁူဝ်ၼမ်းၼႃႈႁဵတ်းသၢင်ႈ ယွၼ်ႉၼႆၼႃႇ ၸဝ်ႈသြႃႇ ဢွၼ်ႁူဝ်ၼမ်းၼႃႈႁဵတ်းသၢင်ႈ ပွင်ၼႃႈၵၢၼ်တၢင်းငၢၼ်း တႃႇသႃႇသၼႃႇ မီးၽွၼ်းလီတႃႇသႃႇသၼႃႇ တင်းၸိူင်ႉၼႆ တင်းယႂ်ႇတင်းၼမ်လႄႈ ၶုၼ်မိူင်းႁဝ်းၶဝ်ၵေႃႈ သမ်ႉၼပ်ႉယမ်ႁၼ်လီၸွမ်းသေ ၼွပ်ႇဢၢပ်ႈၵၢပ်ႈတၢင်းသုင်ၵုၼ်းတၢင်ၸဝ်ႈ ဢၵမႁႃႇသတ်ႉထမ သေႃးတိၵသတ်ႉထၸႃႇ သမ်ႉဝႃႈၸိူင်ႉၼႆသေ ၵၢပ်ႈလူႇသုင်ၵုၼ်းၵေႃႈမီးမႃး။ လိူဝ်သေၼၼ်ႉ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိူဝ်းၼႆႉၵေႃႈ သမ်ႉယုၵ်ႉယွင်ႈဢဝ်ၸဝ်ႈသြႃႇလူင်ႁဝ်း ၶိုၼ်ႈပဵၼ်မႁႃႇၼႃႇယၵ ပႃးထူင်သဵင်ႈၼႆႉ ပဵၼ်တီႈလီဢဝ်ၵုင်ႇဢဝ်မုၼ် တီႈယေႃးတီႈယမ်သုတ်းမၼ်းယဝ်ႉၼၼ်ႉ။ ၸဝ်ႈပုၵ်ႉၵူဝ်ႇ ဢၼ်မီးၵႃႈၶၼ်ၼင်ႇ ၵႃႈၶၼ်တႃႇႁဝ်းတႃႇႁႃးၼင်ႇၼႆၼႆႉ တီႈၼႆႈႁဝ်းသမ်ႉၶိုၼ်း တေလၢတ်ႈထွမ်ႇ တေလၢတ်ႈတြႃးထွမ်ႇတြႃး ၸွမ်းတီႈပၢင်ဢၼ်တီႈမႃး ဢၵိသႃႇပၼမၼ်းၸဝ်ႈၼႆႉၼႆ ၸဝ်ႈၶဝ်ဝူၼ်ႉႁၼ်ပိုၼ်းၽြႃးပဵၼ်ၸဝ်ႈ ၵမ်းလိုၼ်း 3 လိူၼ် ၽြႃးပဵၼ်ၸဝ်ႈယူႇၵႂႃႇၶၢဝ်းတၢင်း 45 ဝႃႇ ပဵၼ်ၽြႃးယဝ်ႉသေ တေႃႇပေႃးထိုင်ၸၢမ်ႇၼိပ်ႉပၢၼ်ႇၼၼ်ႉၼႃႇ ယူႇၵႂႃႇ ယူႇသဝ်းၵႂႃႇၼႂ်းမိူင်းၵူၼ်းၼႆႉ ၶၢဝ်းတၢင်း 45 ပီ။ ၼႂ်းၶၢဝ်းတၢင်း 45 ပီၼၼ်ႉ တႃႇပီၵေႃႈ ႁဝ်းလၢတ်ႈ ႁဝ်းလၢတ်ႈတႃႇၶၢဝ်းတၢင်း 3 လိူၼ်ၽၢႆႇလင်ဝႆႉ။ ပေႃးဝႃႈ ၶၢဝ်းတၢင်း 3 လိူၼ်ၽၢႆႇလင်ၼႆႉ ႁဝ်းလႆႈ တေလႆႈၵႂႃႇတႄႇမိူဝ်ႈလႂ်လႃႇၼႆ တေလႆႈၵႂႃႇတႄႇမိူဝ်ႈလိူၼ် 3 မူၼ်း။ ၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇ မိူဝ်ႈလိူၼ်လႂ်ၵေႃႈ လိူၼ် 6 မူၼ်းၼႃႇၼေႃႈ။ လိူၼ် 6 မူၼ်း မႁႃႇသၵ်ႉၵရဵတ်ႈ 148 ၼီႈၼႆၸႃႉ။ မႁႃႇသၵ်ႉၵရဵတ်ႈ ပဵၼ်ဢၼ်ၶုၼ်ဢိၼ်ႇသၼလူင် တင်ႈၶိုၼ်ႈမႃး သၵ်ႉၵရဵတ်ႈတူဝ်ၼၼ်ႉ တေႃႇထိုင်တီႈ 48 ၼၼ်ႉၵူၺ်း သုတ်းၵႂႃႇတီႈၼၼ်ႈႁေ ဝၢႆးသေၼၼ်ႉမႃး ၶုၼ်ႁေႃၶမ်း ဢၸႃႇတသတ်ႉ တင်းၸဝ်ႈမႁႃႇၵတ်ႉသပ ငူပ်ႉငီႉၵၼ်ႁေ ၶိုၼ်းမႃးတင်ႈပီသႃႇသၼႃႇႁေ ႁိပ်ႈမႃးပီသႃႇသၼႃႇ မီးမႃးတေႃႇထိုင်ၼႂ်းဝၼ်းၶၢဝ်းၼႆႉ ပီ 2569 ၼီႈၼႆႉ ပိူင်ပီၼၼ်ႉ တွၼ်ႈၼၼ်ႉႁင်းမၼ်းဢၼ်ၼိုင်ႈ။ လႄႈ မႁႃႇသၵ်ႉၵရဵတ်ႈ ဢၼ်ဝႃႈၼႆႉ ပဵၼ်ၶုၼ်ဢိၼ်ႇသၼ ဢွၼ်တႄႇတင်ႈမႃး။ မိူဝ်ႈၽြႃးပဵၼ်ၸဝ်ႈ တိုၵ်ႉမီးယူႇၼႂ်းမိူင်းၵူၼ်း မိူဝ်ႈၶၢဝ်းၼၼ်ႉ ပၢၼ်ၼၼ်ႉလႄႈ ၸႂ်ႉတိုဝ်းသၵ်ႉၵရဵတ်ႈတူဝ်ၼၼ်ႉ။ မိူဝ်ႈၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇၼၼ်ႉ မႁႃႇသၵ်ႉၵရဵတ်ႈ ၶိုၼ်ႈလႆႈ 148 တူဝ်။ ဝၼ်းလိူၼ် 6 မူၼ်းၼၼ်ႉ ၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇ။ ပေႃးၼၼ်ၵေႃႈ လုၵ်ႉတီႈလိူၼ် 6 မူၼ်းၼႆႉ ၶိုၼ်းဢၢၼ်ႇၶိုၼ်ႈမႃးတၢင်းလင်ၼႆၵေႃႈ လိူၼ် 5 မူၼ်း လိူၼ် 4 မူၼ်း လိူၼ် 3 မူၼ်းၼႆ ႁဝ်းတေလႆႈတေလၢတ်ႈၶိုၼ်း ပိုၼ်းၽြႃးပဵၼ်ၸဝ်ႈ တေဢဝ်လိူၼ် 3 မူၼ်း ၵႂႃႇတေႃႇထိုင်ၶၢဝ်းတၢင်းလိူၼ် 6 မူၼ်း ဢိတ်းဢွၼ်ႇဢွၼ်ႇၼိုင်ႈ။ ဢၼ်ၼၼ်ႉ တေဢမ်ႇလႆႈလၢတ်ႈၵပ်းၵပ်းတမ်းတမ်းလႄႈ လၢတ်ႈၵပ်းၵပ်းတမ်းတမ်း ဢမ်ႇလႆႈ ၵွပ်ႈသင်ၼႆ မၼ်းၶၢဝ်းယၢမ်းႁဝ်း တိုၼ်းတွၼ်းဢီးၸိူင်ႉၸဝ်ႈဝႃႈၼၼ်ႉ။ ပေႃးၼၼ်ၵေႃႈ ဝၼ်းလိူၼ် 3 မူၼ်းၼၼ်ႉ ၽြႃးပဵၼ်ၸဝ်ႈ ႁဵတ်းသင်လႃႇၼႆ မီးယူႇတီႈလႂ်ၼၼ်ႉလႃႇၼႆ မီးတီႈဝဵင်းဝေႇသႃႇလီႇ။ ၵၢင်ၼႂ် တင်းၸဝ်ႈဢႃႇၼၼ်ႇတႃႇ ႁူမ်ႈၵၼ်တုင်းသွမ်းႁေ ယူႇသဝ်းလူင် ၼႂ်းဝဵင်းဝေႇသႃႇလီႇၼၼ်ႉ။ ၽိူဝ်ႇထိုင်တီႈတုင်းသွမ်း ၼႂ်းဝဵင်းဝေႇသႃႇလီႇယဝ်ႉၼႆၵေႃႈ တုင်းသွမ်းယဝ်ႉသေၵေႃႈ ဢွၼ်ဢဝ်ၼွင်ႉၸၢႆးၸဝ်ႈ ၸဝ်ႈဢႃႇၼၼ်ႇတႃႇ ၵႂႃႇလိုဝ်ႈသဝ်းတီႈႁေႃၽီတီႈၼိုင်ႈ သႃႇပႃႇလၸေႇတီႇ။ ၸေႇတီႇႁင်ၵေႃႈ သႃႇပႃႇလၸေႇတီႇ။ ၸေႇတီႇ ၸေႇတီႇၼႆႉ ထၢင်ႇၵိူဝ်းပဵၼ်ၵွင်းမူးၼႆႉ မၼ်းၸႃႉပဵၼ်ၶဵင်ႇၽီ ပဵၼ်ႁေႃၽီ။ ဝဵင်းဝေႇသႃႇလီႇမႃးၼႆႉ မိူဝ်ႈၽြႃးပဵၼ်ၸဝ်ႈ ပႆႇမႃးပဵၼ်ၽြႃး ၵူၼ်းမိူင်းၼႃႇ ဢၼ်ယူႇသဝ်းတီႈၼၼ်ႈၼႃႇ ၶိူဝ်းၸၢဝ်းၶိူဝ်းလဵသဝီဝႃႈ ၶဝ်ဢွၼ်ၵၼ်ၼပ်ႉယမ်ၽီ ဢွၼ်ၵၼ်ၼပ်ႉယမ်သင်ၵေႃႈ ၼပ်ႉယမ်ၽီ။ ယွၼ်ႉပိူဝ်ႈၶဝ်ၼပ်ႉယမ်ၽီလႄႈ ၼႂ်းၶူးဝဵင်း ၼႂ်းသၢပ်ႇဝဵင်းၶဝ်ၸိူဝ်းၼၼ်ႉ ႁဵတ်းၶဵင်ႇၽီ လွမ်ႉႁွပ်ႈဝႆႉ မီးႁူၵ်းၶဵင်ႇ။ ၵေႃးတမၵၸေႇတီႇ ဝႃႇတႃႇသႃႇရၼ်ႇတတၸေႇတီႇ ဢုတေႇၼၸေႇတီႇ သတ်ႉတမ်ႇပၸေႇတီႇ ပႁုပုတ်ႉတၸေႇတီႇ သႃႇပႃႇလၸေႇတီႇ ၼႆ ၸေႇတီႇၼႆႉ ၶဵင်ႇၽီ မီးႁူၵ်းၶဵင်ႇ။ ၵူၺ်းၵႃႈ ဝၢႆးသေ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးယဝ်ႉလႄႈ မိူဝ်းႁွတ်ႈထိုင်မိူင်းၶဝ် မိူဝ်းသင်ႇမိူဝ်းသွၼ် မိူဝ်းႁေႃးၼႄပၼ်ၶဝ် သတ်ႉတဢပရိႁႃၼိယ ၼႆ မိူဝ်းယူႇတီႈ ႁေႃၽီသႃႇရၼ်ႇတတ ဢၼ်ဝႃႈၼၼ်ႉသေ ႁေႃးပၼ်တီႈၼၼ်ႈၼၼ်ႉ တြႃးႁူဝ်ၼၼ်ႉ လွင်ႈဢမ်ႇယုပ်ႈယွမ်းၸဵတ်းပိူင်ဝႃႈ။ ႁေႃးပၼ်ၸဝ်ႈရႁၢၼ်းၶဝ်ၵေႃႈၸဵတ်းပိူင် ႁေႃးပၼ်ၶုၼ်မိူင်းၶဝ်ၵေႃႈၸဵတ်းပိူင် လွင်ႈဢမ်ႇယုပ်ႈယွမ်းၸဵတ်းပိူင်ၼၼ်ႉ သတ်ႉတဢပရိႁႃၼိယ ၼႆ ၵႃႈတီႈၼၼ်ႈ ၽြႃးပဵၼ်ၸဝ်ႈမိူဝ်းႁေႃးပၼ်ၶုၼ်လဵသဝီၶဝ် ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ လူဝ်ႇငိူင်ႉဝႄႈလွင်ႈယုပ်ႈယွမ်း လွင်ႈဢမ်ႇယုပ်ႈယွမ်းပုၼ်ႉၼၼ်ႉ လူဝ်ႇဢဝ်မႃးၵျႃႉမႃးၵမ် လွင်ႈယုပ်ႈယွမ်းၼၼ်ႉ လူဝ်ႇၶတ်းၸႂ်ငိူင်ႉဝႄႈၼႆ ၽြႃးပဵၼ်ၸဝ်ႈႁေႃးၼႄပၼ်ဝႆႉ။ ၼႂ်းၵႃႈလွင်ႈဢမ်ႇယုပ်ႈယွမ်းၸဵတ်းပိူင်ၼၼ်ႉ ၸဝ်ႈၶဝ်သမ်ႉၶိုၼ်းမႄးပိၼ်ႇႁဵတ်းပွၵ်ႈဢွၼ်ႇႁေဝႆႉႁေ တွင်းဝႆႉပၼ်ႁင်းၽႂ်မၼ်းဢိတ်းၼိုင်ႈ။ ဢမ်ႇထၢတ်ႇလွင်ႈၵုမ်ၽွမ်ႉ လုၵ်ႈတုမ်သၢင်ႈ ဢမ်ႇတင်ႈထုင်းမႂ်ႇ ၽူႈယႂ်ႇၼပ်ႉယမ် သီဢမ်ႇတၢၼ်ႇႁႃႇ ပူႇၸႃႇၸဝ်ႈမိူင်း ၸဝ်ႈသိၼ်ႁိူင်းႁပ်ႉ ႁဵတ်းတပ်ႉၽေးပၼ် ၸဵတ်းဢၼ် ဢပရိႁႃၼိယ။ ပေႃးၼၼ်ၵေႃႈ ႁဝ်းဢွၼ်ၵၼ်ဝႃႈ ၸွမ်းဢိတ်းၼႆႉ ယူႇသင် ၸပ်းသုပ်းၸပ်းပၢၵ်ႇ ၸပ်းသုပ်းၸပ်းပၢၵ်ႇ ယူႇသင် ၸပ်းယဵၼ်ၼႃႇ။ ဢမ်ႇထၢတ်ႇလွင်ႈၵုမ်ၽွမ်ႉ လုၵ်ႈတုမ်သၢင်ႈ ဢမ်ႇတင်ႈထုင်းမႂ်ႇ ၽူႈယႂ်ႇၼပ်ႉယမ် သီဢမ်ႇတၢၼ်ႇႁႃႇ ပူႇၸႃႇၸဝ်ႈမိူင်း ၸဝ်ႈသိၼ်ႁိူင်းႁပ်ႉ ႁဵတ်းတပ်ႉၽေးပၼ် ၸဵတ်းဢၼ် ဢပရိႁႃၼိယ။ လွင်ႈဢမ်ႇယုပ်ႈယွမ်း လွင်ႈၸဵတ်းပိူင်ၼႆႉ ယႃႇပေၵႆႉၶၢတ်ႇလွင်ႈပၢင်ၵုမ် ဝႃႈႁႂ်ႈၵႆႉၵႆႉမီးလွင်ႈဢုပ်ႇၵုမ်ဢုပ်ႇဢူဝ်းၵၼ် ဝႃႈ ၵုမ်ယဝ်ႉႁေလႄႈ တေယဝ်ႉႁေ ပေႃးပၢင်ၵုမ်ယဝ်ႉၵေႃႈ မိူဝ်းၵႂႃႇႁင်းၽႂ်ႁင်းမၼ်းၼၼ်ႉလႄႈ ဢမ်ႇၸႂ်ႈ ၽွမ်ႉလုၵ်ႈတုမ်သၢင်ႈ ၵုမ်ယဝ်ႉၵေႃႈ ၸွမ်းၼင်ႇၶေႃႈတႅပ်းတတ်းမီးၼၼ်ႉလႄႈ ႁဵတ်းသၢင်ႈႁၢင်ႈပွင်ၵႂႃႇ ၶိုၵ်ႉၶိုၵ်ႉယႂ်ႇယႂ်ႇ ဢမ်ႇတင်ႈထုင်းမႂ်ႇ ထုင်းၸၢမ်ဢၼ်ပႆႇတွၼ်ႉယၢမ်ႈမီးမႃးၵေႃႈ ယႃႇပေတင်ႈထႅင်ႈ ထုင်းၵဝ်ႇဢၼ်မီးယူႇၵေႃႈ ယႃႇပေယႃႉပေယွင်ႈ ႁႂ်ႈမၼ်းမၼ်ႈၵိုမ်းၵိုမ်း သိုပ်ႇထိမ်ပႅင်းဝႆႉၼႆ ဢမ်ႇတင်ႈထုင်းမႂ်ႇ။ ၽူႈယႂ်ႇၼပ်ႉယမ်ၼႆ ၽူႈယႂ်ႇၵူၼ်းလူင်ၶဝ် ၸိူဝ်းပဵၼ်ၵူၼ်းဢႃႇယုၵႄႇယဝ်ႉ ၵဝ်ၵႄႇၵဝ်ၵိူင်ႇ ၵႄႇၵိူင်ႇယဝ်ႉၼႆ ၸိူဝ်းၼၼ်ႉၵေႃႈ ဢွၼ်ၵၼ်ၼပ်ႉယမ်ၶဝ်လႄႈ ယႃႇပေပိုၼ်ႉပႅတ်ႈလူလၢႆၶဝ်။ သီဢမ်ႇတၼ်ႇႁႃႇ ၸႂ်တၼ်ႇႁႃႇ ယႃႇၵႃႉ ဢၼ်မီးယူႇတီႈမွၵ်ႇႁူဝ်ၸႂ်ႁဝ်းၼၼ်ႉၵေႃႈ ၵႆႉၵႆႉလွင်ႈႁုၵ်းႁၢႆႉ ႁင်းၽႂ်ႁင်းမၼ်းၼႆ ဢၼ်ၼၼ်ႉၵေႃႈ သီဢမ်ႇပၼ်ဢိတ်းၼိုင်ႈလႄႈ ယႃႇပေႁႅင်းၸွမ်းၸႂ်တၼ်ႇႁႃႇ ယႃႇၵႃႉၼႃႇဢလႃး ၼႆၵေႃႈ ၽြႃးပဵၼ်ၸဝ်ႈဝႃႈၼၼ်ႉ ပူႇၸႃႇၸဝ်ႈမိူင်း ၶေႃႈထူပ်းႁူၵ်းမႃး ႁဝ်းဝႃႈ ပူႇၸႃႇၸဝ်ႈမိူင်း ႁႂ်ႈၼပ်ႉယမ်ၸဝ်ႈသိူဝ်မိူင်း ၶဵင်ႇၽီတီႈၶဝ်ၼပ်ႉယမ်ၼၼ်ႉၵေႃႈ သိုပ်ႇဢွၼ်ၵၼ်ၼပ်ႉယမ်လႄႈ ၽြႃးပဵၼ်ၸဝ်ႈဝႃႈၼႆႁင်းၶဝ်။ ၵွပ်ႈသင်လႃႇၼႆ ၶဵင်ႇၸဝ်ႈမိူင်းဢၼ်ဝႃႈၼႆႉ မၼ်းပဵၼ်ၶုၼ်ႁေႃၶဝ် ၸိူဝ်းဢၼ်ပဵၼ်ၵူၼ်းဢေႇ ပဵၼ်ၶုၼ်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း ပႆႇပေႃးၸႂ်လီလီ တၢႆၵႂႃႇယဝ်ႉၵေႃႈ ၸႂ်ၶဝ်ပႆႇႁၢႆ ပႆႇၶၢတ်ႇၼိူဝ်ဝၢၼ်ႈၼိူဝ်မိူင်း တိုၵ်ႉႁၵ်ႉဝၢၼ်ႈမိူင်းလႄႈ တၢႆၵႂႃႇပဵၼ်ၽီ ယူႇပႂ်ႉဝႆႉၸိူင်ႉၼၼ်ၼႆ ယိူင်းၸူးတႃႇၶဝ်ၸိုင် ႁဵတ်းႁေႃၽီဝႆႉပၼ်ၸိူင်ႉၼၼ်ၼၼ်ႉ ၸဝ်ႈသိူဝ်မိူင်းဝႃႈ ၸဝ်ႈမိူင်းၵေႃႈဝႃႈ ၸဝ်ႈသိူဝ်မိူင်းၵေႃႈဝႃႈ ၸဝ်ႈသိူဝ်မိူင်းၼႆၼၼ်ႉ ပဵၼ်ၶဵင်ႇၽီၼၼ်ႉလႄႈ ၵႂၢမ်းပႃႇလိၸႂ်ႉတိုဝ်းလႄႈ ၸေႇတီႇၼႆ ဢၼ်ၼၼ်ႉၵေႃႈ ယႃႇပေပိုၼ်ႉပေပႅတ်ႈ ဝႃႈၽြႃးပဵၼ်ၸဝ်ႈဝႃႈၶဝ် လႄႈ ၸဝ်ႈသိၼ်ႁိူင်းႁပ်ႉၸဝ်ႈၶဝ် ၸိူဝ်းမီးသိၼ်မီးထမ်းၼၼ်ႉ ပေႃးပႆႇမႃးႁွတ်ႈၽႅဝ်ဝၢၼ်ႈႁဝ်းမိူင်းၵေႃႈ ႁပ်ႉမႃးပၢင်းမႃး ပေႃးဝႃႈယၢမ်ႈႁွတ်ႈဝၢၼ်ႈၽႅဝ်ၼႆၵေႃႈ ဢွၼ်ၵၼ်ႁပ်ႉႁူမ်ၸူမ်းတွၼ်ႈသေလႄႈ လဵင်ႉလူပႂ်ႉပႃးတူၺ်းထိုင်ႁူမ်ႇလူမ်ႈ ၼႆၸိူဝ်းၼႆႉ ၸႃႉၵႂႃႇ ၽြႃးပဵၼ်ၸဝ်ႈႁေႃးပၼ်ၶုၼ်ၽီ ဢဝ်ၶုၼ်လဵသဝီၶဝ်ၼၼ်ႉ ဢပရိႁႃၼိယ ၸဵတ်းပိူင် ႁေႃၽီၶဝ်ၸဵတ်းတီႈၼၼ်ႉၼႆႉ ၽိူဝ်ႇဝၢႆးသေ ၽြႃးပဵၼ်ၸဝ်ႈ ပဵၼ်ၽြႃးမႃးယဝ်ႉ မိူဝ်းၽႅဝ်မိူင်းဝေႇသႃႇလီႇၼႆႉ မိူဝ်းႁေႃးတြႃးပၼ်ၶဝ်ၸိူဝ်းၼၼ်ႉၵေႃႈ ၶဝ်ၶိုၼ်းဢဝ်ႁဵတ်းၵျွင်းလူႇပၼ်တီႈၽြႃးပဵၼ်ၸဝ်ႈမူတ်း။ ဢဝ်ႁဵတ်းသင်ၵေႃႈ ဢဝ်ႁဵတ်းၵျွင်းလူႇပၼ်ၽြႃးပဵၼ်ၸဝ်ႈမူတ်း။ လုၵ်ႉတီႈႁေႃၽီ လုၵ်ႉတီႈၶဵင်ႇၽီႁေ ပဵၼ်သင်မႃး ပဵၼ်ၵျွင်းၽြႃးမႃးၼႆ။ ပီႈၼွင်ႉတႆးၶဝ် မိူဝ်ႈလဵဝ်ၼႆႉ ၸႂ်ယဝ်ႉ ၸဝ်ႈၶဝ်လွင်ႈတူၺ်း မၢင်ပွၵ်ႈမၢင်လႂ် ၵႆႉဢဝ်ၶဵင်ႇၽီမႃးၼဵပ်းဝႆႉၼႂ်းဝၢင်းၵျွင်း မၼ်းၸဝ်ႈတိုၵ်ႉႁဵတ်းႁႂ်ႈၼႆၵႂႃႇၼႆ။ မၢင်တီႈ မၢင်တီႈသမ်ႉ ပႆပဵၼ်မုၼ်ၸဝ်ႈဢွၼ်ႁဵတ်းထႅင်ႈ ႁဵတ်းၼႆထႅင်ႈဝႃႈ လုၼ်ႈယဝ်ႉလုၼ်ႈထႅင်ႈ လုၼ်ႈၶုၼ်ဝႆႉၵႂႃႇ။ ပေႃးမဵဝ်းတေလုၼ်ႈၵေႃႈ ၶဵမ်ႈမုၼ်ၸဵမ်လဵၵ်ႉၸိုင်ဝႃႈ ၸဝ်ႈဝႃႈ တွၼ်ႈၸိူဝ်းၼၼ်ႉ ႁဝ်းဝႃႈဝႆႉ ပေႃးၼၼ်ၵေႃႈ ဝၼ်းဢၼ်ၽြႃးပဵၼ်ၸဝ်ႈ လိူၼ် 3 မူၼ်းၼၼ်ႉ ၽြႃးပဵၼ်ၸဝ်ႈ မီးတီႈဝဵင်းဝေႇသႃႇလီႇ ဢွၼ်လုၵ်ႈၼွင်ႉၸဝ်ႈ တုင်းသွမ်း တုင်းသွမ်းယဝ်ႉၼႆၵေႃႈ ဝၢႆးဝၼ်းမႃး ၵႂႃႇလိုဝ်ႈယဵၼ်ၵႃႈတီႈၶဵင်ႇၽီ ၵႃႈတီႈႁေႃၽီသႃႇပႃႇလႃႉဝႃႈ။ မိူဝ်ႈၵႂႃႇၽႅဝ်တီႈႁေႃၽီသႃႇပႃႇလႃႉၼၼ်ႉ ၽြႃးပဵၼ်ၸဝ်ႈ သင်ႇသွၼ်ၸဝ်ႈဢႃႇၼၼ်ႇတႃႇ ၸူဝ်းလုၵ်ႈၼွင်ႉၸဝ်ႈ ၸဝ်ႈဢႃႇၼၼ်ႇတႃႇ ဢဝ်ၽႅၼ်သဵၼ်ႈၼၢင်းႁေ ၵႂႃႇသဵၼ်ႈၼၢင်းဝႆႉလႄႈ လိုဝ်ႈၵတ်းလိုဝ်ႈယဵၼ်ယူႇတီႈ ႁေႃၽီသႃႇပႃႇလႃႉၼၼ်ႉၼႃႇ ၶၢဝ်းယၢမ်းပဵၼ်လိူၼ် 3 မူတ်း။ မိူဝ်ႈၽြႃးပဵၼ်ၸဝ်ႈယူႇသဝ်း လူင်းယူႇတီႈႁေႃၽီသႃႇပႃႇလႃႉၼၼ်ႉ ၽြႃးပဵၼ်ၸဝ်ႈလၢတ်ႈၼႄၸဝ်ႈဢႃႇၼၼ်ႇတႃႇ၊ ဢႃႇၼၼ်ႇတႃႇဢိူၺ်း ၽြႃးပဵၼ်ၸဝ်ႈဢၼ်ဝႃႈၼႆႉ ပေႃးတၢင်းဝႃႈၶဝ်ၸဝ်ႈ ၶဝ်ႈၸၢင်ႈ ဢိတ်ႉထိပၢတ်ႈသီႇပိူင် ပေႃးၼႆၸိုင် ၶဝ်ၸဝ်ႈၶႂ်ႈယူႇထူၼ်ႈၶဵင်ႇ ၶၢဝ်းယၢမ်းဢႃႇယုပေႃးသုတ်းၵေႃႈလႆႈ၊ ၶႂ်ႈလိူဝ်ဢိတ်းဢိတ်းဢွတ်းဢွတ်းၵေႃႈလႆႈဢိူဝ်ႈ ၼႆ။ ပႃႇလိႁဝ်းဝႃႈပၢႆႈဢႃႈ။ ၽြႃးပဵၼ်ၸဝ်ႈဢၼ်ဝႃႈၼႆႉ ပေႃးတၢင်းတိုၵ်ႉဝႃႈၶဝ်ႈၸၢင်ႈ ဢိတ်ႉထိပၢတ်ႈသီႇပိူင် သၼ်ႇတိတ်ႉထိပႃႇတေႃး ဝီႇရိယတိတ်ႉထိပႃႇတေႃး ၸိတ်ႉတိတ်ႉထိပႃႇတေႃး ဝိမၼ်ႇၸိတ်ႉထိပႃႇတေႃးၼႆႉ မီးဢၼ်တႃႇထႅင်ႈ ဢၼ်တႃႇတေထႅင်ႈႁႅင်းၸႂ်သေ ယူႇၵႂႃႇတိၵ်းတိၵ်းၶိုၵ်ႉၶိုၵ်ႉယႂ်ႇယႂ်ႇၼၼ်ႉ ပွင်ႇဝႃႈ ဢိတ်ႉထိပၢတ်ႈ။ သၼ်ႇတိတ်ႉထိပႃႇတ ၵၢင်ၸႂ်ဢၼ်တေၶႂ်ႈယူႇထႅင်ႈၵေႃႈႁႂ်ႈမီး။ ဝီႇရိယတိတ်ႉထိပႃႇတ လွင်ႈၶတ်းၸႂ်တႃႇတေယူႇထႅင်ႈၵႂႃႇလႆႈၵေႃႈၶတ်းၸႂ်။ ဝိမၼ်ႇၸိတ်ႉထိပႃႇတ လွၵ်းလၢႆးတႃႇတေယူႇသဝ်းၵႂႃႇၵေႃႈသမ်ႉမေႃႁူႉ။ ၸိတ်ႉတိတ်ႉထိပႃႇတေႃး ၵၢင်ၸႂ်ဢၼ်ၶႂ်ႈယူႇၵႂႃႇၵေႃႈမီး ပေႃးၼႆ ဢိတ်ႉထိပၢတ်ႈသီႇပိူင်ၼၼ်ႉ ပေႃးဝႃႈယူႇၼႂ်းၼၼ်ႉ ႁဵတ်းၽဵတ်ႈတိူဝ်းယူႇတိၵ်းတိၵ်း ပေႃးၼႆၸိုင် ၽြႃးပဵၼ်ၸဝ်ႈၶဝ်ၸဝ်ႈၼႆႉ ၶႂ်ႈယူႇတေႃႇဢႃႇယုၵပ်ႈပေႃးသုတ်းၵေႃႈယူႇလႆႈ ၼႆဝႃႈ။ ဢႃႇယုၵပ်ႈဢၼ်ဝႃႈၼႆႉ ၵပ်ႈဢႃႇယုၵူၼ်းႁဝ်းၼၼ်ႉၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၶဝ်ၸဝ်ႈတိုၵ်ႉမီးၼၼ်ႉ ဢႃႇယုၵူၼ်းႁဝ်းၶဝ် ယူႇၵႂႃႇမွၵ်ႈၵႃႈႁိုဝ်ၼႆ 100 ၽတ်းၽဵင်ႇၵၼ်ၼႃႇ သွၼ်လုၵ်ႈလၢၵ်ႈ ဢမ်ႇၸႂ်ႈလႄႈဝႃႈ ယူႇ 100 100 ၵူႈၵေႃႉလႄႈ မၢင်ၵေႃႉၵေႃႈယွမ်းဢိတ်း မၢင်ၵေႃႉၵေႃႈလိူဝ်ၵႂႃႇဢိတ်း။ ၵူၺ်းၵႃႈ ပေႃးသွၼ်လုၵ်ႈလီလုၵ်ႈလၢၵ်ႈ သွၼ်ၽတ်းႁႃၵၼ် ပေႃးၼႆၸိုင် ယူႇ 100 ပီဝႃႈ။ ၽြႃးပဵၼ်ၸဝ်ႈမႃးပဵၼ်ၽြႃးၼႆႉ မိူဝ်ႈၶၢဝ်းတၢင်းဢႃႇယုၵူၼ်းႁဝ်း မီး 100 ပီ ႁဵတ်းၸိူင်ႉၼႆၼၼ်ႉ ၼႂ်းၼၼ်ႉ ပိူင်ဢႃႇယုၵူၼ်းႁဝ်းၼႆႉ 100 ပီ ယွမ်းလူင်းမႃး 1 ပီ 100 ပီ ယွမ်းလူင်းမႃး 1 ပီ 100 ပီ ယွမ်းလူင်းမႃး 1 ပီၼႆႉ ထိုင်တီႈပၢၼ်ႁဝ်းပၢၼ်ႁႃႉ မိူဝ်ႈလဵဝ်ၵေႃႈ ပဵၼ်ၵႂႃႇ 74 ပီ ပွၵ်ႈၵႃႈၼၼ်ႉၼႆႉ ဢႃႇယုၵူၼ်း ပဵၼ်ဝႆႉၸိူင်ႉၼၼ်။ ဢၼ်ၼၼ်ႉ ပၢၵ်ႇပွင်ႇဝႃႈ ဢႃႇယုၵၢပ်ႈဝႃႈ။ ပေႃးႁဝ်း ၼႂ်းဝၼ်းၶၢဝ်းမိူဝ်ႈၼႆႉ ပေႃးဢႃႇယု 74 75 ၼႆ ၸင်ႇသဵင်ႈၵၢမ်ႇသုတ်းမုၼ်ၼႆ ပွင်ႇဝႃႈ ယူႇတေႃႇဢႃႇယုၵၢပ်ႈႁဝ်း ပေႃးသုတ်းယဝ်ႉၼႃႇ။ ၽြႃးပဵၼ်ၸဝ်ႈၶဝ်ၸဝ်ႈၼၼ်ႉ ပေႃးၶဝ်ၸဝ်ႈတိုၵ်ႉၶဝ်ႈၸမ် ဢိတ်ႉထိပၢတ်ႈသီႇပိူင်ယူႇ ပေႃးဢဝ်ၸႂ်သပ်းလူၺ်ႈ ဢိတ်ႉထိပၢတ်ႈသီႇပိူင်ယူႇ ပေႃးၼႆၸိုင် ၶႂ်ႈယူႇဢႃႇယုၵၢပ်ႈပေႃးသုတ်းၵေႃႈလႆႈ၊ ဢမ်ႇၼၼ် ၶႂ်ႈယူႇလိူဝ်ၼၼ်ႉ ဢိတ်းဢိတ်းဢွတ်းဢွတ်းၵေႃႈလႆႈ ဝႃႈ။ ၶႂ်ႈယူႇ 100 ပၢႆပီဢႃႈ 102 ပီဢႃႈ 103 ပီဢႃႈၼႆ ၸိူင်ႉၼၼ်ၼၼ်ႉ ပေႃးၼႆၸိုင် ပွင်ႇဝႃႈ ယူႇလိူဝ်ဢိတ်းဢွတ်းၼၼ်ႉၼႆ။ ပေႃးတေဢဝ်ၼႂ်းဝၼ်းၶၢဝ်းမိူဝ်ႈၼႆႉၵေႃႈ ယူႇ 75 76 77 80 78 ၼႆ မိူၼ်ၸိူင်ႉၸဝ်ႈသြႃႇၼေႃႈ ၸဝ်ႈသြႃႇဢွင်ႇမင်ႇၵလႃႇ ဝဵင်းၵုၼ်ႁဵင် ဢႃႇယုယူႇၵႂႃႇ 87 ပီ သိၵ်ႉၶႃႇၸဝ်ႈ 67 ဝႃႇၼႆ လူၼ်ႉလိူဝ်ဢႃႇယုၵၢပ်ႈၵႂႃႇ။ ၽြႃးပဵၼ်ၸဝ်ႈဝႃႈၼၼ် တင်းၸဝ်ႈဢႃႇၼၼ်ႇတႃႇ ဢေႃႈ ၼႆ ၸွမ်းၽြႃးပဵၼ်ၸဝ်ႈၵႃႈၼၼ်ႉဝႆႉ တၵ်းသဵင်ႈ ဝႃႈၼၼ်သေတႃႉၵေႃႈ ၽိူဝ်ႇဝႃႈၼင်ႇၼၼ်ယဝ်ႉ ၸဝ်ႈဢႃႇၼၼ်ႇတႃႇ ဢမ်ႇတုမ်ႉတွပ်ႇၵႂၢမ်းၽြႃးပဵၼ်ၸဝ်ႈသင်သေၵေႃႈ ဝႃႈယဝ်ႉဝႃႈထႅင်ႈယူႇ။ ၵၢင်ၸႂ်ၽြႃးပဵၼ်ၸဝ်ႈတႄႉၵေႃႈ ၶႂ်ႈႁႂ်ႈမၼ်းတုၵ်းယွၼ်း။ ပေႃးၼၼ်ၵေႃႈ ၶႅၼ်းတေႃႈ ၽြႃးပဵၼ်ၸဝ်ႈႁဝ်း ယူႇၵႂႃႇႁႂ်ႈမၼ်းတေႃႇဢႃႇယုၵၢပ်ႈသုတ်းသေၵမ်းတီႈၶႃႈၼႆ ၽြႃးပဵၼ်ၸဝ်ႈမီးၵၢင်ၸႂ်ၶေႃႈၼႆႉ။ ၵူၺ်းၵႃႈ ၸဝ်ႈဢႃႇၼၼ်ႇတႃႇ သမ်ႉလိုမ်းတူဝ်လိုမ်းႁၢင်ႈၵႂႃႇ ၵုင်ႇၵႂၢင်ႇ ႁဵတ်းထွမ်ႇလူင်တီႈလဵဝ်ၼႆႉ ၽြႃးပဵၼ်ၸဝ်ႈဝၢင်းၵေႃႈ တေလႅပ်ႈလီထွမ်ႇဝႆႉၵေႃႈ ဢမ်ႇႁူႉဝႃႈ ၵွပ်ႈၼၼ်လႄႈ မၼ်းၵေႃႈဢမ်ႇၸၢင်ႈတွပ်ႇသင် ယူႇၼိမ်လူင်ႁႂ်ႈမၼ်းမိူဝ်းလူင်ႁႂ်ႈမၼ်းၸိူင်ႉၼၼ်လႄႈ ပေႃးမၼ်းတၵ်းသဵင်ႈၵေႃႈ မႃးၵႂႃႇၼႃႇ ၵႂႃႇယူႇတၢင်းတီႈယဝ်ႉလႃႈၼႆ ၸဝ်ႈဢႃႇၼၼ်ႇတႃႇၵေႃႈ ၽၢတ်ႇတီႈၽြႃးပဵၼ်ၸဝ်ႈႁေ ၵႂႃႇယူႇဝႆႉႁႂ်ႈမၼ်းထႅင်ႈတီႈတူၼ်ႈမႆႉတီႈၼိုင်ႈႁေလႄႈ ၽွင်းယၢမ်း ၽြႃးပဵၼ်ၸဝ်ႈ တင်းၸဝ်ႈဢႃႇၼၼ်ႇတႃႇ ၽၢတ်ႇၵၼ်ၼႆလႄႈ ၸဝ်ႈဢႃႇၼၼ်ႇတႃႇ ၽၢတ်ႇတီႈၽြႃးပဵၼ်ၸဝ်ႈ ၵႂႃႇယူႇတီႈငဝ်ႈမႆႉတီႈၼိုင်ႈၼၼ်ႉ ၶုၼ်သူင်လူင်းမႃးၸူးၽြႃးပဵၼ်ၸဝ်ႈ မႃးႁဵတ်းသင်ပွင်လွင်ႈလႃႇၼႆ မႃးတုၵ်းယွၼ်းႁႂ်ႈၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇဝႃႈ ပရိၼိပ်ႉပႃႇတု တႃႇၼိ မိူဝ်ႈလဵဝ်ၼႆႉ ၸဝ်ႈႁဝ်းၸၢမ်ႇၼိပ်ႉပၢၼ်ႇလႃႇ။ ၽႂ်မႃးတုၵ်းယွၼ်းၵေႃႈ ၶုၼ်သူင် ပရိၼိပ်ႉပႃႇတု တႃႇၼိ ပရိၼိပ်ႉပႃႇတု သုၵတေႃး ၽြႃးပဵၼ်ၸဝ်ႈတီႈၶႃႈ။ သုၵတၼႆႉ ၸဝ်ႈဢၼ်မေႃလၢတ်ႈမေႃၸႃ ၸဝ်ႈၽြႃးပဵၼ်ၸဝ်ႈ ဢၼ်မီးၵုင်ႇၼမ်ႉၵတ်းတၢင်းယႂ်ႇ မေႃလၢတ်ႈမေႃၸႃၼၼ်ႉ ၶႅၼ်းတေႃႈ ၸၢမ်ႇၼိပ်ႉပၢၼ်ႇၶႃႈလႃႇ။ မိူဝ်ႈလဵဝ်ၼႆႉ ၸဝ်ႈဢမ်ႇၵိုင်ႇလီမီးၼႂ်းမိူင်းၵူၼ်းၼႆႉယဝ်ႉဝႃႈ။ ၶုၼ်သူင်သမ်ႉ တဵၵ်းၶႂ်ႈႁႂ်ႈၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇ ၵွပ်ႈသင်လႄႈပဵၼ်ၼၼ်လႃႇၼႆ တၢင်းလူဝ်ႇမႅၼ်ႈၵၼ်။ ၶုၼ်သူင်ဝႃႈၼႆႉ သမ်ႉပဵၼ်မဵဝ်းတၼ်ႇႁႃႇယႃႇၵလူင် တၼ်ႇႁႃႇယႂ်ႇလူင် မဵဝ်းၼႃႈလႅင်ဝၢင်းဝၢင်းလူင် ၸိူဝ်းၼၼ်ႉ ယူႇၸဝ်ႈၶဝ်လၢမ်းထၢမ်တူၺ်းၵေႃႈ လႄႈ ၽြႃးပဵၼ်ၸဝ်ႈမီးယူႇၼႂ်းလေႃးၵၼႆႉ ၶဝ်ဢမ်ႇၵျိူၵ်ႈႁႂ်ႈဢိတ်း ၶုၼ်သူင်ဝႃႈၼၼ်ႉ ၶဝ်ၶႂ်ႈယႃႉသႃႇသၼႃႇ။ ပေႃးၵူၼ်းမိူၵ်ႈၵူၼ်းလိူင်ႇၼမ်ၵႃႈႁိုဝ်ၵေႃႈ မၼ်းလီတႃႇၶဝ်ၵၼ်ၼၼ်ႉ ၵူၼ်းၶဝ်ႈၸုမ်းၶဝ်ၼမ်ၼႃႇ။ ပေႃးႁဝ်းဝႃႈၼႆလႄႈ ပႃႇတီႇ ဢဝ်ပႃႇတီႇၵၢၼ်မိူင်း မိူင်းမၼ်းဢီႈဢွတ်းလႄႈ မၼ်းပဵၼ်ၵၢပ်ႈပၢၼ်မၼ်းယဝ်ႉလႄႈ ပေႃးဝႃႈ ၽြႃးပဵၼ်ၸဝ်ႈမႃးမီးယူႇၼႂ်းလေႃးၵၼႆႉ ၵူၼ်းၶဝ်ၵိူဝ်း ၶုၼ်သူင်ၶဝ်ဢေႇ။ ပေႃးဝႃႈ ၽြႃးပဵၼ်ၸဝ်ႈမႃးမီးၼႂ်းလေႃးၵၼႆႉ ၵူၼ်းၶဝ်ၸူမ်း ၶုၼ်သူင်ၶဝ်ၼမ်။ ယွၼ်ႉၼၼ်လႄႈ ၶုၼ်သူင်ၶဝ်ၼႆႉ ဢမ်ႇၵဵဝ်ႇၽြႃးပဵၼ်ၸဝ်ႈ ဢမ်ႇၶႂ်ႈႁႂ်ႈၽြႃးပဵၼ်ၸဝ်ႈမီး ၼႂ်းမိူင်းၵူၼ်း ပီယၢဝ်းၶၢဝ်းႁိုင်ၼႆ ၵမ်းၵမ်းယွၼ်ႉ ၵမ်းၵမ်းတုၵ်ႉဢႃႈ။ ဢမ်ႇၸႂ်ႈလႄႈလၢႆပွၵ်ႈ ဢမ်ႇၸႂ်ႈလႄႈပွၵ်ႈၼႆႉပွၵ်ႈလဵဝ်ၵေႃႈ ၸဵမ်မိူဝ်ႈလၢႆပွၵ်ႈလၢႆၵမ်းၸိူဝ်းၼၼ်ႉၵေႃႈ ယၢမ်ႈတုၵ်ႉယွၼ်ႉမႃး။ ၽြႃးၸဝ်ႈ ၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇၶႃႈလႃႈၼႆ ယၢမ်ႈမႃးတုၵ်ႉယွၼ်ႉလၢႆပွၵ်ႈလၢႆၽဝ်ႇၼႃႇ။ ယၢမ်ႈတုၵ်ႉယွၼ်ႉသေတႃႉၵေႃႈ ၽြႃးပဵၼ်ၸဝ်ႈသမ်ႉထဵင်မၼ်းၼႃႇ။ ပႆႇၵွၼ်ႇဢၢႆႈဢိူၺ်း ပေႃးတၢင်းဝႃႈ လုၵ်ႈၼွင်ႉတပႄးၶဝ် တၵႃႇဢုပႃႇသိၵႃႇၶဝ်ၸိူဝ်းၼႆႉ ပႆႇႁူႉပႆႇလပ်း ပႆႇလႅၼ်ပႆႇမေႃၵျၢင်ႉပွၵ်ႈၵမ်း ပႆႇမီးတၢင်းႁူႉ ၼမ်တၢင်းႁၼ်ၵႂၢင်ႈ ၼႂ်းလိၵ်ႈလၢႆးပၢႆးပေႇ ၼႂ်းပိဋကတ်ႈ ပႆႇပေႉတူဝ်ပေႉႁၢင်ႈ ပေႃးၼႆၸိုင် ၵဝ်တေဢမ်ႇႁၢၵ်ႈ ၵဝ်တေဢမ်ႇပႆႇၸၢမ်ႇၼိပ်ႉပၢၼ်ႇၼႆ။ ၸဝ်ႈဝႃႈၼၼ်မႃး ၶႃႈၵေႃႈၼမ်ၼႃႇယဝ်ႉ လၢႆပွၵ်ႈလၢႆၽဝ်ႇၼႃႇယဝ်ႉဝႃႈ။ ယွၼ်ႉၼၼ်လႄႈ မႃးတုၵ်းယွၼ်းႁႂ်ႈၽြႃးပဵၼ်ၸဝ်ႈၸၢမ်ႇၼိပ်ႉပၢၼ်ႇ။ ပေႃးၼၼ်ၵေႃႈ ပေႃးတုၵ်းယွၼ်းႁႂ်ႈၽြႃးပဵၼ်ၸဝ်ႈၸၢမ်ႇၼိပ်ႉပၢၼ်ႇၼင်ႇၼၼ်ၵေႃႈ ၽြႃးပဵၼ်ၸဝ်ႈပၼ်ၵႂၢမ်းမၼ်ႈဝႆႉမၼ်းၵႂႃႇၼႆၼၼ်ႉၼႃႇ။ တေဢဝ်ၼႆႉၵႂႃႇ ၶၢဝ်းတၢင်း 3 လိူၼ်ၵေႃႈ လႆႈၸၢမ်ႇၼိပ်ႉပၢၼ်ႇယဝ်ႉ။ ပေႃးၼၼ်ၵေႃႈ ထႅင်ႈၶၢဝ်းတၢင်းလၢႆလိူၼ်ၵေႃႈ ၽြႃးပဵၼ်ၸဝ်ႈဝႃႈ ႁင်းၶုၼ်သူင်တီႈၼၼ်ႈၼႃႇ တေဢဝ်ၼႆႉၵႂႃႇ ၼႂ်းၶၢဝ်းတၢင်း 3 လိူၼ်ၵေႃႈ လႆႈၸၢမ်ႇၼိပ်ႉပၢၼ်ႇယဝ်ႉ။ ပေႃးၼၼ်ၵေႃႈ တၢင်းလုၵ်ႈဢွၼ်ႇမႂ်းၶႂ်ႈလႆႈၼၼ်ႉၵေႃႈ မႂ်းလႆႈၵႂႃႇယဝ်ႉ။ ပေႃးၼႆၵေႃႈ ၶုၼ်သူင်ၵေႃႈ ၸူမ်းႁဵတ်းသွင်ႇမိူဝ်းပႅတ်ႈယဝ်ႉ ၵမ်းၼႆႉ ၶုၼ်သူင်ၸိူဝ်းၼၼ်ႉ တေတိုၵ်ႉမီးၼႂ်းမိူင်းၵူၼ်းၼႆယူႇ။ မိူဝ်ႈၼၼ်ႉ လႆႈမိူဝ်းၵႂႃႇၵမ်းယဝ်ႉ။ မိူဝ်ႈလဵဝ် ၶိုၼ်းမႃးယူႇ ထၢမ်မႃး ႁႃႉ ၶိုၼ်းလႆႈမႃး ၽႅဝ်ၼႂ်းမိူင်းၵူၼ်းၶိုၼ်းယဝ်ႉ ၸဝ်ႈၵဝ်ႇႁဝ်းၵူၺ်း။ ဝၢႆးသေ ၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇၵႂႃႇယဝ်ႉ မၼ်းတုၵ်းယွၼ်းဢဝ် ၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇၵႂႃႇယဝ်ႉ။ ထၢင်ႇၵေႃႈဝႃႈ ယဝ်ႉယဝ်ႉၼႆ ပႆႇယဝ်ႉ။ ၵမ်းၼႆႉ ႁမ်ႉထႅင်ႈ တုၵ်းယွၼ်းယဝ်ႉ ၸိူင်ႉၼၼ်ၵေႃႈ ၽူႈဝႃႈ မၼ်းတုၵ်းယွၼ်း ၽူႈဝႃႈ မၼ်းတုၵ်းယွၼ်းယဝ်ႉၼႆၵေႃႈ ၽြႃးပဵၼ်ၸဝ်ႈ မၼ်းယဝ်ႉၼႆၵေႃႈ မၼ်းၵေႃႈလႆႈၵႂၢမ်းမၼ်ႈ တမ်ႈတီႈၽြႃးပဵၼ်ၸဝ်ႈၵေႃႈ သွင်ႇမိူဝ်းၵႂႃႇဝႃႈ။ ၵူၺ်းၵႃႈ ပၢၼ်မိူဝ်ႈလဵဝ်ၼႆႉ ႁၢင်ႈပႅတ်ႈလႅပ်ႈမႃးၽႅဝ်ၼမ်ၼႃႇ ဢႃႇလႃႇ မိူဝ်ႈလဵဝ်မႃးမီးၵႃႈလႂ်ၵႃႈလီ တဵမ်ႁူဝ်ဝႃႈ ၶုၼ်သူင်ၸိူဝ်းၼၼ်ႉ တွၼ်ႈၸိူဝ်းၼၼ်ႉ ႁဝ်းဝႆႉၵွၼ်ႇ။ ပေႃးဝႃႈ ၶုၼ်သူင်တုၵ်းယွၼ်းၼင်ႇၼၼ်ၵေႃႈ ၽြႃးပဵၼ်ၸဝ်ႈ မၼ်းၵႂႃႇႁေ တေဢဝ်ဝၼ်းမိူဝ်ႈၼႆႉၵႂႃႇ ၼႂ်းၶၢဝ်းတၢင်း 3 လိူၼ်ၵေႃႈ လႆႈၸၢမ်ႇၼိပ်ႉပၢၼ်ႇယဝ်ႉ။ ၽြႃးပဵၼ်ၸဝ်ႈဝႃႈၼႆ ႁႂ်ႈမၼ်းၵႂႃႇ။ ပေႃးဝႃႈၼၼ် ႁႂ်ႈမၼ်းၵႂႃႇၼႆၵေႃႈ ၶုၼ်သူင်ၵေႃႈၸူမ်းဝႃႈ ဢိတေႃး တိၼမႃႇသၼ ဢိတ်ႉသယေၼ တထႃၵတေႃး ပရိၼိပ်ႉပႃႇသတိ။ တင်ႈတႄႇဝၼ်းမိူဝ်ႈၼႆႉၵႂႃႇ ၼႂ်းၶၢဝ်းတၢင်း 3 လိူၼ်ၼၼ်ႉ ၽြႃးပဵၼ်ၸဝ်ႈ တေၸၢမ်ႇၼိပ်ႉပၢၼ်ႇ ၼႆ ပၼ်ၵႂၢမ်းမၼ်ႈတေႃႇၶုၼ်သူင်ၵေႃႈ ၶုၼ်သူင်ၵေႃႈ ၸူမ်းႁဵတ်းသွင်ႇမိူဝ်းၵႂႃႇ။ လွင်ႈၽြႃးပဵၼ်ၸဝ်ႈ ပၼ်ၵႂၢမ်းမၼ်ႈတီႈၶုၼ်သူင်ဝႃႈ တေဢဝ်ၼႆႉၵႂႃႇ ၶၢဝ်းတၢင်း 3 လိူၼ်ၵေႃႈ လႆႈၸၢမ်ႇၼိပ်ႉပၢၼ်ႇယဝ်ႉၼႆ ၵႂၢမ်းပႃႇလိသမ်ႉ ၸႂ်ႉတိုဝ်းဝႃႈသင် ပွင်ႇလွင်ႈလၢႆးၼၼ်ႉၼႆႉ ဢႃႇယုသင်ႇၶႃႇရ ဢေႃးသသၼႃႇ ဝႃႈ လူတ်းထွႆပႅတ်ႈ ဢႃႇယုသင်ႇၶႃႇရ။ သင်ႇၶႃႇရၼႆႉၵေႃႈ ၸိူင်ႉတူဝ်ၸႂ်ႁဝ်း ၸိူဝ်းၼႆႉ ပဵၼ်သင်ႇၶႃႇရမူတ်းမူတ်း။ ဢႃႇယုသင်ႇၶႃႇရၼႆႉ လွင်ႈဢၼ်ပႂ်ႉပႃး ႁႂ်ႈဢႃႇယုသိုပ်ႇယၢဝ်းၵႂႃႇထႅင်ႈၼၼ်ႉ ပႂ်ႉယဝ်ႉဝႃႈ ပဵၼ်ႁိုဝ်ၵေႃႈ ပဵၼ်ႁိုဝ်ယဝ်ႉလႃႈ ဝႃႈၼႆ ႁဵတ်းႁႂ်ႈၽႃႈပွႆႇပႅတ်ႈ လွင်ႈတႃႇထိင်းတူဝ်ထိင်းၸႂ် တႃႇတေႁႂ်ႈမီးဢႃႇယုသိုပ်ႇယၢဝ်းၵႂႃႇ ဝၼ်းၶၢဝ်းမိူဝ်းၼႃႈၼၼ်ႉ ထိင်းတူဝ်ထိင်းၸႂ်ယဝ်ႉ ပွင်ႇဝႃႈၸိူင်ႉၼႆ။ ဢၼ်လူတ်းထွႆဢႃႇယုသင်ႇၶႃႇရ ၼင်ႇၼၼ်ၼၼ်ႉၼႃႇ သမ်ႉၵႂႃႇပဵၼ်သင်လႃႇ မႁႃႇၽူႇမိၸႃႇလေႃး ဝႃႈ ဢိင်ႇသၼ်ႇၼႃႇ။ ၼႂ်းလေႃးၵလူင်ၼႆႉ ၵပ်းၵၢႆႇလူၺ်ႈဢိင်ႇသၼ်ႇမႃးၼၼ်ႉ မၼ်းၼမ်ၼႃႇ မီးလၢႆလွင်ႈလၢႆပိူင်ဝႆႉ။ မီးပေႃးဢဝ်တြႃးၽြႃးပဵၼ်ၸဝ်ႈဝႃႈတႄႉ မီးပႅတ်ႇပိူင်။ ၼႂ်းလွင်ႈပႅတ်ႇပိူင်ၼၼ်ႉ လွင်ႈၽြႃးပဵၼ်ၸဝ်ႈ လူတ်းထွႆပႅတ်ႈ ဢႃႇယုသင်ႇၶႃႇရၼႆႉၵေႃႈ ပဵၼ်လွင်ႈတၢင်းဢိင်ႇသၼ်ႇပိူင်ၼိုင်ႈ။ ၽြႃးဢလွင်းမႃးတေႇသၼ်ႇထေႇၵေႃႈ ပဵၼ်ဢိင်ႇသၼ်ႇယဝ်ႉ၊ ၽြႃးဢလွင်းၵိူတ်ႇႁၼ်ၼႃႈၵေႃႈ ဢိင်ႇသၼ်ႇယဝ်ႉ၊ ၽြႃးပဵၼ်ၸဝ်ႈႁေႃးတြႃးထမ်ႇမၸၵ်ႉၵၵေႃႈ ပဵၼ်ဢိင်ႇသၼ်ႇယဝ်ႉ၊ ၽြႃးပဵၼ်ၸဝ်ႈပဵၼ်ၽြႃးမႃးၵေႃႈ ဢိင်ႇသၼ်ႇယဝ်ႉ၊ ၽြႃးပဵၼ်ၸဝ်ႈလူတ်းထွႆဢႃႇယုသင်ႇၶႃႇရၵေႃႈ ဢိင်ႇသၼ်ႇယဝ်ႉ၊ ၽြႃးပဵၼ်ၸဝ်ႈၸၢမ်ႇၼိပ်ႉပၢၼ်ႇယဝ်ႉ ဝၼ်းၼႆႉၼႆၵေႃႈ ဝၼ်းၼၼ်ႉ ဢိင်ႇသၼ်ႇၼႆၼႆ လူဝ်ႇၵႂႃႇ။ ယွၼ်ႉၼၼ်လႄႈ ဝၼ်းၽြႃးပဵၼ်ၸဝ်ႈလူတ်းထွႆဢႃႇယုသင်ႇၶႃႇရၼၼ်ႉ ဢိင်ႇသၼ်ႇႁၢဝ်ႈႁၢဝ်ႈႁႅင်းႁႅင်း။ ပိူဝ်ႈထိုင်တီႈဢိင်ႇသၼ်ႇႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉ ၸဝ်ႈဢႃႇၼၼ်ႇတႃႇ တူၵ်းၸႂ် ဢလူဝ်း ဢီႈသင်လႃႇၼႆၼႆ ႁဝ်းလွင်ႈတူၺ်း ပီၼႂ်းၶၢဝ်းပီပူၼ်ႉမႃးၼႆႉ ဢိင်ႇသၼ်ႇႁႅင်းႁႅင်းၼႃႇ။ ၼၼ်ႉတႄႉၵေႃႈ ၸဝ်ႈၽြႃးပဵၼ်ၸဝ်ႈ လူတ်းထွႆဢႃႇယုသင်ႇၶႃႇရၼၼ်ႉၵေႃႈ ပဵၼ်လူၺ်ႈလွင်ႈတၢင်းမၼ်း ႁင်းမၼ်း ၸိူင်ႉႁိုဝ်ၸိူင်ႉႁႃလႄႈၵေႃႈ ဢမ်ႇႁူႉယဝ်ႉ။ သၼ်ႇႁႅင်းဝႆႉယဝ်ႉ ဢၼ်ပူၼ်ႉမႃးၼၼ်ႉၵေႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ လူတ်းထွႆဢႃႇယုသင်ႇၶႃႇရၼၼ်ႉၵေႃႈ ဢိင်ႇသၼ်ႇႁႅင်းၼႃႇဢႃးလႃးလႄႈ ၸဝ်ႈဢႃႇၼၼ်ႇတႃႇ တူၵ်းၸႂ်။ ပေႃးၸဝ်ႈဢႃႇၼၼ်ႇတႃႇ တူၵ်းၸႂ်ၵေႃႈ ၶိုၼ်းမႃးလဝ်ႈထၢမ်ၽြႃးပဵၼ်ၸဝ်ႈ လူၺ်ႈလွင်ႈၸိူင်ႉႁိုဝ်ၸိူင်ႉႁႃလႄႈ ဢိင်ႇသၼ်ႇတီႈၶႃႈၼႆ မႃးလဝ်ႈထၢမ်ၽြႃးပဵၼ်ၸဝ်ႈလႄႈ ၼႂ်းၼၼ်ႉ ဢၼ်ႁဝ်းလီတွင်းတႄႉၵေႃႈ ၸိူင်ႉၸဝ်ႈဝႃႈၵႂႃႇ မိူဝ်ႈၵႆႈ 50-60 ၶေႃႈသေ ထႅင်ႈၶေႃႈၵမ်းလင်သုတ်းတႄႉ ၽြႃးပဵၼ်ၸဝ်ႈဝႃႈ လိၼ်မိူင်းလူင်ၼႆႉ ယူႇၼိူဝ်ၼမ်ႉ၊ ၼမ်ႉၼႆႉ ယူႇၼိူဝ်လူမ်း၊ လူမ်းၼႆႉ ယူႇၼႂ်းၵၢင်ႁၢဝ်။ တွင်းဝႆႉ ပိူင်ၵမ်ႇၽႃႇ ယူႇသဝ်းလူင်ဢိတ်းၼိုင်ႈ။ လိၼ်မိူင်းလူင် ယူႇၼိူဝ်သင်ၵေႃႈ ယူႇၼိူဝ်ၼမ်ႉ၊ ၼမ်ႉသမ်ႉ ယူႇၼိူဝ်လူမ်း၊ လူမ်းသမ်ႉ ယူႇၼႂ်းၵၢင်ႁၢဝ်။ ပေႃးဝႃႈ လူမ်းပတ်ႉပဝ်ႇႁႅင်းၼႆၵေႃႈ ၼမ်ႉၽူင်ႉ၊ ပေႃးဝႃႈ ၼမ်ႉၽူင်ႉ ၼမ်ႉၽင်ႇၽၢပ်ႈၼႆၵေႃႈ လိၼ်မိူင်းလူင် ၶွၼ်ႈမႃး ႁဵတ်းၼႆဝႃႈၼၼ်။ ဢၼ်ၼၼ်ႉပဵၼ် ဢၼ်ၵပ်းၵၢႆႇလူၺ်ႈ ပၢႆးသၢႆၵႂႃႇ။ ဢမ်ႇၵပ်းၵၢႆႇလူၺ်ႈပၢႆးသၢႆ ဢမ်ႇၵပ်းၵၢႆႇလူၺ်ႈထမ်ႇမ။ ယဝ်ႉၸိူင်ႉၼၼ် ၽြႃးပဵၼ်ၸဝ်ႈႁဝ်း လူင်းတေသၼ်ထေႇလႄႈ ဢိင်သၼ်ႇႁႃႉ ၵပ်းၵၢႆႇလူၺ်ႈၽြႃးပဵၼ်ၸဝ်ႈ ဢလွင်းႁဝ်းၵိူတ်ႇႁၼ်ၼႃႈလႄႈ ဢိင်သၼ်ႇႁႃႉ ၽြႃးပဵၼ်ၸဝ်ႈသၢမ်ၼိပ်ႉပၢၼ်ႇလႄႈ ဢိင်သၼ်ႇႁႃႉ ၽြႃးပဵၼ်ၸဝ်ႈလူတ်းထွႆဢႃႇယုသင်ႇၶႃႇရလႄႈ ဢိင်သၼ်ႇႁႃႉ ဢၼ်ဝႃႈၼႆၸိူဝ်းၼၼ်ႉတႄႉၵေႃႈ ၵပ်းၵၢႆႇလူၺ်ႈထမ်ႇမ ၵပ်းၵၢႆႇလူၺ်ႈပိူင်ပဵၼ် ၽူႈလီၵူၼ်းမၢတ်ႈၶဝ်ၸဝ်ႈလႄႈ ဢိင်သၼ်ႇ ဝႃႈၸိူင်ႉၼႆ။ ၵမ်းၼႆႉ ၵပ်းၵၢႆႇလူၺ်ႈလွင်ႈဢိင်သၼ်ႇလူင်ၼႆႉ မိူဝ်ႈပူၼ်ႉမႃးၼႂ်းၶၢဝ်းပီၼႆႉ ဢၼ်ဢိင်သၼ်ႇႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉၼႃႇ ၵမ်ႈၽွင်ႈၵေႃႈ သမ်ႉဝႃႈပဵၼ်ပိူဝ်ႈ ၸိူင်ႉၼၼ်ၸိူင်ႉၼႆလႄႈ ဢိင်သၼ်ႇ ၼႆ လိူင်ႈလႄႈ ၸဝ်ႈၶူးဝႃးမုၼ်း ၸဝ်ႈၶူးဝႃးဝုၼ်းသုင်း ဝႃႈၽႅဝ်ၵႂႃႇတၢင်းမၼ်းတလေးၽွင်ႈ ၸဝ်ႈၶူးဝႃးသမ်ႉဝႃႈ ငၢၼ်းၼၵႃးလူင် ၽႅတ်းႁၢင်မၼ်းလႄႈ ဢိင်သၼ်ႇ ၼႆ မုၼ်ၸဝ်ႈၵေႃႈ ၵမ်ႈၽွင်ႈသမ်ႉ လုၵ်ႉသၼ်ႇၶတ်း မၼ်းပဵၼ်လႆႈ မီးလႆႈလွင်ႈၸိူင်ႉၼၼ် ပႃးမႃးသမ်ႉဝႃႈၸိူင်ႉၼႆ ၼၵႃးလူင် မီးဝႃႈၶဝ်ဝႃႈ ပေႃးဝႃႈၸိူင်ႉၼၼ်မႃး သမ်ႉတေလႆႈထဵင်ၵၼ်ထႅင်ႈဢိတ်းၼိုင်ႈ။ မိူဝ်ႈၽြႃးပဵၼ်ၸဝ်ႈ ပဵၼ်ၽြႃးမႃးလႄႈ ဢဝ်သပဵၼ်ၸဝ်ႈ ၵွၵ်းငိုၼ်း ၵွၵ်းၶမ်း ၵွၵ်းငိုၼ်း ၵွၵ်းငိုၼ်းၶဝ်ႈ ၵွၵ်းၶဝ်ႈငိုၼ်း ဢၼ်ၼၢင်းသုၸႃႇတႃႇ သႂ်ႇၶဝ်ႈသွမ်းလႄႈလႄႈ ၵႂႃႇလူႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈသုင်းယဝ်ႉ ဢဝ်ၵွၵ်းၼၼ်ႉဝိုတ်ႉလူင်းၵႂႃႇၼႂ်းၼမ်ႉၼေႇရၼ်ႇၸရႃႇ။ ၵွၵ်းငိုၼ်းၼၼ်ႉလူင်းၵႂႃႇသွၼ်ႉသႂ်ႇတီႈ ၵွၵ်းငိုၼ်းၽြႃးပဵၼ်ၸဝ်ႈၶဝ်ၸဝ်ႈ ၸိူဝ်းဢၼ်ယၢမ်ႈပူၼ်ႉၵႂႃႇမိူဝ်ႈဢွၼ်တၢင်းၸိူဝ်းၼၼ်ႉၼႆလႄႈ ၼၵႃးလူင်တူဝ်ၼၼ်ႉ ၽႅတ်းတိုၼ်ႇမႃး ၽြႃးပႄႉၵႆႉပေႃႇလႃႇၼႆ ဝႃႈၼႆႁိုဝ်လႃႇၼၼ်ႉ ၶဝ်ဝႃႈ။ ပေႃးဝႃႈၼၼ် ႁဵတ်းသင်လႄႈဝႃႈ တေဢမ်ႇမီးလႃႇ ၼၵႃးလူင် ၼႂ်းလေႃးၵလူင်ၼႆႉ။ ပေႃးဢဝ် ပေႃးဢမ်ႇယုမ်ႇယမ်ပိုၼ်းဢၼ်ၼၼ်ႉၵေႃႈ တေၵႃႈလႆႈထဵင်ဢဝ်။ ပေႃးဝႃႈယုမ်ႇယမ် ပေႃးဢမ်ႇၸၢင်ႈထဵင်ၵၼ်ၼႆ မၼ်းပွင်ႇလွင်ႈ တွၼ်ႈၸိူဝ်းၼၼ်ႉၼႆႉ တဝ်ႈၼမ်တၢၼ်ႇၵႂႃႇ ၶဝ်ႈမႃးဢီႈဝႃႈ ပေႃးဝႃႈဢိင်သၼ်ႇၸိူင်ႉၼၼ်ယဝ်ႉၼႆၵေႃႈ ၽြႃးပဵၼ်ၸဝ်ႈ ၶိုၼ်းသပ်းလႅင်းၼႄၸဝ်ႈဢႃႇၼၼ်ႇတႃႇယဝ်ႉၵႂႃႇယဝ်ႉ လွင်ႈဢိင်သၼ်ႇလူင်ၼၼ်ႉ ႁဝ်းၵေႃႈသိမ်းလၢတ်ႈပႃးဢီႈဢွတ်းယဝ်ႉ။ ၽိူဝ်ႇထိုင်တီႈဝႃႈ လၢတ်ႈၼႄလွင်ႈဢိင်သၼ်ႇၼၼ်ႉယဝ်ႉၼႆၵေႃႈ ၸဝ်ႈဢႃႇၼၼ်ႇတႃႇပွင်ႇၸႂ် ဢေႃႈ ၽြႃးပဵၼ်ၸဝ်ႈ လူတ်းထွႆဢႃႇယုသင်ႇၶႃႇရယဝ်ႉလႃႇၼႆ ပေႃးၼၼ်ၼႆ ၽြႃးပဵၼ်ၸဝ်ႈၵေႃႈဝႃႈမၼ်းၼႃႇ တေဢဝ်ၼႆႉၵႂႃႇထႅင်ႈၶၢဝ်းတၢင်း 3 လိူၼ်ၵေႃႈ တေသမ်ႉၼိပ်ႉပၢၼ်ႇဢေႃႈ။ ၵေႃႈပၼ်ၵႂၢမ်းမၼ်ႈတီႈမႃႇၼၸိူင်ႉၼႆၼႆ ၸဝ်ႈဢႃႇၼၼ်ႇတႃႇၵေႃႈပွင်ႇၸႂ်ၵႂႃႇ။ ၸဝ်ႈဢႃႇၼၼ်ႇတႃႇၵေႃႈ တူၵ်းၸႂ်တူၵ်းၶေႃး တုၵ်းယွၼ်းၼႆၵမ်းၼႆႉ ႁႃး ၸဝ်ႈၸၢမ်ႇၼိပ်ႉပၢၼ်ႇၸဝ်ႈၼႃႇ လႆႈမၼ်းသင်ႇထုၵ်ႇၶႃႈ ၶႅၼ်းတေႃႈ ၶိုၼ်းယိပ်းယွၼ်ႇပၼ်ဢိတ်းၼိုင်ႈလႃႈ၊ ၶိုၼ်းမႄးသင်ႇသွၼ်ပေႃႈဢွႆႇပၼ် ၵူၼ်းဝၢၼ်ႈၵူၼ်းမိူင်းၶႃႈလႄႈ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းပႆႇလပ်းပႆႇလႅင်း ပႆႇႁူႉပႆႇပွင်ႇ ပႆႇလူႉပႆႇလႅင်း ၸိူဝ်းၼၼ်ႉ မီးထႅင်ႈတင်းၼမ်တင်းလၢႆ တီႈၶႃႈ ၶႅၼ်းတေႃႈဝူၼ်ႉတႃႇ ၽွၼ်းလီၽီသၢင်တင်းၵူၼ်းၼႆလႄႈ ၶႅၼ်းတေႃႈ ၽြႃးပဵၼ်ၸဝ်ႈ ယႃႇပေၼႄၸၢမ်ႇၼိပ်ႉပၢၼ်ႇၼႆၵမ်းၶႃႈ ၼႆ တုၵ်းယွၼ်းယဝ်ႉ တုၵ်းယွၼ်းထႅင်ႈ ၵမ်းၼိုင်ႈ ၵမ်းသွင် ၵမ်းသၢမ် ၽြႃးပဵၼ်ၸဝ်ႈဝႃႈမၼ်း ပေႃးမႃးယုမ်ႇယမ်ၺၢၼ်ႇမႁႃႇၽေႃး သမ်ႇမႃႇသမ်ႇပေႃးထိၵေႃႈ ပေႃးမႃးယႃႇပေလၢတ်ႈလၢႆၶေႃႈယဝ်ႉ။ မဵဝ်းၽြႃးပဵၼ်ၸဝ်ႈၼႆႉ ပေႃးၶၢႆႉဢဝ်ၵေႃႈ တိုၼ်းဢိုၼ်ၶိုၼ်းဢဝ်ၼမ်ႉလၢႆးဝႃႈ။ ၵႂၢမ်းၵေႃႉၸၢႆးမႃးၼႆႉ ပေႃးလႆႈလၢတ်ႈဢွၵ်ႇပၢၵ်ႇၵေႃႈ ပဵၼ်ႁိုဝ် ၶေႃႈလဵဝ်ဝႆႉ တႃႇတေႁူၼ်ၼင်ႇၶိုၼ်း ႁဵတ်း ၽြႃးပဵၼ်ၸဝ်ႈဝႃႈၼင်ႇၼၼ်မၼ်းဢႃႈ ၵႃႈပႄႉၶႂ်ႈတုၵ်းယွၼ်းဝႃႈ။ မိူဝ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈ တေသၢမ်ၼိပ်ႉပၢၼ်ႇၼၼ်ႉ ဢႃႇယုၽြႃးပဵၼ်ၸဝ်ႈ မိူဝ်ႈၽွင်းၵၢင်ၼၼ်ႉပၢၼ်ၼၼ်ႉ ဢႃႇယုၵူၼ်းယူႇ 100 ပီ။ ၽြႃးပဵၼ်ၸဝ်ႈ ဝၼ်းၸဝ်ႈသၢမ်ၼိပ်ႉပၢၼ်ႇၼၼ်ႉ ယူႇၵႂႃႇ 80 ဝႆႉၼႆ ယွမ်းၵၼ်လၢႆပီ ယွမ်း 20 ပီ ႁဵတ်းၸိူင်ႉၼႆၼႃႇ။ ဢႃႇယုၵပ်ႉပ ဢၼ်ဝႃႈ ပႆႇတၼ်းထိုင်တီႈသုတ်း လႄႈ လွင်ႈဢႃႇယုၵပ်ႉပၼၼ်ႉဝႆႉ ၶူးမေႃလီဢေႃႈ ၶဝ်ၵမ်ႈၽွင်ႈ ႁႂ်ႈလႄႇလူၼ်ႉလိူဝ်ဝႆႉဢီႈဢေႃႈ။ ဝႃႈၸိူင်ႉႁိုဝ်လႃႇၼႆ လွင်ႈဢႃႇယုၵပ်ႉပ ဢၼ်ၽြႃးပဵၼ်ၸဝ်ႈဝႃႈၼႆ ၵႂၢမ်းၶေႃႈၼၼ်ႉ ပေႃးပွင်ႇပိုင်ႈမၼ်းလီလီၵေႃႈ တေလႆႈဝႃႈယူႇ။ ၵွပ်ႈသင်လႃႇၼႆ ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ ပေႃးတၢင်းတိုၵ်ႉဝႃႈ ၶဝ်ႈၸၢမ်ႇ ဢိတ်ႉထိပၢတ်ႈသီႇပိူင်ယူႇ ပေႃးၼႆၸိုင် ၶႂ်ႈယူႇတေႃႇဢႃႇယုၵပ်ႉပေႃးသုတ်းၵေႃႈလႆႈ ၶႂ်ႈယူႇလိူဝ်ဢီႈဢွတ်းၵေႃႈလႆႈ ၼႆဝႃႈၼႆ။ ၵႃႈၼၼ်ႉၼၼ်ႉ ၶဝ်ၸဝ်ႈသမ်ႉၵႂႃႇဝႃႈၸိူင်ႉႁိုဝ်လႃႇၼႆဝႃႈ ၶႂ်ႈယူႇတေႃႇဢႃႇယုၵပ်ႉသုတ်းၵေႃႈလႆႈ ၶႂ်ႈယူႇတေႃႇၶဵင်ႇၵမ်ႇၽႃႇၵေႃႈလႆႈ သမ်ႉဝႃႈၸိူင်ႉၼႆဝႃႈ။ ၼၼ်ႉမၼ်းၽိတ်းဢိတ်း ပႆႇၸႂ်ႈၼေႃႈ။ တွင်းတေယူႇၶဵင်ႇၵမ်ႇၽႃႇလႆႈဢႃႈ။ ပေႃးထၢၼ်ႇဝႃႈ ယူႇၶဵင်ႇၵမ်ႇၽႃႇလႆႈယူႇ ပေႃးၼႆၸိုင် ၽြႃးပဵၼ်ၸဝ်ႈတေႁေႃး ဢၼိၸ်ႉၸဝတသင်ႇၶႃႇရႃႇ ႁဵတ်းသင်လႃႇ။ ၵွပ်ႈၼၼ် လွင်ႈၸိူဝ်းၼၼ်ႉၵေႃႈ ႁဝ်းတေလႆႈဝူၼ်ႉမၼ်းဢိတ်းၼိုင်ႈ။ မၼ်းယူႇၶဵင်ႇၵမ်ႇၽႃႇလႆႈၵေႃႈ ၽြႃးပဵၼ်ၸဝ်ႈဝႃႈၼႆ မၼ်းယူႇလႆႈ မိူၼ်ဝႃႈ ပၢၼ်ၶဝ်ၸဝ်ႈပဵၼ်ၽြႃးၼႆႉ မိူဝ်ႈဢႃႇယု 80 ၵေႃႈ မိူဝ်ႈပၢၼ်ဢႃႇယုၵူၼ်း 100 ပီၼႆႉၵေႃႈ ၶဝ်ၸဝ်ႈ ဢႃႇယုၵႂႃႇ 100 ပီၵေႃႈလႆႈ လိူဝ် 100 ပီဢီႈဢွတ်းၵေႃႈလႆႈ မၼ်းၶႂ်ႈဝႃႈၼႆ မွၵ်ႈၵႃႈၼၼ်ႉၼိုင်ႈၵူၺ်းၼႆ။ လႄႈႁႂ်ႈဝႃႈ လူၼ်ႉလိူဝ် 100 ပီႁေလႄႈ ထိုင်ၵႂႃႇ 1000 ပီ 10000 ပီ 100000 ပီၵေႃႈလႆႈ မၼ်းလႆႈ ယႃႇပေမႃးသၢၼ်ၶတ်း ဢၼိၸ်ႉၸ တုၵ်ႉၶ ဢၼတ်ႉတႃႇၼႆ ႁဝ်းတေလႆႈပွင်ႇၸႂ်ပၼ်ၶေႃႈၼၼ်ႉၼေႃႈ။ ပေႃးၼၼ်ၵေႃႈ ၸူမ်းယဝ်ႉ တွၼ်ႈၼၼ်ႉ တၢင်းၼင်ႇတၢင်းၵၢၼ်ၵပ်းၵၢႆႇလူၺ်ႈ ၼႂ်းၼႃႈတီႈတွၼ်ႈၵၢၼ်ၼၼ်ႉ ဢိင်သၼ်ႇလူင်လႄႈ ၽြႃးပဵၼ်ၸဝ်ႈ လၢတ်ႈၼႄၵႂႃႇၸိူင်ႉၼၼ်ၼႆၵေႃႈ ယဝ်ႉတူဝ်ႈၵႂႃႇယဝ်ႉ။ ဝၢႆးသေၼၼ်ႉ ၽြႃးပဵၼ်ၸဝ်ႈသမ်ႉၶိုၼ်း သင်ႇလၢတ်ႈၼႄၸဝ်ႈဢႃႇၼၼ်ႇတႃႇ တီႈၼၼ်ႈယဝ်ႉတူဝ်ႈလီငၢမ်းဢေႃႈ။ ၼႂ်းတြႃးၽြႃးပဵၼ်ၸဝ်ႈ သင်ႇသွၼ်ၵႂႃႇပၼ်ၸဝ်ႈဢႃႇၼၼ်ႇတႃႇၼၼ်ႉၼႃႇ ၵႂႃႇၽႅဝ်တီႈလႂ်ၵေႃႈ လွင်ႈဝႃႈၸဝ်ႈတေသၢမ်ၼိပ်ႉပၢၼ်ႇၼၼ်ႉ ၵမ်းၵမ်းဝႃႈယူႇတိၵ်းတိၵ်းၵမ်းၼႆႉ တေဢဝ်ၼႆႉၵႂႃႇၼႂ်းၶၢဝ်းတၢင်း 3 လိူၼ် ႁႃးတေသၢမ်ၼိပ်ႉပၢၼ်ႇယဝ်ႉ ဢႃႇၼၼ်ႇတႃႇဢိူၺ်း ၼႆၵမ်းဝႃႈၼႄၸဝ်ႈဢႃႇၼၼ်ႇတႃႇ ၵမ်းဝႃႈၼႄၸဝ်ႈရႁၢၼ်း တၢင်ႇၸဝ်ႈတၢင်ႇပႃးဢေႃႈ ၼႆဝႃႈလူင်းၵႂႃႇ ပေႃးၸီးပေႃးယေႃးလူင်းဝႆႉ။ ၼႂ်းၵႃႈဢၼ်ဝႃႈ ပေႃးၸီးပေႃးယေႃးၼင်ႇၼၼ်ၼၼ်ႉ ၵမ်းၼႆႉ ႁဝ်းၸင်ႇၶိုၼ်းမႃးတူၺ်းၶိုၼ်း ၽြႃးပဵၼ်ၸဝ်ႈ တေသၢမ်ၼိပ်ႉပၢၼ်ႇၼၼ်ႉ မၼ်းၸဝ်ႈဢမ်ႇႁူၼ်လင်ၶိုၼ်းၼႆၵေႃႈ ႁဝ်းဝႃႈယဝ်ႉ။ လွင်ႈတီႈဝႃႈ ၽြႃးပဵၼ်ၸဝ်ႈလၢတ်ႈယဝ်ႉလႄႈ ၶိုၼ်းၶိုၼ်းဝႃႈၼၼ် မၼ်းတိုၼ်းပဵၼ်ၵႂၢမ်းၽူႈလီၵူၼ်းမျၢတ်ႈၶဝ်ၸဝ်ႈ ၽူႈလီၵူၼ်းမျၢတ်ႈၶဝ်ၸဝ်ႈ ဢၼ်ဝႃႈၼႆႉ ယႃႇပေဝႃႈၽြႃးလၢတ်ႈတေႃႇၵႃႈ လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၶဝ်ၸဝ်ႈၵေႃႈ ပေႃးလႆႈလၢတ်ႈယဝ်ႉၼႆ တိုၼ်းမီးလွင်ႈတေၶိုၼ်းလႃးလႃး ဝႃႈၸိူင်ႉႁိုဝ်ၵေႃႈ တိုၼ်းပဵၼ်ၸိူင်ႉၼၼ်ၵူၺ်းၼႆ မၼ်းမီးၸိူင်ႉၼၼ်ဝႃႈၼၼ် ႁႂ်ႈပွင်ႇၸႂ်ပၼ် ယႂ်ႇယႂ်ႇၼမ်ၼမ်။ ပေႃးၼၼ်ၵေႃႈ ၵႃႈတီႈၼၼ်ႈ ပေႃးဝႃႈၽြႃးပဵၼ်ၸဝ်ႈ ႁပ်ႉပၢၵ်ႇၵႂၢမ်း ၶုၼ်သူင်ၼင်ႇၼၼ်ႁေလႄႈ လၢတ်ႈပၼ်ၸဝ်ႈဢႃႇၼၼ်ႇတႃႇၼင်ႇၼၼ်ယဝ်ႉၼႆၵေႃႈ တင်းၽြႃးပဵၼ်ၸဝ်ႈ တင်းၸဝ်ႈဢႃႇၼၼ်ႇတႃႇ ယူႇသွၼ်ႉၸွမ်းၵၼ်တီႈၼၼ်ႈႁေ ဝၢႆးသေၼၼ်ႉမႃး သမ်ႉပူၼ်ႉၵႂႃႇထႅင်ႈ ပၼ်ႇတၵႃႇမ ပၼ်ႇတၵႃႇမၼႆႉ ၵႂႃႇၽႅဝ်တီႈဝၢၼ်ႈပၼ်ႇတၵႃႇမ ၵႂႃႇၽႅဝ်တီႈၼၼ်ႈၼႆၵေႃႈ ႁေႃးပၼ် တြႃးၸဝ်ႈရႁၢၼ်းၶဝ် တင်းၼမ်တင်းလၢႆၼၼ်ႉၵေႃႈ ၵႃႈတီႈၼၼ်ႈၵေႃႈ တီႈၼၼ်ႈႁေႃးယဝ်ႉပႆႇယဝ်ႉ မိူဝ်ႈပႆႇမႃးႁေႃးတီႈၼၼ်ႈၶႃႈ မိူဝ်ႈဢၼ်ႁဝ်းလီတွင်းဝႆႉထႅင်ႈၶေႃႈဢိတ်းဢွၼ်ႇဢွၼ်ႇၼိုင်ႈတႄႉၵေႃႈ မိူဝ်ႈၽြႃးပဵၼ်ၸဝ်ႈ ၸမ်တေၽၢၵ်ႇဝေႇသႃႇလီႇၼၼ်ႉ မိူဝ်ႈတိုၵ်ႉမီးယူႇတီႈဝေႇသႃႇလီႇႁေ ထႅင်ႈၼႂ်ၼိုင်ႈမႃးၼႆၵေႃႈ ၶိုၼ်းတုင်းသွမ်းထႅင်ႈၼႂ်ႁေၵေႃႈ တုင်းသွမ်းၼႂ်းဝဵင်းဝေႇသႃႇလီႇ ဢွၼ်ၸဝ်ႈဢႃႇၼၼ်ႇတႃႇ တုင်းသွမ်းႁေယဝ်ႉၼႆၵေႃႈ ဢွၵ်ႇမႃးၽၢႆႇၼွၵ်ႈဝဵင်း။ ပေႃးဢွၵ်ႇမႃးၽၢႆႇၼွၵ်ႈဝဵင်းၼႆ ၽြႃးပဵၼ်ၸဝ်ႈ ၶိုၼ်းယၵ်ႉတူၺ်းဝဵင်းဝေႇသႃႇလီႇ ႁဵတ်းသင်လႄႈယၵ်ႉ ႁဵတ်းသင်မၼ်းပွင်ႇလွင်ႈလႃႇၼႆ ၽြႃးပဵၼ်ၸဝ်ႈ ဢၢမ်းဢေႃးမိူင်းဝေႇသႃႇလီႇၼၼ်ႉ ၼႃႈလိၼ်မၼ်းပဵင်းလီၼႃႇဝႃႈ တေပိူင်ႈတင်းၵုၼ်ႁဵင်ယူႇၼေႃႈ။ ၵုၼ်ႁဵင်ၼႆႉ မၼ်းၼႃႈလိၼ်ပဵင်းလႄႈ ၵုၼ်ပေႃးမီးႁဵင်ၼိုင်ႈ ဝႃႈၼႆဢႃႈ။ ၸႂ်ႈတႄႉ ၸႂ်ႈတႄႉၵေႃႈ ဢမ်ႇႁူႉ ပေႃးတၼ်းဢၢၼ်ႇ တၼ်းဢၢၼ်ႇၵေႃႈ ဢမ်ႇႁူႉ။ လႄႈ ဝဵင်းဝေႇသႃႇလီႇၼႆႉ မၼ်းၸႂ်ႈၸိူင်ႉၼၼ် ဝဵင်းမၼ်းပဵင်းလီၼႃႇ ၽြႃးပဵၼ်ၸဝ်ႈ ၵျိူၵ်ႈယူႇသဝ်းၼၼ်ႉၼႃႇ။ လႄႈ လွင်ႈဝႃႈ ဝဵင်းဝေႇသႃႇလီႇ ႁၢင်ႈလီၽႃငၢမ်းၼၼ်ႉ ၽြႃးပဵၼ်ၸဝ်ႈ တေၽၢတ်ႇယဝ်ႉၼႆၵေႃႈ ၼႆႉပဵၼ်ၵမ်းလင်သုတ်းယဝ်ႉ ၵဝ်လွင်ႈၵဝ်ယၵ်ႉတူၺ်းဝဵင်းဝေႇသႃႇလီႇၼႆၵေႃႈ ၽြႃးပဵၼ်ၸဝ်ႈလၢတ်ႈၸဝ်ႈဢႃႇၼၼ်ႇတႃႇ။ တီႈၼၼ်ႈ ၽြႃးပဵၼ်ၸဝ်ႈ ၶိုၼ်းယၵ်ႉတူၺ်းဝဵင်းဝေႇသႃႇလီႇၼၼ်ႉ ၸႂ်ႉတိုဝ်းၵႂၢမ်းပႃႇလိဝႃႈၸိူင်ႉႁိုဝ် ၼႃႇၵႃႇပရေႃးၶိတႃႇ ဢဝ်လၢႆးသၢင်ႉႁေတူၺ်းဝႃႈ သၢင်ႉၶဝ်ဝိၼ်ႇတူၺ်းၶိုၼ်းတၢင်းလင်ၼႆႉ ပေႃးၶဝ်ဢမ်ႇၶွႆႈတူဝ်ၶဝ် ပေႃးၶဝ်ဢမ်ႇဝိၼ်ႇတူဝ်ၶဝ်တူၺ်းၶိုၼ်းၼၼ်ႉ ၶဝ်တိုၼ်းလႆႈ။ ႁဝ်းၸိူဝ်းၼႆႉတႄႉၵေႃႈ လိမ်ႇၶေႃးႁဝ်းၼႆႉ တူၺ်းၶိုၼ်းတူၺ်းၵွၼ်ႇလႆႈ။ ၽြႃးပဵၼ်ၸဝ်ႈၶဝ်ၸဝ်ႈ တူၺ်းၸိူင်ႉၼၼ်လႆႈဝႃႈ။ ၵွပ်ႈသင်လႃႇၼႆ ပိူင်ၶွတ်ႇၽွတ်ႈလုၵ်ႈတူဝ်ၶိင်းႁဝ်းလႄႈ တင်းၽြႃးပဵၼ်ၸဝ်ႈၼႆႉ မၼ်းမိူၼ်ၵၼ်ဝႃႈ။ ပိူင်ၶွတ်ႇၽွတ်ႈလုၵ်ႈတူဝ်ၶိင်းႁဝ်း ၸိူဝ်းပဵၼ်ၵူၼ်းၼႆႉ တေႃႈတႄႉဝႃႈ ဢဝ်ႁူဝ်မၼ်းၽၢႆႇၼိုင်ႈလႄႈၽၢႆႇၼိုင်ႈ တေႃႉၵၼ်ၼႆ သိုပ်ႇၵၼ်ၵႂႃႇမွၵ်ႈၵႃႈၼၼ်ႉ လုပ်ႇႁူဝ်ၶဝ်ႇ လုပ်ႇၼႃႈၶႅင်ႈ လုပ်ႇငွပ်းသွၵ်ႇ လုပ်ႇၶေႃး လုပ်ႇတူဝ် ၵူႈဢၼ်ၵူႈမဵဝ်း ဢၼ်ၼၼ်ႉ ဢဝ်တေႃႈတႄႉဝႃႈ ဢဝ်တေႃႉၵၼ်ႁေ သိုပ်ႇၵၼ်ၸိူင်ႉၼၼ်ႁေ ဢဝ်ဢဵၼ်ဢွၼ်ႇမႃးၽွတ်ႈႁေ ၼႆၵႃႈၼၼ်ႉ။ ၽြႃးပဵၼ်ၸဝ်ႈၶဝ်ၸဝ်ႈၼႆႉ လုပ်ႇၶၢပ်ႈတူဝ်ၶဝ်ၸဝ်ႈ သမ်ႉၸႂ်ႈၸိူင်ႉၼၼ် ပဵၼ်တူင်ႇႁေ သွတ်ႇၵၼ်ၸိူင်ႉၸိူင်ႉလႄႈဝႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးတေဝၢႆႇၶိုၼ်းတၢင်းလင်ၵေႃႈၼႆၸိုင် တေလႆႈဝၢႆႇတင်းတူဝ် တေလႆႈဝိၼ်ႇတင်းတူဝ်။ ဢၼ်ဝိၼ်ႇတင်းတူဝ်ၼၼ်ႉ ၼၼ်ႉမီးၽႂ်ထႅင်ႈလႃႇၼႆ မီးသၢင်ႉ။ ၽႂ်ၵေႃႈ သၢင်ႉ။ သၢင်ႉၼႆႉၵေႃႈ ပေႃးၶဝ်တေဝၢႆႇတူၺ်းတၢင်းလင်ၼႆ ပေႃးၶဝ်ဢမ်ႇပိၼ်ႇတူဝ်ၶဝ်တူၺ်းၼႆ ၶဝ်ဢမ်ႇၸၢင်ႈႁၼ်တူၺ်းလႆႈ ၶဝ်ဢမ်ႇၸၢင်ႈတူၺ်းလႆႈ။ တေလႆႈဝိၼ်ႇတင်းတူဝ်တင်းၶိင်း ဝၢႆႇတူၺ်းၵွၼ်ႇ ၸင်ႇတေလႆႈၼႆဝႃႈ။ ၽြႃးပဵၼ်ၸဝ်ႈၶဝ်ၸဝ်ႈၵေႃႈ သမ်ႉမိူၼ်ၼင်ႇသၢင်ႉၼၼ်ႉၼင်ႇၵဝ်ႇ။ ပေႃးၵွင်ႉၵႃႈ တေလိမ်ႇၶေႃးႁေတူၺ်းၵူၺ်းတႄႉ ဢမ်ႇလႆႈ။ ၵွပ်ႈပိူဝ်ႈဝႃႈ လုပ်ႇၶဝ်ၸဝ်ႈၼႆႉ တူင်ႇၼိုင်ႈလႄႈတူင်ႇၼိုင်ႈ သွတ်ႇၵၼ်ဝႆႉၸိူင်ႉ တူင်ႇလဵၵ်း တူင်ႇၸိူင်ႉလဵၵ်းၼၼ်ႉလႄႈ လႆႈပိၼ်ႇတင်းတူဝ်တင်းၶိင်း ႁေဝၢႆႇတူၺ်းဝႃႈ။ ၽြႃးပဵၼ်ၸဝ်ႈႁဝ်း သူင်မိူဝ်းယူႇသဝ်းတီႈဝဵင်းဝေႇသႃႇလီႇ မွၵ်ႈၵႃႈၼၼ်ႉၼႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈ ၶိုၼ်းလၢတ်ႈၼွင်ႉၸၢႆးၸဝ်ႈ ၸဝ်ႈဢႃႇၼၼ်ႇတႃႇ ဢၼ်ၼႆႉပဵၼ်လွင်ႈတူၺ်းမိူင်းဝေႇသႃႇလီႇ ၵမ်းလင်သုတ်းယဝ်ႉ။ ဝဵင်းႁၢင်ႈလီၽႃငၢမ်းၼင်ႇၼႆၼႆႉ ပဵၼ်ၵမ်းလင်သုတ်းယဝ်ႉ ၸဝ်ႈဢိူၺ်း ၼႆ ၽြႃးပဵၼ်ၸဝ်ႈသင်ႇလၢတ်ႈၼႄၸဝ်ႈဢႃႇၼၼ်ႇတႃႇ တီႈၼၼ်ႈ ပေႃးၼၼ်ၵေႃႈ ၸဝ်ႈဢႃႇၼၼ်ႇတႃႇၵေႃႈ ဢမႃႉၽၼ်းတေ ၼႆ ၸွမ်းၽြႃးပဵၼ်ၸဝ်ႈၵႂႃႇ။ ဝၢႆးသေ ၶႃသွင်ၸဝ်ႈ တူၺ်းဝဵင်းဝေႇသႃႇလီႇယဝ်ႉၼႆၵေႃႈ ၽႅဝ်ၶိုၼ်းသိုပ်ႇၶၢဝ်းတၢင်းၵႂႃႇ ၵႂႃႇတီႈလႂ်ၼၼ်ႉလႃႇၼႆ ၵႂႃႇပၼ်ႇတၵႃႇမ ၵႂႃႇတီႈဝၢၼ်ႈပၼ်ႇတၵႃႇမၼၼ်ႉ ၵႂႃႇႁဵတ်းသင်ပွင်လွင်ႈတီႈၼၼ်ႈလႃႇၼႆ ၵႂႃႇႁွင်ႉၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ တုမ်ၵၼ်ႁေလႄႈဝႃႈ ၵႃႈပဵၼ်ၸဝ်ႈရႁၢၼ်းသင်ႇၶႃႇ ဢၼ်မီးယူႇၼႂ်းတူင်ႇတႃႇႁူဝ်ထၢတ်ႈ ပၼ်ႇတၵႃႇမၼၼ်ႉ ဢွၼ်ၵၼ်မႃး ႁႂ်ႈမႃးၸုလုမ်းတုမ်ၵၼ်တီႈၼႆႈ တင်းမူတ်းတင်းသဵင်ႈသေၵမ်းတႃႉ ၼႆလႄႈ ၸဝ်ႈဢႃႇၼၼ်ႇတႃႇၵေႃႈ ၸတ်းႁေလႄႈမႃး ႁႂ်ႈလုၵ်ႈၵႃႈပဵၼ်ၸဝ်ႈရႁၢၼ်းသင်ႇၶႃႇၸိူဝ်းၼၼ်ႉ ဢွၼ်ၵၼ်မႃးၽႅဝ်တွၼ်ႈတီႈၽြႃးပဵၼ်ၸဝ်ႈ ပေႃးမႃးၽႅဝ်ယဝ်ႉၼႆၵေႃႈ ဝၢႆးသေၼၼ်ႉ ၵႃႈတီႈၼၼ်ႈၼၼ်ႉ ၽြႃးပဵၼ်ၸဝ်ႈ ႁေႃးပၼ်တြႃး မႁႃႇပတေႇသသီႇပိူင် ၸတုမႁႃႇပတေႇသ ဝႃႈ ဢုပတေႇသသီႇပိူင် ဢုပတေႇသ မႁႃႇဢုပတေႇသသီႇပိူင်ၼၼ်ႉ မႁႃႇပတေႇသၼႆဝႃႈ ၵႂၢမ်းပႃႇလိၸႂ်ႉတိုဝ်းဝႆႉတႄႉၵေႃႈ ပွင်ႇဝႃႈႁၢင်ႈလၢၼ်ႉၼႆႉ တမ်းၶွပ်ႇတမ်းလႅၼ်ပိူင်တြႃးဝႆႉ ပွတ်းပွတ်းယေႃႇယေႃႇမၼ်း တြႃးဢၼ်ဝႃႈ ဢၼ်ၼႆႉ ၵဝ်ယၢမ်ႈငိၼ်းမႃးတၢမ်တီႈၽြႃးပဵၼ်ၸဝ်ႈဝႃႈ ၵဝ်လႆႈထွမ်ႇမႃးတၢမ်တီႈၸဝ်ႈၽြႃးပဵၼ်ၸဝ်ႈ တၢမ်တူဝ်ၽြႃးပဵၼ်ၸဝ်ႈဝႃႈ ၸိူင်ႉၼၼ်ၸိူင်ႉၼႆ ၼႆသင်ၸိူဝ်ႉဝႃႈ မီးၸဝ်ႈရႁၢၼ်းသေမူႇသေၸုမ်းသေၸဝ်ႈသေပႃး ဝႃႈၸိူင်ႉၼၼ်မႃးၼႆၵေႃႈ ၸႂ်ႈၼႆၵေႃႈ သူယႃႇပေၼႅတ်ႈႁၵ်ႉ ဢမ်ႇၸႂ်ႈၼႆၵေႃႈ ယႃႇပေၼႅတ်ႈထဵင်။ ၵူၺ်းၵႃႈ ဝူၼ်ႉၼႆႉ ထတ်းသၢင်တူၺ်းၵွၼ်ႇ၊ ၶိုၼ်းဢဝ်ၵႂႃႇထတ်းသၢင်တူၺ်း ၼႂ်းသုတ်ႈတၼ်ႇလႄႈ ပဵၼ်ႁိုဝ်၊ ဢဝ်ထတ်းသၢင်တူၺ်းလႄႈ ၼႂ်းဝိၼႄး တေပဵၼ်ႁိုဝ် ဝႃႈၼႆ။ တူၺ်းၸိူဝ်းၼၼ်ႉၼႆၵေႃႈ ၸင်ႇၵွႆႈတႅပ်းတတ်း၊ ပေႃးမၼ်းငၢမ်ႇမႅၼ်ႈၵေႃႈ ဢိူဝ်ႈ ၸႂ်ႈ ၸင်ႇၵွႆႈတေဝႃႈၼႆလႄႈၼႆ။ ဢၼ်ၼႆႉ မၢႆမီႈၸိူဝ်းၼႆႉ ၸႃႉၵႂႃႇ ၽြႃးပဵၼ်ၸဝ်ႈ တမ်းဝႆႉပၼ်ၼၼ်ႉ မၼ်းပွင်ႇဝႃႈၼၼ်ၼႆ။ ၵူဝ်ၵူၼ်းဝႅၵ်ႇၶႃၽြႃးပဵၼ်ၸဝ်ႈႁေ ႁႃၶေႃးၵိၼ်ၶေႃးယမ်ႉ မဵဝ်းၼၼ်ႉမဵဝ်းၼႆႉ ၸွင်ႇလႅပ်ႈၸႂ်ႈၸိူင်ႉၼၼ်ၼႃႇ။ ပွတ်းပွတ်းယေႃးယေႃးၼႆႉ ႁဝ်းႁႃးၸႂ် တေလႆႈပွင်ႇၸႂ်ၶေႃႈၼၼ်ႉ။ ၵူၼ်းႁဝ်းၼႆႉ မၢင်ပွၵ်ႈမၢင်လႂ် ပဵၼ်ၽႂ်ပဵၼ်ၽီဝႃႈမႃးၼႆႉ ၽြႃးပဵၼ်ၸဝ်ႈဝႃႈၼႆဢိူဝ်ႈ သြႃႇၵေႃႈလႆႈဝႃႈၼႆဢိူဝ်ႈ ၼႆၵႂႃႇႁႃဝႅၵ်ႇပိူၼ်ႈၶႃႈ ပိူၼ်ႈလႆႈဝႃႈလွၼ်ႉလွၼ်ႉၸိူင်ႉၼၼ် မၼ်းလႆႈၵႆႉမီးၸိူင်ႉၼၼ်။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈဝႃႈ ၸဝ်ႈရႁၢၼ်းၶဝ်ၸဝ်ႈတီႈၼၼ်ႈ တမ်းမၢႆမီႈပၵ်းပိူင်ဝႆႉသီႇၶေႃႈ ႁႂ်ႈထတ်းသၢင်တူၺ်း သုတ်ႉတ သုတ်ႉတႃၼုလေႃးမ ဢၸရိယဝႃႇတ ဢတ်ႉတလေႃးမတိ ၼႆ သႂ်ႇၶဝ်ႈၵႂႃႇတူၺ်းၼႂ်းသီႇၶေႃႈလႄႈ တြႃးၵေႃႉလႂ်ၽႂ်လႂ် ဝႃႈမႃးၸွၵ်းလႂ်ၸဵင်ႇလႂ်ၵေႃႈလီယဝ်ႉ ပေႃးဝႃႈမၼ်းငၢမ်ႇမႅၼ်ႈ သုတ်ႉတ ပေႃးဝႃႈမၼ်းငၢမ်ႇမႅၼ်ႈ ဝိၼယ ပေႃးဝႃႈမၼ်းငၢမ်ႇမႅၼ်ႈ ဢတ်ႉထၵထႃႇ ပေႃးဝႃႈမၼ်းငၢမ်ႇမႅၼ်ႈ တီႇၵႃႇ ပေႃးၼႆၸိုင် ဢၼ်ၼၼ်ႉၸိူဝ်းၼၼ်ႉ ဢဝ်လႆႈ ပေႃးပႆႇငၢမ်ႇမႅၼ်ႈၸိူဝ်းၼၼ်ႉလႄႈ ယႃႇပေဢဝ်ၼႆ တမ်းၶွပ်ႇတမ်းပိူင် သင်ႇသွၼ်ဝႆႉပၼ် လုၵ်ႈၼွင်ႉတပႄးၸဝ်ႈ ၸၢင်ႈတေၸၢင်ႈၼိပ်ႉပၢၼ်ႇယဝ်ႉ ဝၢႆးၽြႃးပဵၼ်ၸဝ်ႈ မီးယဝ်ႉ ၵူဝ်တြႃးႁူမ်ႇႁၢင်ၸိူဝ်းၼၼ်ႉ ၽုတ်းမႃးၼမ်ၼမ်တၢၼ်ႇၸိူဝ်းၼၼ်ႉလႄႈ တမ်းၶွပ်ႇတမ်းပိူင်ဝႆႉဢွၼ်တၢင်း ၵွပ်ႈၼၼ်လႄႈ ဢုပတေႇသီႇပိူင်ၼႆႉ ဢုပတေႇလူင်သီႇပိူင်ၼၼ်ႉ ဢၼ်ၼၼ်ႉၵေႃႈ ႁဝ်းႁႃးၸႂ်ၵႂႃႇ လီႁူႉဝႆႉ ႁင်းၽႂ်ႁင်းမၼ်းၼႃႇ။ ႁဝ်းၸိူဝ်းဢၼ်ပဵၼ်ၽူႈယႂ်ႇၵူၼ်းလူင် ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ မၢင်ပွၵ်ႈမႃးလႄႈ လႄႇၵႆႉမီးၵူၼ်းဝႅၵ်ႇၶႃ တွင်ႈသင်ၵူၼ်းဝႅၵ်ႇၶႃ ၸဝ်ႈၵႂၢင်းသိူဝ်ၵေႃႈ ၸဝ်ႈၵႂၢင်းသိူဝ်ဝႃႈဝႆႉ လႄႇၵႆႉဝႃႈၼႆၵေႃႈမီးၼႃႇ။ ၸဝ်ႈဝႃႈတႄႉ ႁူႉဝႃႈတႄႉ ၵေႃႈႁူႉၵေႃႈဝႃႈ ၸဝ်ႈၵႂၢင်းသိူဝ်ဝႃႈဝႆႉ ၼႆၵႂႃႇတီႈၼႆႈၵေႃႈ လႄႇလႄႇၸိူင်ႉၼၼ်ၼႆႉ ၵွပ်ႈၼၼ်လႄႈ တႃႇတေႁဵတ်းၵၢၼ်ၸိူဝ်းၼၼ်ႉလႄႈ ၽြႃးပဵၼ်ၸဝ်ႈ တမ်းဝႆႉပၼ် မႁႃႇပတိၸ်ႉၸ သီႇၶေႃႈၼႆႉ။ ဝၢႆးသေၼၼ်ႉ ၽြႃးပဵၼ်ၸဝ်ႈ ၶိုၼ်းသိုပ်ႇၵႂႃႇထႅင်ႈၶၢဝ်းတၢင်း ႁတ်ႉထိၵႃႇမ ဢမ်ႇပၵႃႇမ သမ်ႇၽုၵႃႇမ ပေႃးၵၼၵရႃႇၼႆႉ။ မိူဝ်ႈၽႅဝ်ၵႂႃႇတီႈ ပေႃးၵၼၵရႃႇၼၼ်ႉၵေႃႈ ၶိုၼ်းၵႂႃႇႁေႃးတြႃး ၶွၼ်ႈတုမ်ၸဝ်ႈရႁၢၼ်းသင်ႇၶႃႇ တင်းၼမ်တင်းလၢႆ။ ပေႃးဝႃႈ ၶွၼ်ႈတုမ်ၸဝ်ႈရႁၢၼ်းသင်ႇၶႃႇ တင်းၼမ်တင်းလၢႆ ႁေႃးတြႃးတီႈၼၼ်ႈယဝ်ႉၼႆၵေႃႈ ပိူင်လူင်မၼ်း ႁႂ်ႈႁေႃး ႁေႃးပၼ် ႁႂ်ႈမီးသီႇလ ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ။ တႃႇတေႁႂ်ႈမီး သီႇလလီလီၵေႃႈ ဢွၼ်ၵၼ်ၵျၢင်ႉၵမ်လႄႈ သီႇလဢၼ်ၼၼ်ႉ ပေႃးဝႃႈယူႇၼႂ်းသီႇလ ဢၼ်တင်ႈသမႃႇထိၼႆႉ မၼ်းပဵၼ်သမႃႇထိ ဢၼ်ၸိုၼ်ႈသၢင်ႇၶၢဝ်သႂ်။ ပေႃးဝႃႈယူႇၼႂ်းသမႃႇထိသေ တင်ႈပိင်ႇၺႃႇၼႆႉ မၼ်းပဵၼ်ပိင်ႇၺႃႇ ဢၼ်ၸိုၼ်ႈသၢင်ႇၶၢဝ်သႂ်။ ပေႃးဝႃႈၸႂ်ဢၼ်တင်ႈၼႂ်းပိင်ႇၺႃႇမႃးၼၼ်ႉ မၼ်းပဵၼ်ၸႂ်ဢၼ်ၸိုၼ်ႈသၢင်ႇၶၢဝ်သႂ်ဝႃႈ။ ပိူင်လူင်ၼႆႉ ၶႂ်ႈႁႂ်ႈၸႂ်ၸိုၼ်ႈသၢင်ႇ ၵူၺ်းၵႃႈ ၼင်ႇႁိုဝ်ၸႂ်တေၸိုၼ်ႈသၢင်ႇၶၢဝ်သႂ်လီၼၼ်ႉ ႁူဝ်ပိုၼ်းသုတ်း ႁႂ်ႈမီးသီႇလ။ မၢႆသွင်မႃး ႁႂ်ႈမီးသမႃႇထိ လွင်ႈတဵင်ႈၼိမ်။ မၢႆသၢမ်မႃး ႁႂ်ႈမီးပိင်ႇၺႃႇ။ လုၵ်ႉတီႈသီႇလ သမႃႇထိ ပိင်ႇၺႃႇၼၼ်ႉႁေ လဵင်ႉၸႂ်ၸဝ်ႈၵဝ်ႇ တမ်းၸႂ်ၸဝ်ႈၵဝ်ႇ ဢဝ်ၸႂ်ၸဝ်ႈၵဝ်ႇ ပတ်းတမ်းသႂ်ႇၼိူဝ်သီႇလ သမႃႇထိ ပိင်ႇၺႃႇၼၼ်ႉ ပေႃးၼၼ် ၸႂ်သဵင်ႈၼၼ်ႉ မီးၵႃႈၶၼ်လိူဝ်ပိူၼ်ႈၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်။ တီႈၼႆႈၼႆႉၵေႃႈ ႁဝ်းဝႃႈၸိူင်ႉၼႆၵေႃႈ တွင်းဝႆႉပၼ်ၶေႃႈၼၼ်ႉဢိတ်းၼိုင်ႈ။ ၸႂ်ႁဝ်းၼၼ်ႉ ယႃႇပေႁႂ်ႈမၼ်းၵႂႃႇတင်ႈၼိူဝ်ရႃႇၵ ယႃႇပေႁႂ်ႈမၼ်းၵႂႃႇတင်ႈၼိူဝ်လေႃးၽ ယႃႇပေႁႂ်ႈမၼ်းၵႂႃႇတင်ႈၼိူဝ်မေႃးႁ ႁဵတ်းၸိူင်ႉၼႆၼၼ်ႉ ႁဝ်းတေလႆႈၵႂႃႇတင်ႈၼိူဝ်လႂ်ၼၼ်ႉၼႆ ဢဝ်ၸုၵ်းယၢၼ်ၼိူဝ်သီႇလ ၸုၵ်းယၢၼ်ၼိူဝ်သမႃႇထိ ၸုၵ်းယၢၼ်ၼိူဝ်ပိင်ႇၺႃႇ ပေႃးၼႆ ၸႂ်ၼၼ်ႉမီးၵႃႈၶၼ်ၼႆ ႁႂ်ႈပွင်ႇၸႂ်ပၼ်ၶေႃႈၼၼ်ႉ။ ပေႃးၼၼ်ၵေႃႈ လုၵ်ႉတီႈၼၼ်ႈဢေႃႈ ၽြႃးပဵၼ်ၸဝ်ႈ ႁေႃးတြႃးပၼ်ၶဝ်ၸဝ်ႈ တီႈၼၼ်ႈယဝ်ႉတူဝ်ႈဝႆႉယဝ်ႉၼႆၵေႃႈ ပွတ်းပွတ်းယေႃးယေႃးမၼ်း ၵမ်းလင်သုတ်းမႃး ၵႂႃႇၽႅဝ်တီႈလႂ်လႃႇၼႆ ၽႅဝ်တီႈႁိူၼ်းၸၢင်ႈၶမ်းသုၵ်ႉတႃႉ ၵႃႈတီႈပႃႇမႆႉမၢၵ်ႇမူဝ်မၼ်း ပဵၼ်တၵႃႇၽြႃးပဵၼ်ၸဝ်ႈၼၼ်ႉၵေႃႈ ယၢမ်ႈမိူဝ်ႈယၢမ်ႈၵိုဝ်းၵၼ်မႃး ပီယၢဝ်းၶၢဝ်းႁိုင်ယဝ်ႉ။ ၵူၺ်းၵႃႈ ဝၼ်းၵမ်းလင်သုတ်း ႁဝ်းၶၢမ်ႈၵႂႃႇၼမ်ၼႃႇယဝ်ႉ ဢၼ်ၼႆႉ လုၵ်ႉတီႈလိူၼ် 3 မူၼ်းၼႆႉ လိူၼ် 3 လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈ ၸိူဝ်းၼၼ်ႉ လၢတ်ႈပႃးယဝ်ႉဢႃႈ။ ၵမ်းလင်သုတ်းမႃး ဝၼ်းလိူၼ် 3 မူၼ်းၼၼ်ႉ ဢဝ်ယဝ်ႉပူၼ်ႉၵႂႃႇႁေ ထိုင်ၵႂႃႇၼႂ်းဝၼ်းလိူၼ် 6 မူၼ်း။ ပေႃးဝၼ်းလိူၼ် 6 မူၼ်းၼၼ်ႉယဝ်ႉၼႆၵေႃႈ ၽြႃးပဵၼ်ၸဝ်ႈ မိူဝ်းၽႅဝ်ၵႂႃႇတီႈ ႁိူၼ်းၸၢင်ႈၶမ်းသုၵ်ႉတႃႉ။ ၸၢင်ႈၶမ်းသုၵ်ႉတႃႉၵေႃႉၼၼ်ႉ သမ်ႉပဵၼ်တၵႃႇၵျွင်းၽြႃးပဵၼ်ၸဝ်ႈ။ ၵႃႈတီႈၸၢင်ႈၶမ်းသုၵ်ႉတႃႉၼၼ်ႉ ၵႃႈတီႈႁိူၼ်းမၼ်းၼၼ်ႉ ဢေႃႈ ၵႃႈတီႈဝဵင်းတီႈမၼ်းယူႇသဝ်းၼၼ်ႉ ပဵၼ်ဝဵင်းပႃႇဝႃႇ။ ၵႃႈတီႈဝဵင်းပႃႇဝႃႇၼၼ်ႉ မၼ်းဢဝ်ႁဵတ်းဝႆႉတီႈၵျွင်း မၼ်းဢဝ်ႁဵတ်းဝႆႉၵျွင်းလင်ၼိုင်ႈ ၵျွင်းမႆႉမၢၵ်ႇမူဝ်ၼႆႉ ဢဝ်မႆႉမၢၵ်ႇမူဝ်ႁဵတ်းဢႃႈၼႆႉ ဢမ်ႇၸႂ်ႈ။ ၵႃႈတီႈသူၼ်မၢၵ်ႇမူင်ႈမၼ်းၼၼ်ႉ ႁဵတ်းၵျွင်းလူႇတၢၼ်းဝႆႉတႃႇၽြႃးပဵၼ်ၸဝ်ႈလႄႈ ၵႃႈတီႈၵျွင်းဢၼ်ၼၼ်ႉၵေႃႈ ၽြႃးပဵၼ်ၸဝ်ႈမိူဝ်းလိုဝ်ႈမိူဝ်းသဝ်းဢေႃႈ။ ပေႃးၼၼ်ၵေႃႈ တေၸၢင်ႈၼိပ်ႉပၢၼ်ႇယဝ်ႉၼႆ။ တီႈၼၼ်ႈၵေႃႈ ၽြႃးပဵၼ်ၸဝ်ႈမိူဝ်းသင်ႇမိူဝ်းလၢတ်ႈ ၵမ်းလင်သုတ်း မိူဝ်းႁပ်ႉတၢၵ်ႇၶဝ်ႈသွမ်းမၼ်းၼႃႇ တၵႃႇၸၢႆးသုၵ်ႉတႃႉ ၸၢင်ႈၶမ်းၵေႃႉၼၼ်ႉ ႁႅၼ်းၶဝ်ႈသွမ်း ၽၵ်းသွမ်း ၶဝ်ႈလီၽၵ်းဝၢၼ်သေ ၵၢပ်ႈလူႇၽြႃးပဵၼ်ၸဝ်ႈ ၵၢပ်ႈလူႇလုၵ်ႈၼွင်ႉတပႄးၽြႃးပဵၼ်ၸဝ်ႈၼႆ တီႈၼၼ်ႈ။ ၼႆၵေႃႈ တီႈၼၼ်ႈၼၼ်ႉ ဢၼ်ၽြႃးပဵၼ်ၸဝ်ႈမိူဝ်းသုမ်းတီႈၼၼ်ႈၼၼ်ႉ ဢၼ်ပိူင်ယႂ်ႇမၼ်းၼႆႉ ၵႂၢမ်းပႃႇလိမၼ်း ၸႂ်ႉတိုဝ်းမႃးၶေႃႈၼိုင်ႈ သုၵရမတ်ႉတဝႃႇ ဝႃႈ။ သုၵရမတ်ႉတဝႃႇၼႆႉ မၼ်းပွင်ႇဝႃႈ ႁဝ်းၸိူဝ်းဢၼ်သုမ်းၼိူဝ်ႉသုမ်းပႃယူႇၸိူဝ်းၼၼ်ႉတႄႉ ႁဝ်းမၵ်းဢွၼ်ၵၼ်မၵ်းမၼ်ႈဝႃႈ ၼိူဝ်ႉမူၼုမ်ႇဝႃႈ ဢီႈသင်ၼုမ်ႇၵေႃႈ ၼိူဝ်ႉမူဢၼ်ၵႄႇဢဝ်ယၢဝ်းလူင်ၼၼ်ႉတႄႉ ဢၼ်မဵၼ်ငၢၼ်းလူင်ၼၼ်ႉတႄႉ လႅပ်ႈတေဢမ်ႇပေႃးလီၵိၼ်ယူႇ တူၺ်းၼၼ်ႉတႄႉ ဢၼ်သုင်ႇတႃႉႁႅင်းၼၼ်ႉတႄႉ မၼ်းၵေႃႈႁႃမႃးလႆႈမႃး လၢႆးသင်ႇ ၼိူဝ်ႉသင်ႇပႃၼႂ်းၵၢတ်ႇၸိူဝ်းၼၼ်ႉၵေႃႈ ပီႈၼွင်ႉတႆးလႆႈ ပိူၼ်ႈဝႃႈ ပၢၼ်ႉသၵူႇ ႁႂ်ႈဝႃႈႁိုဝ်ၵေႃႈ ပၢၼ်ႉသၵူႇ ပႃးသႃႉ ပႃးၵူၺ်ႈ ပႃးသွင်း ႁႂ်ႈၵႂႃႇႁႃၸၢႆႇၼႂ်းၵၢတ်ႇ လႄႈ ႁၼ်သင်ၵေႃႈလႆႈၼၼ်ႉ လႆႈသင်ၵေႃႈသိုဝ်ႉၸိူဝ်းၼၼ်ႉမႃးဝႆႉ။ ဢၼ်ပႆႇလႆႈၼႆႉ ၶႂ်ႈလႆႈၸိူဝ်းၼၼ်ႉထႅင်ႈၼႆ တွင်ႈလႆႈ လႆႈသင်ႇၼႃႇ လႆႈသင်ႇ။ ပေႃးဝႃႈ ႁဝ်းၶႂ်ႈလႆႈၼိူဝ်ႉမူထႅင်ႈ ႁႂ်ႈသီႇႁႃႈၸွႆႉ ဝႃႈၼႆၵႂႃႇ ၵႂႃႇလၢတ်ႈၸၢင်ႈၼိူဝ်ႉ ဝႃႈၼႆ တွင်ႈမၼ်းတေၶႃႈမူထႅင်ႈတူဝ်ၼႃႇ ၶႃႈထႅင်ႈႁိုဝ်လႃႇ။ ယွၼ်ႉၼၼ်လႄႈ ဢၼ်ပႆႇလႆႈၵေႃႈ ဢမ်ႇလူဝ်ႇသင်ႇ လူဝ်ႇတူၺ်း ဢၼ်မီးၼႂ်းၵၢတ်ႇ မီးၼႂ်းသၢင်ႈ ဢၼ်ပိူၼ်ႈၼမ်းၶၢႆလႄႈ ဢဝ်မႃးၵႃႈၼၼ်ႉၼႆၵေႃႈ မၼ်းၽိတ်းသင်။ ၼႂ်းပိူင် ၽြႃးပဵၼ်ၸဝ်ႈၶဝ်ၸဝ်ႈ သုမ်းၼိူဝ်ႉသုမ်းပႃမႃး သမ်ႉမီးထႅင်ႈသုမ်းၼိုင်ႈဢႃႈ ၼႂ်းသႃႇသၼႃႇႁဝ်းၼႆႉ ၵမ်ႈၼမ်ၼမ်ပဵၼ်မႁႃႇယႃႇၼဝႃႈ ၶဝ်ၸိူဝ်းၼၼ်ႉ ပဵၼ်ၶိူင်ႈၵိၼ်ၸၢႆႇ ႁဵတ်းၸိူင်ႉၼႆၼႆႉ ၸႂ်ႉၵၼ်လႆႈ ဢမ်ႇၸႂ်ႈလၢတ်ႈၼႄလွင်ႈၵၼ်ၵႃႈၼၼ်ႉဝႆႉ။ ၵမ်းၼၼ်ႉ ၶဝ်သမ်ႉဝႃႈ သုၵရမတ်ႉထဝၼႆႉ ဢမ်ႇၸႂ်ႈၼိူဝ်ႉမူဝႃႈ ပဵၼ်ႁဵပ်းဝႃႈ ပဵၼ်ဢီႈသင်ၵေႃႈ ပဵၼ်ႁဵပ်းဝႃႈ။ တွၼ်ႈၸိူဝ်းၼၼ်ႉၼႆႉ တႃႇႁူႉၼမ်တင်းၵၢၼ်ၶႂၢင်ႉ ပေႃးဝႃႈမၼ်း ၸွႆႈၵႂႃႇၸူးၽႂ်ၸူးမၼ်းၵေႃႈ ပိူဝ်ႈၶဝ်ဢမ်ႇၸႂ်ႈၶိူင်ႈၵိၼ်ၼိူဝ်ႉၵိၼ်ပႃလႄႈ ၶဝ်ၵေႃႈဝႃႈ ဢမ်ႇၸႂ်ႈၼိူဝ်ႉမူ ပဵၼ်ႁဵပ်းဝႃႈ။ ၵမ်းၼႆႉ ၸွင်ႇၶိုၼ်းလူဝ်ႇဝူၼ်ႉဝႆႉထႅင်ႈဢိတ်း လိူၼ် 6 ၼႂ်းဝၼ်းႁဵပ်းဢွၵ်ႇၼႆႉ တေပဵၼ်ႁဵပ်းဢွၵ်ႇလႃႇ ႁဵပ်းပီၵၢႆမၼ်းဝႆႉယူႇၼေႃႈ ႁႃႉ လိူၼ် 6 ၼေႃႈ ႁဵပ်းဢွၵ်ႇဢႃႈ။ ပေႃးပႆႇထိုင်လိူၼ် 8 လိူၼ် 9 ၼေႃႈ ဢွၵ်ႇဢႃႈ ႁဵပ်း ပႆႇဢွၵ်ႇၼေႃႈ။ မိူဝ်ႈလႂ်ၽူၼ်တူၵ်းမႃး တၼ်းတၼ်းယႂ်ႇယႂ်ႇ ၸင်ႇပႆႇဢွၵ်ႇၵၼ်ၸႃႉ။ မၼ်းပဵၼ်ၸိူင်ႉၼၼ်ၼႆႉ ၵွပ်ႈၼၼ်လႄႈ ၼၼ်ႉၵေႃႈ ႁဝ်းၸင်ႇတေလႆႈဝူၼ်ႉထႅင်ႈဢိတ်းၼိုင်ႈ။ လႄႈ လွင်ႈဢၼ်ၵိူင်းၵိၼ်ၸၢႆႇလူင်ၼႆႉ မၼ်းတေမႃးတီႈၽႂ်လႃႇၼႆ တေမႃးၸဝ်ႈတိတ်ႉ ၸဝ်ႈတေႇဝတၢတ်ႈ တေမႃးတီႈၽႂ်ၵေႃႈ ၸဝ်ႈတေႇဝတၢတ်ႈ ဢၼ်ဝႃႈၼႆႉ ၶႂ်ႈ မၼ်းပဵၼ် ပီႈဢၢႆႈၼၢင်းယသေႃးထရႃႇ ပဵၼ်ပီႈဢၢႆႈၼၢင်းယသေႃးထရႃႇ။ ၼၢင်းယသေႃးထရႃႇသမ်ႉပဵၼ် ၵေႃႉၽေႃႇၽၢၵ်ႈ ၽြႃးပဵၼ်ၸဝ်ႈ မိူဝ်ႈတိုၵ်ႉပဵၼ်ပၢၼ် ၸဝ်ႈၸၢႆးႁဵတ်းၸိူင်ႉၼႆၸႃႉ။ ယွၼ်ႉပိူဝ်ႈဝႃႈ ပဵၼ်ပီႈဢၢႆႈၼၢင်းမေးမၼ်းလႄႈ မၼ်းသမ်ႉဢမ်ႇၼပ်ႉယမ်ၽြႃး၊ ၵူၺ်းၵႃႈ သမ်ႉၶႂ်ႈႁူၺ်းသူၼ်းတုမ်ၵူၼ်းမိူင်း ႁႂ်ႈၵူၼ်းမိူင်းၼပ်ႉယမ်မၼ်း လႄႈ ဢၢင်ႈၶႂ်ႈထိပ်ႇပဵၼ်ၽြႃး ဢၢင်ႈဢီးၽြႃးတူၵ်းၼၼ်ႉၼေႃႈ။ ၵွပ်ႈၼႆ သုတ တႃႁဝ်းဢမ်ႇလႆႈႁၼ်ၵပ်းတႃသေတႃႉၵူၺ်းယဝ်ႉ ႁူႁဝ်းလႆႈငိၼ်း လႆႈငိၼ်းသဵင်မၼ်း ဢမ်ႇၼၼ်ၵေႃႈ ပိူၼ်ႈတႃႇၵေႃႉမႃးလၢတ်ႈဝႃႈ ပိူၼ်ႈယိူင်းတႃႇၸဝ်ႈ ႁႂ်ႈၶႃႈတူဝ်သတ်းတူဝ်ၼၼ်ႉတူဝ်ၼႆႉတူဝ်ၼႆႉယဝ်ႉၶႃႈ ၼႆၵေႃႈ ၸိူင်ႉၼၼ်ၵေႃႈ ယႃႇပေၵိၼ်ၼႆ ၽြႃးပဵၼ်ၸဝ်ႈဝႃႈ တိဋ္ဌသုတ ပရိသင်ႇၵိတ ထၢမ်ထိုင်ဝႃႈ ၽၵ်းၵၢတ်ႇၼႆႉ ယူႇယူႇၼႆႉ မိူဝ်ႈၶဝ်ပႆႇမႃးၼႆႉ ပႆႇလႅပ်ႈမီးထိုင်တီႈၶဝ်မႃးလႄႈ ၼိူဝ်ႉၼႆႉ ၸင်ႇၵွႆႈၽုတ်းမႃးၼိူဝ်ၽိူၼ်မႃးၼႆၵေႃႈ ၼႆႉမၼ်းပဵၼ်ၸႂ်လၢႆးမၼ်းၼႆႉ လီသုင်ယူႇၼႆ ၵေႃႈတေလႆႈဝႃႈၸိူင်ႉၼၼ်။ ပေႃးၼၼ်ၵေႃႈ ပရိသင်ႇၵိတ ဢၼ်ထၢမ်ထိုင်ၼၼ်ႉၵေႃႈ ယႃႇပေသုင်ၼႆ ၽြႃးပဵၼ်ၸဝ်ႈဝႃႈၼႆဝႆႉ သၢမ်ၶေႃႈၵႃႈၼၼ်ႉၵူၺ်း။ ၵူၺ်းၵႃႈ ၸဝ်ႈတေႇဝတၢတ်ႈၶဝ်တႄႉ တုၵ်းယွၼ်းဝႃႈ ၵႃႈပဵၼ်ၸဝ်ႈယၢၼ်သင်ႇၶႃႇတင်းလူင် ႁႂ်ႈဢွၼ်ၵၼ်သုမ်းၸၢႆႇမူတ်းမူတ်း သမ်ႉဝႃႈ ယႃႇပေယူႇၼႂ်းဝဵင်း ဢွၼ်ၵၼ်ယူႇဝၢၼ်ႈၼွၵ်ႈၼႃးပႃႇ ၼႆ ပေႃးၼၼ် ပီႈၼွင်ႉၵူၼ်းႁဵၼ်းႁဝ်း လႆႈၶၢၼ်ၸႂ်ၼေႃႈ။ တွၼ်ႈၸိူဝ်းၼၼ်ႉလႄႈ တႃႇႁူႉၼမ်တႃႇႁၼ်ၵႂႃႇ တၵႃႇသုင်ႇတႃႇၼၼ်ႉ ႁႅၼ်းၶဝ်ႈသွမ်းၽၵ်းသွမ်းသေ လူႇတၢၼ်းပၼ်ၽြႃးပဵၼ်ၸဝ်ႈ တင်းလုၵ်ႈၼွင်ႉတပႄးသင်ႇၶႃႇၸဝ်ႈသေ ပေႃးၼၼ်ၵေႃႈ ပေႃးဝႃႈၽြႃးပဵၼ်ၸဝ်ႈ သုမ်းသွမ်းယဝ်ႉတီႈၼၼ်ႈၼႆၵေႃႈ သင်ႇသွၼ်ပွၼ်ႈဢွႆႇပၼ်တြႃး တႃႇႁူႉၼမ်တႃႇႁၼ်ၵႂႃႇ ႁႂ်ႈမီးတၢင်းယုမ်ႇယမ်သႃႇသၼႃႇၽြႃးပဵၼ်ၸဝ်ႈမႃးလႄႈ ႁႂ်ႈမေႃသိုပ်ႇၵျၢင်ႉၵမ်သီႇလ ႁႂ်ႈမေႃတင်ႈသမႃႇထိ ႁႂ်ႈမေႃၽႄႈတိူၼ်းပိင်ႇၺႃႇၽႃႇဝၼႃႇ ၸိူဝ်းၼႆႉၸႃႉၵႂႃႇသေ ၽြႃးပဵၼ်ၸဝ်ႈပူၼ်ႉၵႂႃႇ ၽိူဝ်ႇၵႂႃႇၽႅဝ်ၸွမ်းတၢင်း ၵႂႃႇၽႅဝ်ၸွမ်းတၢင်း ပဵၼ်သင်ၵႂႃႇလႃႇၼႆ တွင်ႉထွၵ်ႇ ပဵၼ်ဢီႈသင်ၵေႃႈ တွင်ႉထွၵ်ႇ ပဵၼ်တွင်ႉၼွင်ႇ ႁဝ်းတေလႆႈဝႃႈၼႆၵေႃႈ ဝႃႈလႆႈဝႃႈ ၽိူဝ်ႇတွင်ႉၼွင်ႇၼင်ႇၼၼ်ၵေႃႈ ဢူၼ်ႈၼႃႇယဝ်ႉဝႃႈ ၽြႃးပဵၼ်ၸဝ်ႈ ၵႂႃႇၽႅဝ်ၸွမ်းတႃႈၸွမ်းတၢင်းၼႆၵေႃႈ ႁိူဝ်ႉ ၽိူဝ်ႇထိုင်တီႈႁိူဝ်ႉၼႆၵေႃႈ ၸႂ်ႉဢဝ်သင်ႇၵၢၼ်းၵူပ်ႉမၼ်းၸဝ်ႈၼၼ်ႉၼႃႇ သတုၵုၼင်ႇ တူပ်းဢဝ်သင်ႇၵၢၼ်း ၵူပ်ႉႁဝ်းၼၼ်ႉ ႁဵတ်းသီႇႁွၼ်ႉသေ သိုပ်ႇပၼ်လႄႈ ႁိူဝ်ႉၼႃႇယဝ်ႉဝႃႈ ၽြႃးပဵၼ်ၸဝ်ႈဝႃႈၼႆ။ ဝႃႈၸဝ်ႈဢႃႇၼၼ်ႇတႃႇ ၵႂႃႇလိုဝ်ႈ ၵႂႃႇလိုဝ်ႈ ႁဝ်းဢမ်ႇပႄႉၽၵ်းၶူဝ်ယွႆႈမၼ်းၼေႃႈ ဝႃႈ ၵႂႃႇလိုဝ်ႈ လိုဝ်ႈတီႈလႂ်ၵေႃႈ ၸႂ်ႉဢဝ်သင်ႇၵၢၼ်း ၵူပ်ႉၸဝ်ႈၼၼ်ႉ တူပ်းႁဵတ်းသီႇထႃႈပေ သိုပ်ႇပၼ် ႁႂ်ႈလႆႈလိူၼ်းတူဝ် လိုဝ်ႈတူဝ် လိုဝ်ႈၶိင်းၵမ်းၼိုင်ႈလႃႈၼႆ ႁိူဝ်ႉၼႃႇ ၽြႃးပဵၼ်ၸဝ်ႈ ၵမ်းၼႆႉ ပေႃးဝႃႈႁိူဝ်ႉၼႃႇၼႆၵေႃႈ ႁဝ်းသမ်ႉၶိုၼ်းဝူၼ်ႉတူၺ်းဢိတ်းၼိုင်ႈ ၽြႃးပဵၼ်ၸဝ်ႈ မိူဝ်ႈၸဝ်ႈဝၼ်းလိူၼ် 6 မူၼ်းၼၼ်ႉ ဢႃႇယုၸဝ်ႈလႆႈၵႃႈႁိုဝ်လႃႇ 80 ယဝ်ႉၼႃႇ ဢႃႇယု 80 ယဝ်ႉ။ ၵမ်းၼႆႉ ဢႃႇယု 80 ယဝ်ႉ ၶႃႈတူဝ်ၵေႃႈၵႄႇၵိူင်ႈယဝ်ႉ ၸႂ်ၵေႃႈဢူၼ်ႈဢွၼ်ႇယဝ်ႉ ႁႅင်းတူဝ်ၵေႃႈယွမ်း ႁႅင်းၸႂ်ၵေႃႈယွမ်းယဝ်ႉၼႆ ပဵၼ်ၼၼ်ၵႂႃႇ။ ယွၼ်ႉၼၼ်လႄႈ မိူဝ်ႈၵႂႃႇၸွမ်းတၢင်းပၢႆသိလိူဝ် ထဝ်ႈယူႇယႃႇယႃႇ ၸိူင်ႉၼၼ်ယဝ်ႉၵူၺ်းသေဢမ်ႇၵႃး တွင်ႉသမ်ႉထွၵ်ႇ ၼႆၵေႃႈ ၸွင်ႇလႅပ်ႈၶၢၼ်ၸႂ် လႅပ်ႈၶၢၼ်ၸႂ် ပဵၼ်ၸိူင်ႉၼၼ်လႄႈ ၵႂႃႇထိုင်တီႈလႂ်ၵေႃႈ ပေႃးဝႃႈႁၼ်ၽူၺ်းမႆႉ ဢၼ်ၶႅမ်ႉၶႅမ်ႉၼၼ်ႉၵေႃႈ ဢဝ်သင်ႇၵႃႇၼႃႇသိူဝ်လႃႈ ႁိူဝ်ႉၼႃႇယဝ်ႉ ၵမ်းၵမ်းၶၢင်းၸိူင်ႉၼၼ်ဢေႃႈ။ ၸဝ်ႈဢႃႇၼၼ်ႇတႃႇၶဝ်ၵေႃႈ ဢဝ်သင်ႇၵၢၼ်းသိုဝ်ႇပၼ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ လိုဝ်ႈတူဝ်လိုဝ်ႈၶိင်းဢေႃႈ ၵမ်းၼႆႉ ပေႃးဝႃႈႁိူဝ်ႉ တူၺ်းၸႂ်တၢၼ်ႇလႆႈတၢၼ်ႇယႃႇယဝ်ႉၼႆၵေႃႈ ၶိုၼ်းသိုပ်ႇၵႂႃႇထႅင်ႈ ႁဵတ်းၸိူင်ႉၼႆ။ ၵႃႈတီႈၼႆႈ ႁဝ်းသမ်ႉၶိုၼ်းမႃးဝူၼ်ႉတူၺ်း လွင်ႈတြႃးထႅင်ႈႁူဝ်ၼိုင်ႈ ၽြႃးပဵၼ်ၸဝ်ႈႁေႃးဝႆႉပၼ် ပႃႇရသုတ်ႉတ ပႃႇရၼႆႉ ႁၢပ်ႇ ပၼ်ႇၸ ပႃႇရႃႇႁ ဝိပင်ႇသၵၼ်ႇထႃႇ ပႃႇရႃႇႁရေႃး ၸ ပုၵ်ႉၵလေႃး ပႃႇရႃႇထႃႇၼင်ႇ တုၵ်ႉၶင်ႇ လေႃးၵေႇ ပႃႇရၼိၵ်ႉၶေႇပၼင်ႇ သုၶင်ႇ။ ၵပ်းၵၢႆႇလူၺ်ႈ တူဝ်ၶိင်းလူင်ႁဝ်းၼႆႉ ၽြႃးပဵၼ်ၸဝ်ႈ ဢဝ်ၼိူဝ်ႁၢပ်ႇႁေ ဝႃႈဝႆႉ။ ႁၢပ်ႇၼႆႉ တၵႃႇၶိင်းၶဝ် ၸွင်ႇပွင်ႇၸႂ် ပွင်ႇၸႂ်ယူႇႁႃႉ ဢမ်ႇပွင်ႇၸႂ်ႁႃႉ။ ဢၼ်တဵင်ႈၼိူဝ်တူဝ်ႁဝ်းတင်းလူင်ၼႆႉ ႁၢပ်ႇ။ ပီႈၼွင်ႉတႆးသႅၼ်ၵၢၼ်းၼႆႉ ၽၢႆႇပုၼ်ႉၽၢႆႇၼႆႉ ႁၢပ်ႇ ၸေးတီႈၵွင်းလင်ၵေႃႈ ပႃႇရ၊ ႁၢပ်ႇၼိူဝ်ႁူဝ်ႁႃႇၵေႃႈ ပႃႇရ၊ တိဝ်းတီႈမိုဝ်းၵေႃႈ ပႃႇရ၊ ႁွႆးတီႈဢႅဝ်ၵေႃႈ ပႃႇရ၊ ပႃႇလိၼႆႉ ပႃႇရၼႆႉ ၶေႃႈလဵဝ်ဝႆႉ ပဵၼ်ႁၢပ်ႇပဵၼ်ပႃးႁဝ်း ဝႃႈၼႆလႄႈ။ တူဝ်ၶိင်းလူင်ႁဝ်းၼႆႉ ပဵၼ်ႁၢပ်ႇပဵၼ်ပႃး ဝႃႈၼႆ ၽြႃးပဵၼ်ၸဝ်ႈဝႃႈ။ တူဝ်ၶိင်းလူင်ႁဝ်း ဢၼ်ပဵၼ်ႁၢပ်ႇပဵၼ်ပႃးၼၼ်ႉ သမ်ႉပဵၼ်ဢီႈသင်လၢႆလၢႆလႃႇၼႆ ၶၼ်ႇထႃႇႁႃႈပႃးဝႃႈ။ ပႃႇရႃႇႁ ဝိပင်ႇသၵၼ်ႇထႃႇ ပၺ်ႇၸၶၼ်ႇထႃႇ ၶၼ်ႇထႃႇႁႃႈဢူၵ်း တူဝ်ၶိင်းလူင်ႁဝ်းၼႆႉ ပႃႇရႃႇ ပဵၼ်ႁၢပ်ႇပဵၼ်ပႃးတႃႇႁဝ်း။ ၵမ်းၼႆႉ ႁဝ်းသမ်ႉၶိုၼ်းၼွၼ်းဝူၼ်ႉတူၺ်း လွင်ႈၽြႃးပဵၼ်ၸဝ်ႈၼႆႉ လုၵ်ႉဢဝ်ၵႃႈတီႈပႃႇဝႃႇ ၵႃႈတီႈႁိူၼ်းတၵႃႇသုင်ႇတႃႉ တၵႃႇၶဝ်ႈသွမ်းၼၼ်ႉၼႆႉ ၵႂႃႇၸွမ်းတၢင်းၼႆႉၵေႃႈ ႁၢပ်ႇတူဝ်ၸဝ်ႈလူင်ၵႂႃႇၼႆႉ တူဝ်ၶိင်းၸဝ်ႈယူႇ ၶုၵ်းၶုၵ်းၶတ်းၶတ်းလူင်ၵႂႃႇ ႁိူဝ်ႉၵေႃႈႁိူဝ်ႉ ထဝ်ႈၵေႃႈထဝ်ႈ ပႆလူင်ၵႂႃႇၸွမ်းတၢင်းၼင်ႇၼၼ်ၼႃႇ လႆႈပႃးႁၢပ်ႇဢီႈသင်ၵႂႃႇလႃႇၼႆ ရူႇပၶၼ်ႇထႃႇ ၶၢပ်ႈတူဝ်ၸဝ်ႈၼၼ်ႉ တေႃႇမၼ်းလႆႈယုင်ႈၵႂႃႇ လႆႈယုင်ႈတူဝ်ၸဝ်ႈၵႂႃႇ ၶတ်းၸႂ်ယုၵ်ႉႁေ ယဵပ်ႇႁေ ယၢင်ႈႁေ ယုၵ်ႉႁေ ယဵပ်ႇႁေ ယၢင်ႈႁေ ၵႂႃႇလူင်ၼၼ်ႉ ပႃးႁၢပ်ႇၶၼ်ႇထႃႇ ၶၢပ်ႈၶၼ်ႇထႃႇ ဢၼ်လႆႈပႃးၼင်ႇၼၼ်ၼၼ်ႉ ပဵၼ်ၶၢပ်ႈၶၼ်ႇထႃႇ ဢၼ်လႂ်ၼၼ်ႉၼႃႇ ရူႇပၶၼ်ႇထႃႇ လႆႈပႃးၶၢပ်ႈတူဝ်ၸဝ်ႈၵဝ်ႇၼႆႉ ပဵၼ်ရူႇပၶၼ်ႇထႃႇ။ မိူၼ်မိူဝ်ႈလဵဝ်ႁဝ်းၸိူဝ်းၼႆႉ ၼင်ႈၵႃႈၼႆႉၵေႃႈ လႆႈပႃးႁၢပ်ႇရူႇပၶၼ်ႇထႃႇ ၽႂ်မၼ်းၼႃႇ ၵမ်းၵူၼ်ႈႁေ ၵမ်းၵိူင်းၸူးတၢင်းၼၼ်ႉႁေ ၵမ်းလိၼ်ႇတၢင်းၼႆႉႁေ ၵမ်းဢိင်သဝ်ႁေ ႁဵတ်းၼႆလူင်ၸိူဝ်းၼၼ်ႉ ပေႃးတိုၵ်ႉမီးၶၼ်ႇထႃႇၼင်ႇၼၼ်ၼႆ ၽြႃးပဵၼ်ၸဝ်ႈဝႃႈ ပဵၼ်ႁၢပ်ႇပဵၼ်ပႃးတႃႇႁဝ်းယဝ်ႉ။ လွင်ႈၼႆႉ ႁၢပ်ႇၶၢပ်ႈတူဝ် ၵမ်းၼႆႉ ဢၼ်ႁၢပ်ႇၸႂ်သမ်ႉမႃးထႅင်ႈ ဝေႇတၼႃႇ လွင်ႈၸၢမ်ႇပူၺ်ႈတီႈမႁူဝ်ၸႂ်ႁဝ်းၼၼ်ႉၼႃႇ ပေႃးမၼ်းပႆႇထုၵ်ႇၸႂ်ၼႆ တေႃႇႁဝ်းယွမ်းႁပ်ႉငၢႆႈငၢႆႈဢိူဝ်ႈ။ ၵိၼ်ၶဝ်ႈၵိၼ်ၽၵ်း ၼႆၵေႃႈ ၵိူဝ်ၸၢင်ႈဢိတ်းၼိုင်ႈ တေႃႇႁဝ်းယွမ်းလႆႈ ယွမ်း ဢဝ်မႃးၵိူဝ် မၢၵ်ႇၽိတ်ႉမၼ်းလူဝ်ႇထႅင်ႈဢိတ်းၼိုင်ႈ ဢဝ်မႃးမၢၵ်ႇၽိတ်ႉၼႆႉ ၵေႃႈလႆႈလူဝ်ႇသူမ်ႈထႅင်ႈဢိတ်းၼိုင်ႈ ၸွမ်းသင်ဢၼ်ၼၼ်ႉၼႆႉ ၸွမ်းဝေႇတၼႃႇၼႆႉ။ ၵမ်းဝႃႈ ဢၼ်လိၼ်ႉႁဝ်းၼႆႉ ယွၼ်းမႃးသင်ၵေႃႈ လွင်ႈဝေႇတၼႃႇႁဝ်းၼၼ်ႉ ဝေႇတၼႃႇႁဝ်းယွၼ်းမႃးသင်ၵေႃႈ လႆႈႁပ်ႉလႆႈပႃးပၼ်ဢဝ် တိၵ်းတိၵ်းဝႃႈ ဢၼ်လႂ်ဢၼ်ၼၼ်ႉ ၼၼ်ႉ ဝေႇတၼႃႇၼၼ်ႉၵေႃႈ လႆႈႁပ်ႉ။ ၵမ်းၼႆႉ သၺ်ႇၺႃႇ ႁဝ်းမႃးၼင်ႈထွမ်ႇတြႃး ပိူၼ်ႈပႅၵ်ႇၶႅပ်းတိၼ်ႁဝ်းၵႂႃႇယဝ်ႉ။ ဢၼ်ၼႆႉ ပႆႇၸႂ်ႈၶႅပ်းတိၼ်ၶဝ် မၼ်းမိူၼ်ၼႆၶႅပ်းတိၼ်ၶဝ် သီၼႆႉပဵၼ်မဵဝ်းၼႆႉၵေႃႈ မၼ်းလဵၵ်ႉႁဵၼ်းၼႆႉ မၼ်းယႂ်ႇႁဵၼ်းၼႆႉ မၼ်းယၢမ်ႈပဵၼ်ၸိူင်ႉၼႆၸိူင်ႉၼႆ ၼႆ သၺ်ႇၺႃႇဢၼ်တွင်းၸိူဝ်းၼၼ်ႉၼႃႇ တွင်းမီးဢိူဝ်ႈ။ ဢၼ်ၼၼ်ႉၵေႃႈ ပဵၼ်ၶၼ်ႇထႃႇၶဝ်ၼၼ်ႉၵေႃႈ လႆႈႁပ်ႉလႆႈပႃး။ ပေႃးပႆႇၸႂ်ႈၶွင်ႁဝ်းၸဝ်ႈၵေႃႈ ပႆႇယွမ်းႁပ်ႉ၊ ပေႃးဢမ်ႇၸႂ်ႈပီႈၼွင်ႉႁဝ်းၸဝ်ႈၵေႃႈ ဢမ်ႇယွမ်းႁပ်ႉ ဢၼ်ဝႃႈၼႆ ၸိူဝ်းၼၼ်ႉ သၺ်ႇၺႃႇၶၼ်ႇထႃႇၼႆႉ။ သင်ႇၶႃႇရၶၼ်ႇထႃႇၼၼ်ႉၵေႃႈ လႆႈႁပ်ႉလႆႈပႃး ႁဝ်းဢမ်ႇပေႃးၽၵ်းယၢဝ်းယဝ်ႉ။ သင်ႇၶႃႇရၼႆႉ တူဝ်ၶိင်းလူင်ႁဝ်းၼႆႉ လႆႈလုမ်းလႃးတူဝ်ႁဝ်းလူင်တိၵ်းတိၵ်း။ ဢၼ်ႁဝ်းလႆႈလုမ်းလႃးတူဝ်ႁဝ်းၼၼ်ႉ လႆႈလုမ်းလႃးတူဝ်ၶိင်းႁဝ်းၼၼ်ႉၵေႃႈ ပဵၼ်သင်ႇၶႃႇရ။ ဢၼ်ႁဝ်းလႆႈလုမ်းလႃးတူဝ်ၶိင်းႁဝ်းၼၼ်ႉ ၵၢင်ၼႂ်မႃး လႆႈသုၵ်ႈၼႃႈ ၽၢႆႇၼွႆႉ ၽၢႆႇလူင် လူဝ်ႇၵိၼ် လူဝ်ႇယမ်ႉ လူဝ်ႇၵႂႃႇပၼ် လူဝ်ႇပႆပၼ် ဢၼ်ဝႃႈၼႆၸိူဝ်းၼၼ်ႉ ႁၢပ်ႇသင်ႇၶႃႇရ ဢၼ်ၼၼ်ႉၵေႃႈ လႆႈႁၢပ်ႇၼႆ။ ႁဝ်းၸိူဝ်းၼႆႉ ပႃးႁၢပ်ႇပႃး ပႃးႁင်းၽႂ်ႁင်းမၼ်းၼႆ ၼၼ်ႉပဵၼ်ၼၼ်ႉ ပွင်ႇၸႂ်ဝႆႉ ႁင်းၽႂ်ႁင်းမၼ်း ၵႃႈၼၼ်ႉလႃႈ တြႃးတႃႇၶမ်ႈၼႆႉ။ လႄႈ ၽြႃးပဵၼ်ၸဝ်ႈ ဢၼ်တိုၵ်ႉလုၵ်ႉဢွၵ်ႇတီႈပႃႇဝႃႇႁေ ၵႂႃႇၸူး ၵုသိၼႃႇရႃႇမ မိူဝ်ႈတိုၵ်ႉၽႅဝ်ပွတ်းတၢင်းၼၼ်ႉၵေႃႈ ၵမ်းၵမ်းဝႃႈ ဢဝ်သင်ႇၶႃႇရသိူဝ်ႇလႄႈ ႁိူဝ်ႉၼႃႇယဝ်ႉ ဝႃႈၼႆ ႁင်းၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈသုင်ႇတႃႉၶဝ် ၸိူဝ်းၼၼ်ႉ ၵမ်းၵမ်းၸႂ်ႉသိူဝ်ႇတိၵ်းတိၵ်း ပဵၼ်ဝႆႉၸိူင်ႉၼၼ်။ ၵမ်းၼႆႉ ႁဝ်းသမ်ႉၶိုၼ်းမႄးဝူၼ်ႉတူၺ်း လွင်ႈၼၼ်ႉ ၸဝ်ႈၶူးမေႃလိၵ်ႈလူင် ၸဝ်ႈၼွင်ၶမ်းဝႃႈ ဝႃႈႁင်းဝႆႉလႃႈၼႆ လွင်ႈလႆႈႁၢပ်ႇလႆႈပႃး ၶၼ်ႇထႃႇႁႃႈႁူဝ် တူဝ်ၶိင်းထဝ်ႈလူင်ၼၼ်ႉ ၽြႃးပဵၼ်ၸဝ်ႈဝႃႈ ဝတိၸသ ဢႃႇၼၼ်ႇထိယၼွႆႇလႃႇ သႃႇၵီႇၵပီႇႁိူဝ်ႇ ၸွႆႈၽႃႈတူၺ်း တေႃႇၶမ်းလုၵ်ႈဢဝ်ၸဝ်ႈဢိူဝ်ႈ ဝႃႈ ၽြႃးပဵၼ်ၸဝ်ႈ တင်းၸဝ်ႈဢႃႇၼၼ်ႇတႃႇ ဢၼ်ဝႃႈၼႆႉ ပဵၼ်ပီႈၼွင်ႉၵၼ်ၼႆသေတႃႉၵေႃႈ ဢမ်ႇၸႂ်ႈပီႈဢွၵ်ႇၼွင်ႉပဵၼ် ပဵၼ်ထၢင်ႇလႃႈၼႆ ပဵၼ်လုၵ်ႈပီႈလုၵ်ႈၼွင်ႉ။ ၽြႃးပဵၼ်ၸဝ်ႈ ပဵၼ်လုၵ်ႈပီႈ၊ ၸဝ်ႈဢႃႇၼၼ်ႇတႃႇ ပဵၼ်လုၵ်ႈၼွင်ႉ။ ဢႃႇယုဢမ်ႇပိူင်ႈၵၼ် ၵိူတ်ႇဝၼ်းလဵဝ်ၵၼ် ၶၢဝ်းလဵဝ်ၵၼ် ႁဵတ်းၸိူင်ႉၼႆ။ ဢၼ်ၼၼ်ႉ ၸဝ်ႈၼေႃႇၶမ်းၼႆႉ သမ်ႉၶိုၼ်းဝႃႈ ဝတိၸသ ဢႃႇၼၼ်ႇထိယၼွႆႇလႃႇ ဝႃႈပဵၼ်သၢႆႁိူဝ်ႇ ၶိူဝ်းႁၢင်ႈၶိူဝ်းႁေႃ ထိယၼွႆႇလႃႇ၊ သႃႇၵီႇ ပဵၼ်ၸၢဝ်းၶိူဝ်းသႃႇၵီႇ၊ ၵပီႇႁိူဝ်ႇၶျူၺ်း ဝႃႈပဵၼ်ၸၢဝ်းၶိူဝ်းၵပီႇလဝၢတ်ႈ။ ၽႃႈတူၺ်းတေႃႇၶမ်းလုၵ်ႈဢဝ်ၸဝ်ႈဢိူဝ်ႈ ဝႃႈပဵၼ်လုၵ်ႈဢဝ်ဢႃႈ။ ဢၼ်ၼင်ႇပီႈႁဝ်းထဝ်ႈၼႆႉ တဵင်ႈဢဝ်မူႇလမ်သွင် ၵေႃႈမီးၸႃႇတိပတိသၼ်ႇထေႇ ဢၼေႇသေႇလ ၽဝႁွင်ႈၶၢမ်ႇၵၢမ်ႇ ၸိဢုတုလေႇၵုဢႁႃႇ ၶၼ်ႇထႃႇငႃး ဢၢင်ႈၸုပျၢင်ႇသီႇမၢၼ်ႇ ပေႃးတၼ်းလႅင်းလွတ်ႈၵၼ်း သွတ်ႇလုၵ်ႈမၢၵ်ႇလေႃးလိမ်ၵိင်ႇ ႁိူင်းဢိင်ဝႆႉၸိူင်ႉႁူးသေ မၼ်းလူမ်ၵူမ်ႈလွင်ႈယၢၼ်ၵၢင် တူၺ်းၵႃႈလႂ်ၵႃႈလႂ်ၵေႃႈ မၼ်းၵႅၼ်ႇၶူင်ယွင်ႈၶၢင်ႈယၢင်ႇ မႃးၸဝ်ႈၼွင်ၶမ်းဝႃႈဝႆႉ။ တူၺ်းၵႃႈလႂ်ၵေႃႈ ပေႃးတၼ်းလေႃႉလူင် လေႃႉယွၵ်းလူင်ဢဝ် တူဝ်ၶိင်းႁဝ်းၼႆႉ ၶူဝ်ယုင်ႈၶၢင်ယၢင်ဝႃႈ လေႃႉယွၵ်းၼႆ ႁဝ်းႁႃးသေၵၼ် လိုမ်းၵႂႃႇပႅတ်ႈဢိတ်းမဵဝ်းယူႇ။ ၵႃႈပၢၼ်မိူဝ်ႈလဵဝ် ၵႃးမႃးၼမ်ၼႃႇယဝ်ႉ ၸွင်ႇတိုၵ်ႉၵိုတ်းဝႃႈ လေႃႉမိူင်းၶုၼ်ႁဵင်ၼႆႉ ၵိုတ်းယူႇဢီးဢီး ၶႅပ်းႁၢင်ႈမၼ်း။ ဢၼ်ၼၼ်ႉ ၸဝ်ႈၼေႃႇၶမ်းတႄႉ တူၺ်း ၽြႃးပဵၼ်ၸဝ်ႈဝႃႈ ၶႃႈတူဝ်ၼႆႉ ပေႃးတၼ်းလေႃႉယွၵ်းလူင်ဢဝ်မႃးၶိုၼ်းႁူႉၼႆ ၽြႃးပဵၼ်ၸဝ်ႈဝႃႈ ႁင်းၸဝ်ႈဢႃႇၼၼ်ႇတႃႇၼႆႉ ၵႃႈၼၼ်ႉၶွႆႈ ဝႃႈၵႃႈၼၼ်ႉဝႆႉ။ ၵေႃႈ ၸဝ်ႈၼေႃႇၶမ်းမႃးသႂ်ႇသွႆႈသႂ်ႇသီပၼ်မၼ်းၼၼ်ႉၼႃႇ သူတၵႃႇထွမ်ႇတူၺ်း ဢၼ်ႁဝ်းဝႃႈမိူဝ်ႈၵႆႈၼၼ်ႉ လီထွမ်ႇဝႃႈ လီထွမ်ႇဝႃႈ ပေႃးတၼ်းလႅမ်လွတ်ႈၵၼ်းသွတ်ႇ လုၵ်ႈမၢၵ်ႇလေႃႉလိမ်ႇ ၵိင်ႇႁိူင်းႁိင်ႈဝႆႉ ၸိုင်ႁူးသႄႈမၼ်းလူင်ဢႃႈ။ ဝူၼ်ႉယူဝ်းၼၼ်ႉ ပေႃးႁိုင်မႃးၼႆ လွမ်ႉတွပ်ႇတွပ်ႇၼႆ မၢၵ်ႇၵိၼ်တၢင်းၼွၵ်ႈတၢင်းၼႂ်းၼႆႉ ၵႃႈႁႂ်ႈၵၢင်ႈၵွင်ႈ ၽိုၼ်ႉၽိုၼ်ႉမႃး ၸိူင်ႉၼႆၼၼ်ႉၼႃႇ။ ဢၼ်ၼၼ်ႉ တႄႉၵႃႈမီးၼႂ်းတႃၸဝ်ႈၶူးမေႃလိၵ်ႈဝႃႈၼၼ်ႉၼႃႇ။ တူၺ်းတီႈလႂ်ၵေႃႈ မၼ်းၵႅၼ်ႇၶူင်ယုင်ႈၶၢင်ယၢင်ဝႃႈ လေႃႉၼႆႉ ပေႃးယွၵ်းမႃးၼႆ ၵႃႈလႂ်ၵေႃႈ ဢဝ်တွၵ်ႇပတ်ႉ ဢဝ်ၸိူၵ်ႈၶဵၼ်း ဢဝ်ဝႆႉ ပေႃးမၢၵ်ႇမီးမိူဝ်ႈမိူဝ်ႈဝႆႉၼႆၼၼ်ႉၼႆႉ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈဝႃႈၼင်ႇၼၼ်ယဝ်ႉ။ ၸဝ်ႈၼေႃႇၶမ်း သမ်ႉမႃးသႂ်ႇသွႆႈသႂ်ႇသီပၼ်ႁဝ်းၼၼ်ႉ မႃးမွၵ်ႇၵၼ်ၼၼ်ႉၼႆ ပေႃးတေလၢတ်ႈၸိူဝ်းၸိူဝ်းမၼ်းယၢဝ်းၼႃႇဝႆႉၵွၼ်ႇၼႆ တွၼ်ႈၸိူဝ်းၼၼ်ႉ။ ပေႃးၼၼ်ၵေႃႈ ထိုင်တီႈၵႂႃႇၽႅဝ်ပွတ်းတၢင်းတီႈၼိုင်ႈ ၵႂႃႇၽႅဝ်တီႈႁိမ်းၽင်ႇၼမ်ႉဢွၼ်ႇဢၼ်ၼိုင်ႈ ၽြႃးပဵၼ်ၸဝ်ႈႁိူဝ်ႉၼႃႇယဝ်ႉ သမ်ႉတွင်ႉမႆႈၼမ်ႉဝႆႉၵမ်းၼႆႉ။ ပေႃးဝႃႈတွင်ႉမႆႈၼမ်ႉၼႆၵေႃႈ ၸဝ်ႈၼွင်ႉၸၢႆးၸဝ်ႈၵႂႃႇတၵ်းၼမ်ႉမႃး ဢႃႇၼၼ်ႇတႃႇဢိူၺ်း ၵႂႃႇဢဝ်မႃးၼမ်ႉလႃႈ ၵေႃႈတွင်ႉမႆႈၼမ်ႉၼႃႇယဝ်ႉ။ ဝၼ်းၼၼ်ႉၵေႃႈၼၼ်ႉ လိူၼ် 6 မူၼ်းၼေႃႈ ဝၼ်းလိူၼ် 6 မူၼ်း ၽြႃးပဵၼ်ၸဝ်ႈလုၵ်ႉတီႈပႃႇဝႃႇႁေ ၵႂႃႇၸူးတီႈၵုသိၼႃႇယူႇ။ မိူဝ်ႈတေၵႂႃႇၸွမ်းတၢင်းၼၼ်ႉၼႃႇ တွင်ႉမႆႈၼမ်ႉၼႃႇ ၽိူဝ်ႇထိုင်တီႈၸဝ်ႈဢႃႇၼၼ်ႇတႃႇ လၢတ်ႈဢဝ်သပိတ်ႈႁေ ဢဝ်သပိတ်ႈၽြႃးပဵၼ်ၸဝ်ႈ ဢၼ်တေၵႂႃႇတၵ်းၼမ်ႉ ၼမ်ႉၶုၼ်ႇပေႃးဢုၼ်ႇဢွႆႈ ဢွႆႈလူင်ဝႆႉ ဢမ်ႇၸၢင်ႈဢဝ်ႁေဢိတ်းဢဝ်ၼႃႇ။ ႁၼ်ၽြႃးပဵၼ်ၸဝ်ႈ တင်းၶႂ်ႈသုမ်းၼမ်ႉႁေလႄႈ တင်းၼမ်ႉဢၼ်လႆယူႇၼၼ်ႉ မၼ်းလႅပ်ႈၵၼ်သေဢိတ်း။ ၽြႃးပဵၼ်ၸဝ်ႈ သမ်ႉဝႃႈပဵၼ်ၸဝ်ႈၵၢမ်ႇၸဝ်ႈမုၼ်ၼႂ်း 31 ၶူဝ်းၼႆႉ ပဵၼ်ၸိၵ်းပဵၼ်ၸွမ်ပိူၼ်ႈယဝ်ႉၼႆ သမ်ႉတေဢဝ်ၼမ်ႉၵူမ်ႇၼမ်ႉငႂ်ႈလူင်ၼင်ႇၼၼ် ႁႂ်ႈၵႂႃႇၼွပ်ႇဢၢပ်ႈၵၢပ်ႈတၢၼ်းပၼ်ၽြႃးပဵၼ်ၸဝ်ႈၼႆ ႁဝ်းသမ်ႉဝူၼ်ႉတူၺ်းတူဝ်ႁဝ်းလူး ၸွင်ႇႁဝ်းတေႁတ်းႁိုဝ်။ ဢမ်ႇႁတ်း။ ပေႃးဢမ်ႇႁတ်းၵေႃႈ ပေႃးတၵႃႇၶိင်းႁဝ်းၶဝ် တၵႃႇၼၢႆးၶဝ် သမ်ႉတေလူႇၼမ်ႉၼႆ ထွင်ႇၼႆ လူႇပၼ်ဢိတ်းလႄႈ တွင်းၸႂ်။ ၸဝ်ႈဢႃႇၼၼ်ႇတႃႇၼႆႉ မၼ်းဝူၼ်ႉၶေႃႈၼၼ်ႉၼႃႇ။ ပေႃးၼၼ်ႉၵႂႃႇႁၼ်ၼမ်ႉၵူမ်ႇငဝ်ႈလူင် တၢၼ်ႇၼၼ်ႉၵေႃႈ မၼ်းၸမ်တၵ်းမႃးယဝ်ႉဝႃႈ ဢလူဝ်း ၼမ်ႉၼင်ႇၼႆၵေႃႈ တေမိူဝ်းလူႇၽြႃးပဵၼ်ၸဝ်ႈၼႆႉ မၼ်းလႆႈဝႃႈၼႆ သွင်ႇၶိုၼ်းၶိုၼ်းမႃး ၽိူဝ်ႇၶိုၼ်းၶိုၼ်းမႃး ၽြႃးပဵၼ်ၸဝ်ႈသမ်ႉ တုၵ်ႉထႅင်ႈ ၶေႃးႁႅင်ႈၼႃႇယဝ်ႉ ၵႂႃႇမႃးလႃႈ သမ်ႉလူင်းၵႂႃႇ ပေႃးလူင်းၵႂႃႇ ၵႂႃႇႁၼ်ၼမ်ႉၵူမ်ႇၼမ်ႉငဝ်ႈလူင် သမ်ႉၶိုၼ်းၶိုၼ်းမႃး ႁဵတ်းဢၼ်ၼႆႉ မၼ်းပဵၼ်ၵူမ်ႇငဝ်ႈ ပေႃးပဵၼ်ၼၼ်ၼႃႇၼႆ လေႃႉ 500 လမ်း လတ်းၵႂႃႇတၢင်းၼိူဝ်မၼ်းဝႆႉဝႃႈ လၢႆလမ်းၵႂႃႇ။ သင်ၸိူဝ်ႉပဵၼ်ၸိူင်ႉၵႃးမိူဝ်ႈလဵဝ်ၼၼ်ႉၼႆ မၢၵ်ႇသမ်ႉမီးသီႇလုၵ်ႈႁူၵ်းလုၵ်ႈၼႆ ၶႅၼ်းတေၵျၢမ်းၼၼ်ႉ မၢၵ်ႇလေႃႉၼႆႉ ၼိုင်ႈလေႃႉမီး သွင်လုၵ်ႈ သွင်လုၵ်ႈ ဢူၺ်း ၵူႈတိၼ်ဝူဝ်းသမ်ႉမီး ပႅတ်ႇၶေႃႈၼႆ ၼႆ တဝ်ႁႂ်ႈၼမ်ႉပေႃးဢူၼ်ႈဢွႆႈဢွႆႈၼၼ်ႉၼႃႇ ပဵၼ်ၸိူင်ႉၼၼ်ၼႃႇ ဝႃႈၼၼ်။ လေႃႉၵူၼ်းၵႃႉၶဝ် 500 လမ်း လတ်းၵႂႃႇဝႆႉၽၢႆႇၼိူဝ်မၼ်းၼႆ ၼမ်ႉဢၼ်ၼၼ်ႉ ၶုၼ်ႇပေႃးဢူၼ်ႈဢွႆႈဢွႆႈလူင်လႄႈ ၸဝ်ႈဢႃႇၼၼ်ႇတႃႇ ႁတ်းတၵ်းမႃး ၸဝ်ႈလူင်းၵႂႃႇတၵ်းထႅင်ႈၵမ်းသွင်ၵေႃႈ ၸဝ်ႈဢႃႇၼၼ်ႇတႃႇ တၵ်းၶိုၼ်းၶိုၼ်းမႃး တူဝ်ပဝ်ႇတူဝ်လၢႆ ၸဝ်ႈလူင်းၵႂႃႇတၵ်းထႅင်ႈၵမ်းသၢမ်ၵေႃႈ ၸဝ်ႈဢႃႇၼၼ်ႇတႃႇ တၵ်း ၵမ်းလင်သုတ်းမႃး ပဵၼ်ႁိုဝ်ၵေႃႈ မႃးတၵ်းမႃးလႃႈ။ ၽြႃးပဵၼ်ၸဝ်ႈဝႃႈၼႆ ႁင်းၸဝ်ႈဢႃႇၼၼ်ႇတႃႇ ၸဝ်ႈဢႃႇၼၼ်ႇတႃႇၵေႃႈ လၢၵ်ႈဢဝ်သပိတ်ႈၼၼ်ႉ တၵ်းဢဝ်ၼမ်ႉ။ ပေႃးဝႃႈ လၢၵ်ႈဢဝ်သပိတ်ႈ တၵ်းဢဝ်ၼမ်ႉၼင်ႇၼၼ်ၵေႃႈ ၼမ်ႉဢၼ်ၸဝ်ႈဢႃႇၼၼ်ႇတႃႇ တၵ်းၼၼ်ႉလႄႈ ဢၼ်ၵိုတ်းၼႂ်းတိုင်ႇမၼ်းလႄႈ ၶုၼ်ႇ ဝႆႉ ဢၼ်ပဵၼ်ၼမ်ႉမႃး ပီႈၼႂ်းသပိတ်ႈၼၼ်ႉ သႂ်ၵိုၼ်းငိုၼ်းလူင်းဝႆႉ ၵမ်းလဵဝ် ႁဵတ်းၸိူင်ႉၼႆ။ ပေႃးဝႃႈၼၼ်ၵေႃႈ မၼ်းဢၢမ်းတီႈၼၼ်ႈၼႃႇ။ ဢရူႇ ဢသရိယဝတ ဢပုတ်ႉတဝတ မဵဝ်းၼႆႉ ဢမ်ႇတွၼ်ႉပဵၼ် ဢမ်ႇတွၼ်ႉမီး ဢမ်ႇယၢမ်ႈႁၼ်ၼႆ ပေႃးဝႃႈၼႆဝႃႈ ၵႂၢမ်းတႆးတႄႉၵေႃႈ ဢသရိယဝတ လီဢၢမ်းဝႃႈ လီဢၢမ်းဝႃႈၼႆ ၸွင်ႇလီဢၢမ်းၼႃႇ။ ၼမ်ႉဢၼ်ၶုၼ်ႇဢၼ်ငဝ်ႈလူင်ၼင်ႇၼၼ်လႄႈ ပေႃးဝႃႈတၵ်းဢဝ်သမ်ႉဝႃႈ ၼႂ်းသပိတ်ႈသႂ်မႃး ပဵၼ်တၢင်းပိုၵ်းဝႃႈၼႆၵေႃႈ ဢၼ်ၼၼ်ႉ မၼ်းႁဵတ်းႁႂ်ႈပဵၼ်မႃး ပဵၼ်မွၵ်ႈၸိူင်ႉၼၼ်ၼႃႇၼႆ ၽုင်းၵၢမ်ႇၽြႃးပဵၼ်ၸဝ်ႈ ၶဝ်ၸဝ်ႈသၢင်ႈပႃႇရမီႇမႃး ၼႂ်းၶၢဝ်းတၢင်းသင်ႇသႃႇရႃႇၼၼ်ႉၼႃႇ ၶဝ်ၸဝ်ႈႁဵတ်းၵၢၼ်တႃႇၼ တၢင်းလူႇမႃး ဝႃႈၼႆ လူႇၼမ်ႉၼႆၵေႃႈ လူႇဢၼ်ၸိုၼ်ႈၸိုၼ်ႈသႂ်သႂ်မၼ်းၸိူင်ႉၼၼ်လႄႈ ထိုင်တီႈ ၶဝ်ၸဝ်ႈမီးတၢင်းယၢပ်ႇၽိုတ်ႇမႃး လူၺ်ႈလွင်ႈၼမ်ႉၼႆၵေႃႈ ၼမ်ႉဢၼ်ၶုၼ်ႇဢၼ်ငဝ်ႈလူင်ၼၼ်ႉၵေႃႈ သႂ်မႃးတၢပ်ႈၶဝ်ၵမ်းလဵဝ်ၼႆ မၼ်းပဵၼ်ၸိူင်ႉၼၼ်ၼႃႇ လူဝ်ႇဝူၼ်ႉပၼ်ၸိူင်ႉၼၼ်ၼႃႇၼေႃႈ။ ၵွပ်ႈၼၼ်လႄႈ ပေႃးၼၼ်ၵေႃႈ ၸဝ်ႈဢႃႇၼၼ်ႇတႃႇ ဢဝ်ၼမ်ႉၼၼ်ႉမႃးၵၢပ်ႈလူႇၽြႃးပဵၼ်ၸဝ်ႈသေ ၽြႃးပဵၼ်ၸဝ်ႈလႆႈသုမ်းၼမ်ႉ လႆႈသိုပ်ႇၶၢဝ်းတၢင်းၵႂႃႇ။ မိူဝ်ႈပႆႇသိုပ်ႇၼၼ်ႉ တီႈၼၼ်ႈၼၼ်ႉ တိုၵ်ႉမိူဝ်ႈၽွင်းလိုဝ်ႈၼၼ်ႉ မီးထႅင်ႈၵူၼ်းတၵႃႇၵေႃႉၼိုင်ႈ မႃးထူပ်းၽြႃးပဵၼ်ၸဝ်ႈ ၸဝ်ႈၶိူဝ်း ၵႃႇလႃႇမၶဝ်ဢႃႈ ပုၵ်ႉၵုသ ၸိုဝ်ႈမၼ်း ပဵၼ်ၵူၼ်းၵႃႉ မႃးထူပ်းၽြႃးပဵၼ်ၸဝ်ႈ မႃးၶုပ်ႉဝႆႈလီလီငၢမ်းငၢမ်းၼႆ မႃးႁဵတ်းသင်ၵေႃႈ ၶုပ်ႉဝႆႈ မႃးႁၼ်ၽြႃးပဵၼ်ၸဝ်ႈၼႆၵေႃႈ ၶုပ်ႉဝႆႈလီလီငၢမ်းငၢမ်း။ မၼ်းပဵၼ်ၸၢႆးသၢႆၸိူဝ်ႉႁိူဝ်ႇငိူၼ်ႈတိူၼ်းၸဝ်ႈ ဢႃႇလႃႇရ ႁဵတ်းၸိူင်ႉၼႆဢႃႈ။ ယွၼ်ႉၼၼ်လႄႈ မၼ်းယၢမ်ႈႁူႉလွင်ႈၼပ်ႉယမ်ၽၢႆႇသႃႇသၼႃႇမႃး။ ပေႃးဢမ်ႇၸႂ်ႈယၢမ်ႈႁူႉလွင်ႈၼပ်ႉယမ်ၽၢႆႇသႃႇသၼႃႇမႃးၼႆ ႁၼ်မုၼ်ၸဝ်ႈၵေႃႈ သိုဝ်ႈလိူၵ်ႈထိူၵ်ႈၵၼ်ၼၼ်ႉဝႆႉၼေႃႈ။ ပေႃးၼႆ မိူၼ်ၸိူင်ႉပၵုသဝႃႇၼႆႉ ယဵၼ်ငႄႈဝႆႉ မႃးၶုပ်ႉဝႆႈၽြႃးပဵၼ်ၸဝ်ႈ ႁႂ်ႈမႃးတၵ်းၵႂၢမ်းလီၵႂၢမ်းၸႃႉသေ တၵ်းၵႂၢမ်းလီၵႂၢမ်းၸႃႉယဝ်ႉ ဝူၺ်းသဵင်ႇၵႃႇသမ်ႉ ပႆႇဢၢမ်းဢေႃးလူၺ်ႈလွင်ႈသြႃႇယသေႇမၼ်း ဢၼ်မၼ်းယၢမ်ႈႁၼ်မႃးမိူဝ်ႈၵႃႈၵွၼ်ႇ။ ဢၼ်မၼ်းယၢမ်ႈႁၼ်မႃးမိူဝ်ႈၵႃႈၵွၼ်ႇ ဢႃႇရႃႇရၼႆႉ ပဵၼ်ပုၵ်ႉၵူဝ်ႇ ၸိုဝ်ႈသဵင်လိုဝ်းလူင် မိူဝ်ႈၵႃႈၼၼ်ႉ ပၢၼ်ၼၼ်ႉၵေႃႉၼိုင်ႈ သဵင်ႈၵၢမ်ႇသုတ်းမုၼ်ၵႂႃႇ ဢၼ်တင်းၽြႃးပဵၼ်ၸဝ်ႈဢိတ်းၼိုင်ႈ။ ၽြႃးပဵၼ်ၸဝ်ႈ တေပဵၼ်ၽြႃးမိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ မၼ်းသဵင်ႈၵၢမ်ႇၵႂႃႇမိူဝ်ႈၼႆႉ ၸိူင်ႉၼႆ ႁဵတ်းၼႆပဵၼ်ၼႆ တၼ်းၶိုတ်းၽြႃး။ ပုၵ်ႉၵူဝ်ႇၵေႃႉၼၼ်ႉ ပုၵ်ႉၵုသ ဝႃႈၼႆ မႃးဢၢမ်းလွင်ႈသမႃႇထိမၼ်း ၼႄၽြႃးပဵၼ်ၸဝ်ႈ။ ၶႃႈတၵႃႇဢၢမ်းဝႃႈဢၢမ်းယဝ်ႉ။ ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈၼႆႉ ပေႃးၶဝ်ၸဝ်ႈၶဝ်ႈၸမ်ၽလသမႃႇပတ်ႉ ပေႃးၶဝ်ၸဝ်ႈယူႇတဵင်ႈၼိမ်တူဝ်ၼိမ်ၸႂ်ယဝ်ႉ ပေႃးၼႆၸိုင် သဵင်သင်ၵေႃႈ ငိၼ်းၶဝ်ဝႃႈၼႆ ၵူၼ်းၵႃႉလဵပ်ႈၵႂႃႇႁိမ်းၼႆႉ 500 လေႃႉ လေႃႉ 500 လမ်းၵေႃႈဝႃႈ ဢမ်ႇႁၼ်ဝႃႈ ႁၼ်ၵေႃႈဝႃႈ ဢမ်ႇႁၼ်ဝႃႈ ငိၼ်းၵေႃႈဝႃႈ ဢမ်ႇငိၼ်းဢႃႈ။ ပေႃးၼၼ်ၵေႃႈ ၸဝ်ႈႁဝ်းၼွၼ်းလပ်းဝႃႈၼႆ ၸိူင်ႉၼႆ ၸဝ်ႈၵႂႃႇထၢမ်ၵၼ်လၢႆၶေႃႈလၢႆမဵဝ်းၼႃႇ။ ၸိူင်ႉၼၼ်ၼႆ ႁဝ်းဝႆႉ ၵႃႈၼၼ်ႉ ၽြႃးပဵၼ်ၸဝ်ႈ ၶိုၼ်းသီႇမႃႇ မၼ်းၵွင်ႉၵႃႈၸိူင်ႉၼၼ်ၵူၺ်း။ ဢၼ်လေႃႉ 500 ၼၼ်ႉ မၼ်းပေႃးလၢတ်ႈသင် သမထ ဝိပသ်သၼႃႇ ၽႃႇဝၼႃႇ ဢၼ်ဝႃႈၼႆ ၸိူင်ႉၼၼ် တွၼ်ႈၼၼ်ႉ ႁင်းမၼ်း ပေႃးပဵၼ် ပေႃးထိုင်ၵႂႃႇၼႂ်းတွၼ်ႈ ၼိရေႃးထသမႃႇပတ်ႉ ၽလသမႃႇပတ်ႉ ၸိူဝ်းၼၼ်ႉၼႆႉ ဝႃႈၼႆၸိုင် ယႃႇပေၵွင်ႉၵႃႈဝႃႈ လေႃႉဢွၼ်ႇ 500 လမ်းၵေႃႈလႆႈ တေႃႇၽႃႉၽႃႇၽူၼ်တူၵ်းၵေႃႈ တေဢမ်ႇတၼ်းႁူႉဝႃႈ သမႃႇထိ လွင်ႈတဵင်ႈၼိမ်ၼေႃႈ လွင်ႈတဵင်ႈၼိမ်ပိူင်ႈၵၼ်။ ၽြႃးပဵၼ်ၸဝ်ႈႁဝ်းၶဝ်ၸဝ်ႈ ၸဝ်ႈရႁၼ်းတႃႇႁဝ်းၶဝ်ၸဝ်ႈ ၸဝ်ႈပိတ်ႉၸေႇၵပုတ်ႉထႃႇႁဝ်းၶဝ်ၸဝ်ႈ ပေႃးၶဝ်ၸဝ်ႈၶဝ်ႈၸမ်သမႃႇပတ်ႉယဝ်ႉ ပေႃးၼႆၸိုင် ၽူၼ်တူၵ်းယူႇၵေႃႈ ၶဝ်ဢမ်ႇႁူႉ၊ ၽႃႉလင်မေႃးယူႇ ၶိုင်ၶိုင်ၶၢင်ၶၢင် ၽႃႉၽႃႇယူႇၼႆၵေႃႈ ၶဝ်ဢမ်ႇႁူႉ ဢမ်ႇတၼ်းငိၼ်းသင်ဝႃႈ ဢဝ်ၸႂ်ၼိမ်တူဝ်ၼိမ်ၸႂ်လႆႈ မွၵ်ႈၵႃႈၼၼ်ႉ ၼႆ ၽြႃးပဵၼ်ၸဝ်ႈၶိုၼ်းဝႃႈၼႆ မၼ်းဢေႈ မၼ်းၵေႃႈသမ်ႉၶိုၼ်းမႄးလိမ်ႁူဝ်ၸူးၽြႃးပဵၼ်ၸဝ်ႈထႅင်ႈ ၵမ်းၼႆႉ ပေႃးၼၼ်ၵေႃႈ ၶႃႈတပႄးၼပ်ႉယမ်ၸဝ်ႈတႄႉတႄႉတီႈၶႃႈၼႆႉ ၶႃႈယူႇဝႃႈ သမႃႇထိသြႃႇ ဢၼ်ပဵၼ်ဢႃႇရႃႇရၼၼ်ႉ ၶၼၢတ်ႈၼွႆႉဝႃႈ ၼိမ်လီယဝ်ႉၼႆ ဢၼ်ဝႃႈၼိမ်လီၼၼ်ႉ ႁႂ်ႈမီးထႅင်ႈၵွၼ်ႇၶႃႈၼေႃႈ ၼႆလႄႈ ၼပ်ႉယမ်ၽြႃးပဵၼ်ၸဝ်ႈၵႂႃႇ ပေႃးၼပ်ႉယမ်ၵေႃႈ ၸႂ်ႉလုၵ်ႈၼွင်ႉတပႄး မိူဝ်းဢဝ်ၶိူင်ႈၼုင်ႈတၢင်းဝႆႉမၼ်း ဢၼ်ၼုင်ႈၶဝ်ႈပွႆးႁဝ်းဝႃႈၼၼ်ႉလႄႈ ၶိူင်ႈၼုင်ႈတၢင်းဝႆႉမၼ်း ဢၼ်မၼ်းယၢမ်ႈၼုင်ႈၶဝ်ႈပွႆးမႃး ၼိုင်ႈပွၵ်ႈသွင်ပွၵ်ႈမဵဝ်းၼၼ်ႉ ၸႂ်ႉမိူဝ်းဢဝ်ၶိူင်ႈၼုင်ႈတၢင်းဝႆႉ တီႈႁိူၼ်းၼႆႉ မႃးလူႇၽြႃးပဵၼ်ၸဝ်ႈဝႃႈ သုမ်ႇၼိုင်ႈ ၶိူင်ႈၼုင်ႈတၢင်းမႆႈ တၢင်းဝႆႉ တူဝ်ၶိင်းတွၼ်ႈတႂ်ႈ တူဝ်ၶိင်းတွၼ်ႈၼိူဝ် သွင်တီႈ ဢၼ်ၼၼ်ႉဢဝ်မႃးလူႇၽြႃးပဵၼ်ၸဝ်ႈ။ ၽႅၼ်ႇဢၼ်ၼၼ်ႉၵေႃႈ သမ်ႉဝႃႈႁၢင်ႈလီဝႃႈ သုဝၼ်ႇၼသဵင်ႇၵီႇဝႃႈ သီမၼ်းပဵၼ်သီၶမ်းဝႃႈ သီသင်ၵေႃႈ ပဵၼ်လိူင်ၵိင်းငိၼ်းၸိူင်ႉၼႆ မိူဝ်ႈလဵဝ်ၼႆႉယူဝ်ႉ ၸဝ်ႈၶဝ်ထၢမ်တူၺ်းၵေႃႈ ၵေႃႈဢမ်ႇႁူႉလီလီ။ ပေႃးၼႂ်းၵႂၢမ်းပႃႇလိတႄႉၵေႃႈ သုဝၼ်ႇၼသဵင်ႇၵီႇဝႃႈ ၽႅၼ်ႇၶူဝ်းၼုင်ႈတၢင်းဝႆႉ ဢၼ်ၸၢႆးပုၵ်ႉၵုသ ဢၼ်ဝႃႈၼၼ်ႉ ဢဝ်မႃးလူႇၽြႃးပဵၼ်ၸဝ်ႈ ၶူဝ်းၸုမ်ႇၼိုင်ႈၼၼ်ႉ ၽိုၼ်တၢင်းတႂ်ႈတင်းၽိုၼ်တၢင်းၼိူဝ် သီမၼ်းလိူင်ၼင်ႇ လိူင်မိူၼ်ၶမ်းၼင်ႇၵၼ်ဝႃႈ။ လိူင်မိူၼ်ၼင်ႇၵေႃႈ လိူင်မိူၼ်ၼင်ႇၶမ်း ၶမ်းၼႆႉ လမ်ၽိုတ်ႉၽိုတ်ႉဢႃႈ လိူင်ၵိင်းၼႆႉၼႃႇ။ ၼၼ်ႉၵေႃႈ လီဝူၼ်ႉဢိတ်းၼိုင်ႈ ၵွပ်ႈသင်လႄႈ ၸဝ်ႈၶဝ်ၶႂ်ႈဝႃႈၼၼ် ၶေႃႈၼၼ်ႉၼႆ။ မိူဝ်ႈပူၼ်ႉမႃး ၶၢဝ်းတၢင်း 3 ပီ ၸဝ်ႈၶူးဝႃးဝုၼ်းၸုမ်ႈႁဝ်း ၶဝ်ႈထမ်ႈတီႈမိူင်းၵႅတ်ႇ ဢွၵ်ႇထမ်ႈမႃး။ ပေႃးဢွၵ်ႇထမ်ႈမႃးယဝ်ႉၼႆၵေႃႈ ၸဝ်ႈၶူးဝႃးဝုၼ်းၸုမ်ႈသမ်ႉ ၼုင်ႈသင်ႇၵၢၼ်းသီလိူင် ၼုင်ႈသီလိူင် လူမ်းမုၼ်ၸဝ်ႈၶဝ်ၸႃႉ ၼုင်ႈသင်ႇၵၢၼ်းသီၵမ်ႇၼၼ်ႉ ႁဝ်းဝၼ်းၼႂ်းၾဵတ်ႉပုၵ်ႉ ၼႂ်းၾူၼ်း ၼႂ်းလႅင်း ဢုပ်ႉပၼ်ႇသေၵေႃႈ သင်ႇၵၢၼ်းၵေႃႈ ပဵၼ်သီလိူင်ၵိုၼ်းၵိုၼ်း ၸိူင်ႉၼၼ်ဝႃႈ ဢမ်ႇၸႂ်ႈသီသႃႇသၼႃႇဝႃႈ ၼႆဝႃႈ။ ၶဝ်လိုမ်းသင်ႇၵၢၼ်း ဢၼ်ၸၢႆးပၵုသ ၵပ်းလူႇၽြႃးပဵၼ်ၸဝ်ႈၼၼ်ႉၼႃႇယူဝ်ႉ ၼႆ ၸဝ်ႈၶဝ်ဝႃႈၼႆ။ ဢၼ်ပၵုသ ၵပ်းလူႇၽြႃးပဵၼ်ၸဝ်ႈ ၶူဝ်းၸုမ်ႇၼိုင်ႈ ဢၼ်ဝႃႈၼၼ်ႉ ပဵၼ်ၶူဝ်းၵူၼ်းႁိူၼ်းၶွင်ၼၼ်ႉ မၼ်းယၢမ်ႈၼုင်ႈမႃးယဝ်ႉ ၼိုင်ႈပွၵ်ႈသွင်ပွၵ်ႈ ၸိူင်ႉၼၼ်ၼေႃႈ ပႆႇၸႂ်ႈသင်ႇၵၢၼ်းတႄႉတႄႉ။ ၵူၺ်းၵႃႈ သမ်ႉဢဝ်မႃးလူႇၽြႃးပဵၼ်ၸဝ်ႈ သီမၼ်းဝႃႈ လိူင်ၼင်ႇၶမ်းၼႆၵေႃႈ မၼ်းၸႂ်ႈဢၼ်ၵမ်ႇဢိုဝ်ႈႁိုဝ်ႈလူင် ၸိူင်ႉၼႆလႄႈ မၼ်းပဵၼ်ဢၼ်လိူင်ၵိုၼ်းငိုၼ်းၼႆ။ ပီႈၼွင်ႉတႆးၵေႃႈ သမ်ႉဝႃႈလႃႇ သင်ႇၵၢၼ်းယွမ်ႉၵႅၼ်ႇလၢင်းၼႆ သမ်ႉဝႃႈ ႁၢင်ႈဢဝ်ၽႃႈလိူင်လၢင်းၼႆ ထႅင်ႈၵွၼ်ႇႁိုဝ်။ ၵွပ်ႈၼၼ်လႄႈ သင်ႇၵၢၼ်းၼႆႉ မၼ်းတေလႆႈပဵၼ်သီသင်ဢႃႈ သီလိူင်ဝႆႉ။ ဢၼ်ၼၼ်ႉ ႁဝ်းသမ်ႉဝႃႈ မုၼ်ၸဝ်ႈၼုင်ႈသင်ႇၵၢၼ်းလိူင်ၼႆႉ မႅၼ်ႈဝိၼီႇ ဝႃႈၼႆ။ ၽြႃးပဵၼ်ၸဝ်ႈၵေႃႈ မႅၼ်ႈဢဝ်ဝတ်ႉထၼၼ်ႉၵေႃႈ ၸႃႉ တွၼ်ႈၸိူဝ်းၼၼ်ႉ တႃႇဢုၼ်ႇၼမ်တႃႇၵႂႃႇ ႁဝ်းမႃးထဵင်ၵၼ်တူၺ်းဢိတ်းလႄႈ ၸိမ်ဢိလၢတ်ႈၼႂ်းပၢင်တြႃးၵႂႃႇဢိတ်း တွၼ်ႈၸိူဝ်းၼၼ်ႉဝႆႉလႄႈ တႃႇဢုၼ်ႇၼမ်တႃႇၵႂႃႇ ပေႃးၼၼ်ၵေႃႈ မၼ်းလူႇယဝ်ႉၼႆၵေႃႈ ၽြႃးပဵၼ်ၸဝ်ႈ ႁပ်ႉတင်းသွင်ၽိုၼ် ၽိုၼ်ထီႉၼိုင်ႈ ဢၼ်လူႇတွၼ်ႈတူဝ်ၶိင်း ဢၼ်ၼုင်ႈတူဝ်ၶိင်းတွၼ်ႈၼိူဝ် ဢဝ်မႃးလူႇၵေႃႈလႄႈ ၽိုၼ်တၢင်းတႂ်ႈ ဢဝ်လူႇၸဝ်ႈဢႃႇၼၼ်ႇတႃႇလႄႈ ဝႃႈ ၶျႃႉသူးၸဝ်ႈဢႃႇၼၼ်ႇတႃႇၼၼ်ႉ ပဵၼ်ပွၵ်ႈထီႉၼိုင်ႈၼႃႇ။ ၸဝ်ႈဢႃႇၼၼ်ႇတႃႇ လမ်းႁဵတ်းဝေႇယႃႇဝဵတ်ႉသ ၽြႃးပဵၼ်ၸဝ်ႈ ၸဵမ်လႂ်ၸဵမ်လီ ပုၼ်ႈယဝ်ႉ ဢမ်ႇတွၼ်ႉလႆႈသင်သေပွၵ်ႈ။ ဝႆႉၵႃႈဝၼ်းတေသမ်ႉၸမ်ၼိပ်ႉပၢၼ်ႇၼၼ်ႉ ပိူၼ်ႈတၵႃႇမႃးလူႇၽႃႈလိူင်သင်ႇၵၢၼ်းၼႆၵေႃႈ ၸႂ်ႉလူႇၵၼ်ၸဝ်ႈၽိုၼ်ၼိုင်ႈ ႁႂ်ႈလႆႈၸႂ်ႉလူႇၽြႃးပဵၼ်ၸဝ်ႈသုင်ၼိုင်ႈ ၽိုၼ်ၼိုင်ႈၼႆ။ တွၼ်ႈၸိူဝ်းၼၼ်ႉၼႆၵေႃႈ ႁဝ်းတေၶႂၢၵ်ႈၼမ်ၵေႃႈယဝ်ႉၼႃႇ။ ပေႃးဝႃႈလူႇၸိူဝ်းၼၼ်ႉၵေႃႈ ဝၢႆးသေ ၸၢႆးပၵုတ်ႉတ ပူၼ်ႉမိူဝ်းၵႂႃႇယဝ်ႉၼႆၵေႃႈ ၸဝ်ႈဢႃႇၼၼ်ႇတႃႇ ၶိုၼ်းဢဝ်ၼွပ်ႇဢၢပ်ႈၵၢပ်ႈတၢင်းထိုင် တၢင်းတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ဢဝ်ၼူဝ်းဝႆႉ ၸပ်းတူဝ်ၸပ်းၶိင်း တင်းတွၼ်ႈတူဝ်ၶိင်း တွၼ်ႈတႂ်ႈတွၼ်ႈၼိူဝ် ၼင်ႇၵၼ်လႄႈ တင်းသီၼိူဝ်ႉၽြႃးပဵၼ်ၸဝ်ႈလႄႈ တင်းသီသင်ႇၵၢၼ်း ၵႅၼ်ႇႁၢမ်ႈၵၼ်လီလႄႈ လႅပ်ႈၽၢင်ၽြႃးပဵၼ်ၸဝ်ႈလီၼႃႇလႄႈ ၸဝ်ႈဢႃႇၼၼ်ႇတႃႇ ပေႃးဢၢမ်းဢေႃးတီႈၼၼ်ႈ ၸဝ်ႈဢထၵထႃႇၶဝ် လႆႈသမ်ႉပႆသႂ်ႇသွႆႈသႂ်ႇသီၼႆႉ သီမၼ်းႁိူဝ်ႈပေႃးတေႃႇထိုင်မိူင်းသၢင်ပုၼ်ႉဝႃႈ ႁိူဝ်ႈထိုင်တေႃႇတီႈလႂ်ၵေႃႈ ဝၢင်းယၢမ်းယႃႈ ၶုၼ်သၢင်ၶဝ် ႁၼ်လူင်းမႃးၵၼ်ၼၼ်ႉ ဝႃႈႁႂ်ႈမၼ်းႁိုဝ်ထိုင်မိူဝ်းမူတ်း တေဢမ်ႇပဵၼ်လႆႈၵေႃႈ ၶုၼ်သၢင်ၶဝ် လုၵ်ႉတီႈသုင် ႁၼ်လူင်းမႃး တေလႆႈပွင်ႇၸႂ်ၸွမ်းၸိူင်ႉၼၼ်ၼႃႇ။ တီႈၼၼ်ႈၼၼ်ႉ ၽြႃးပဵၼ်ၸဝ်ႈ ၶိုၼ်းယွင်ႈၼႄမၼ်း ယွင်ႈၼႄၸဝ်ႈဢႃႇၼၼ်ႇတႃႇ။ သီတူဝ်ၽြႃးပဵၼ်ၸဝ်ႈ သင်ႇၵၢၼ်း တင်းသင်ႇၵၢၼ်းၼႆႉ မၼ်းလႅပ်ႈၵၼ်ၼႃႇၼႆ မီးသွင်ပွၵ်ႈၵူၺ်း မႂ်းၶႂ်ႈႁူႉၵေႃႈ။ ပွၵ်ႈထီႉၼိုင်ႈ မိူဝ်ႈၶိုၼ်ႈပဵၼ်ၽြႃးပဵၼ်ၸဝ်ႈ သမ်ႇမႃႇသမ်ႇပုတ်ႉထ ၵႃႈတီႈငဝ်ႈမႆႉၺွင်ႇ မႁႃႇပေႃးတိၼၼ်ႉ ပွၵ်ႈၼိုင်ႈ မိူဝ်ႈၼၼ်ႉၵေႃႈ သီတူဝ်ၵေႃႈလႆႈႁိူဝ်ႈမႃး။ ထိုင်တီႈဝၼ်းလႆႈသၢမ်ၼိပ်ႉပၢၼ်ႇ ဝၼ်းလႆႈၼုင်ႈၽႃႈလိူင်သင်ႇၵၢၼ်း ဝၼ်းလႆႈၼုင်ႈၶူဝ်းလူႇၶူဝ်းတၢၼ်း ဢၼ်တၵႃႇၸၢႆးပၵုတ်ႉတမႃးလူႇၼႆႉၵေႃႈ တွၼ်ႈၼၼ်ႉၼင်ႇၵဝ်ႇ ၸၢႆးပၵုတ်ႉတမႃးလူႇလႄႈ လႆႈၼုင်ႈၼႆႉၵေႃႈ သီမၼ်းႁိူဝ်ႈလီၼႃႇ တင်းသီၼိူဝ်ႉလႄႈ တင်းသီသင်ႇၵၢၼ်း မၼ်းႁၢမ်ႈၵၼ်လီ မၼ်းလႅပ်ႈၵၼ်လီၼႆ ၽြႃးပဵၼ်ၸဝ်ႈလၢတ်ႈၼႄၵၼ်ၵႂႃႇၵႃႈၼၼ်ႉယဝ်ႉ။ သိုပ်ႇၶၢဝ်းတၢင်း ပေႃးသိုပ်ႇၶၢဝ်းတၢင်းၵႂႃႇယဝ်ႉၼႆၵေႃႈ ၵႂႃႇၽႅဝ်တီႈ တႃႈၼမ်ႉတီႈၼိုင်ႈ ၵၵုထ ပေႃးၵႂႃႇၽႅဝ်တီႈၼၼ်ႈၼႆၵေႃႈ ၽြႃးပဵၼ်ၸဝ်ႈ လူင်းဢၢပ်ႇၼမ်ႉ သုၵ်ႈတူဝ်သီၶိင်း ဢၢပ်ႇၵိၼ် ၵိၼ်သုမ်းသုမ်းယဝ်ႉ လီလီငၢမ်းငၢမ်း ၸင်ႇၵွႆႈသိုပ်ႇၶၢဝ်းတၢင်း။ တီႈၼႆႈ ႁဝ်းႁႃးၸႂ်ၵႂႃႇ လူဝ်ႇပွင်ႇၸႂ်ၸွမ်းထႅင်ႈဢိတ်းၼိုင်ႈ။ ဢၼ်လႂ်ၼၼ်ႉလႃႇၼႆ ၶၢဝ်းသွၼ်းၼမ်ႉၽြႃးပဵၼ်ၸဝ်ႈၼၼ်ႉ ႁဝ်းသွၼ်းမိူဝ်ႈလႂ်လႃႇႁဝ်း။ တီႈတႄႉတႄႉမၼ်း လိူၼ်ႁူၵ်းမူၼ်းဢႃႈ။ ၽြႃးပဵၼ်ၸဝ်ႈ ထူပ်းတၢင်းယၢပ်ႇၽိုတ်ႇလွင်ႈၼမ်ႉၼႆႉ မိူဝ်ႈလႂ်။ လိူၼ်ႁူၵ်းမူၼ်းဢႃႈ တွင်းၸႂ်။ ၽြႃးပဵၼ်ၸဝ်ႈ ၵပ်းၵၢႆႇလူၺ်ႈၼမ်ႉလႄႈ ၽြႃးပဵၼ်ၸဝ်ႈ ထူပ်းတၢင်းယၢပ်ႇၽိုတ်ႇၼႆႉ လိူၼ်ႁူၵ်းမူၼ်း ဝၼ်းဢၼ်လုၵ်ႉဢွၵ်ႇတီႈမိူင်းဝဵင်းပႃႇဝႃႇ ႁေ ၵႂႃႇၸူးၵုသိၼႃႇရႃႇမႃႇၼႆႉ ဢၼ်ၼမ်ႉၶႂ်ႈသုမ်းၵေႃႈၶႂ်ႈသုမ်း ဢၢပ်ႇၵေႃႈၶႂ်ႈဢၢပ်ႇ ႁဵတ်းၼႆဢႃႈ။ ယွၼ်ႉၼၼ်လႄႈ ပေႃးထိုင်ဝၼ်းလိူၼ်ႁူၵ်းမူၼ်းမႃး ႁဝ်းသွၼ်းၽြႃးပဵၼ်ၸဝ်ႈၼၼ်ႉ တေလႆႈဢဝ်ၸႂ်ထိုင်ၽြႃးပဵၼ်ၸဝ်ႈ လွင်ႈၸဝ်ႈယၢမ်ႈထူပ်းတၢင်းယၢပ်ႇၽိုတ်ႇမႃး လူၺ်ႈလွင်ႈၼမ်ႉၼၼ်ႉဢေႃႈ သွၼ်း လူဝ်ႇႁဵတ်းၸိူင်ႉၼၼ်ၼႃႇ။ ပေႃးၼၼ်ၵေႃႈ ပွင်ႇဝႃႈ တီႈပွင်ႇဢၼ်ႁဝ်း ၼႂ်းပိုၼ်းမီးလႄႈ တၢင်းဢၼ်ႁဝ်းႁဵတ်းၼၼ်ႉ မၼ်းငၢမ်ႇမႅၼ်ႈၵၼ်ၼႆ မၼ်းပွင်ႇဝႃႈၸိူင်ႉၼၼ်ၼၼ်ႉ ႁႂ်ႈပွင်ႇၸႂ်ပၼ်ၶေႃႈၼၼ်ႉ။ ပေႃးၼၼ်ၵေႃႈ လုၵ်ႉတီႈၼၼ်ႈဢေႃႈ ၶိုၼ်းသိုပ်ႇၵႂႃႇ ၵႂႃႇၽႅဝ်တီႈၵုသိၼႃႇရႃႇမ ၵႂႃႇၽႅဝ်တီႈၵုသိၼႃႇရုင်ႇယဝ်ႉၼႆၵေႃႈ ပိူဝ်ႈၵႂႃႇၽႅဝ်တီႈၼၼ်ႈၼႆႉ ၵႂႃႇလိုဝ်ႈသဝ်းဝႆႉတီႈလူင်မႆႉပဝ်း ၶုၼ်မၼ်ႇလႃႇၶဝ်ဢႃႈ ၵုသိၼႃႇရႃႇမၼႆႉ လူင်မႆႉပဝ်းတီႈၼၼ်ႈ ပဵၼ်ဢၼ်ၸဝ်ႈပိူင်ၼမ်ႉငမ်းလိၼ် ၼႂ်းၼႃႈတီႈတွၼ်ႈၼၼ်ႉ ပဵၼ်ၶုၼ်မၼ်ႇလႃႇၶဝ်ဢၼ်ၼၼ်ႉ ၼႂ်းတွၼ်ႈၼၼ်ႉ။ ယွၼ်ႉၼၼ်လႄႈ ၵႂႃႇလိုဝ်ႈသဝ်းတီႈၼၼ်ႈ ပေႃးဝႃႈၽႅဝ်တီႈၼၼ်ႈၵေႃႈ ၽြႃးပဵၼ်ၸဝ်ႈ တမ်းပိူင်ဝႆႉဝႃႈၼႃႇ ဢဝ်ၵူႇတမ်းၵႂႃႇ ဢဝ်ႁူဝ်ဝၢႆႇတၢင်းႁွင်ႇလႄႈ ဢဝ်တိၼ်ဝၢႆႇၸူးတၢင်းသၢၼ်းလႄႈ မိူဝ်ႈတမ်းၵူႇၼၼ်ႉ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်ၼႃႇ။ ယွၼ်ႉၼၼ်လႄႈ ၵူၼ်းႁဝ်းၶဝ် မိူဝ်ႈႁဝ်းဝႆႈပႅတ်ႈၵူၼ်းသဵင်ႈၵၢမ်ႇသုတ်းမုၼ်ၼၼ်ႉ ႁဝ်းဢဝ်ႁူဝ်ဝႆႉတၢင်းႁွင်ႇလႄႈ ဢဝ်တိၼ်ဝႆႉတၢင်းသၢၼ်းၼၼ်ႉ ယိူင်ႈဢဝ်လွၵ်းၼၼ်ႉဢေႃႈ ႁဵၼ်းမႃး မၼ်းၵေႃႈ ႁႂ်ႈတွင်းဝႆႉ မၼ်းႁၵ်ႉၽႂ်မၼ်း။ ပေႃးဝႃႈ ဢဝ်ၵူႇတမ်းယဝ်ႉၼႆၵေႃႈ ၽြႃးပဵၼ်ၸဝ်ႈဝႃႈ ၵဝ်တေလိုဝ်ႈၵွၼ်ႇယဝ်ႉ ႁိူဝ်ႉၼႃႇယဝ်ႉၼႆ ႁႂ်ႈၼွၼ်းၵႂႃႇၼိူဝ်ၵူႇၼၼ်ႉ လိုမ်း ဢဝ်တူဝ်ၸဝ်ႈလိူၼ်ႈၼိူဝ်ၵူႇ လိူၼ်ႈၼိူဝ်ၵူႇၵႂႃႇႁေ မိူဝ်ႈၼၼ်ႉၼႃႇ ၵဝ်တေၶိုၼ်းလုၵ်ႉၼႆလႄႈ ၽြႃးပဵၼ်ၸဝ်ႈဝႃႈႁေ ဢီႈလႄႈ ၵႃႈတီႈၼၼ်ႈၼႃႇ ၼွၼ်းဢဝ်ၵဝ်ၼႃႇ ၼွၼ်းတီႈၼႆႈယဝ်ႉ ဝႃႈၼႆၵေႃႈ ၽြႃးပဵၼ်ၸဝ်ႈ ၼွၼ်းၵႂႃႇၼိူဝ်ၵူႇ လိုဝ်ႈၵႂႃႇၼိူဝ်ၵူႇ။ ပေႃးယၢမ်းလိုဝ်ႈၵႂႃႇၼိူဝ်ၵူႇၼင်ႇၼၼ်ၼၼ်ႉ ၽြႃးပဵၼ်ၸဝ်ႈ တိုၵ်ႉသိုပ်ႇသုၵ်ႉသၵ်ႉ တိုၵ်ႉႁေႃးတြႃးထႅင်ႈ လၢႆႁူလၢႆတွႆႇၼမ်ၼၼ်ႉၼႃႇ တြႃးၸိူဝ်းၼၼ်ႉ မၼ်းယၢဝ်းၼၼ်ႉၼႃႇ။ ၵပ်းၵၢႆႇလူၺ်ႈလွင်ႈသုၵ်ႉယုင်ႈတေႃႇၵဝ်ႇလူင် ဢၼ်မႃးမီးလူင်ၼႂ်းႁိမ်းႁွမ်းၸိူဝ်းၼၼ်ႉ မၼ်းမႃးလၢႆဢၼ်လၢႆလွင်ႈၼၼ်ႉၼႃႇ။ ဢၼ်ၼၼ်ႉလၢႆဢၼ်လၢႆလွင်ႈလူင်ၸိူဝ်းၼၼ်ႉ ႁဝ်းၸင်ႇလၢတ်ႈဝႃႈၵႃႈၼႆႉ ဢိတ်းဢွတ်းဢွၼ်ႇၼိုင်ႈ သုၽတႃႇဝႃႈ ပုၵ်ႉၵူဝ်ႇၵေႃႉၼိုင်ႈ မႃးၶဝ်ႈၸူးၽြႃးပဵၼ်ၸဝ်ႈဢႃႈ၊ ၶႂ်ႈၶဝ်ႈၸူးၽြႃးပဵၼ်ၸဝ်ႈ ၶႂ်ႈထၢမ်တၢင်းယၢပ်ႇၽိုတ်ႇၶၢၼ်ၸႂ် ဢၼ်မၼ်းပွင်ႇၸႂ်ၵွင်ႈၸႂ်လူင်ၼၼ်ႉ မၼ်းၵွင်ႈၽိုဝ်ႉမၼ်း ဢၼ်မၼ်းၵွင်ႈလူင်ႁင်းမၼ်းၼၼ်ႉ မၼ်းၶွင်ႇၸႂ်ဝႆႉၸိူင်ႉၼၼ်ၼၼ်ႉ မီးၸဝ်ႈၵေႃးတမၵေႃႈယဝ်ႉ တေၵႄႈလိတ်ႈပၼ်ၵဝ်လႆႈၼႆ မၼ်းၵေႃႈမုင်ႈမွင်းၶွၼ်ႈၼႆ။ ၵွပ်ႈပိူဝ်ႈၼၼ်လႄႈ မၼ်းၽႅဝ်မႃး၊ မိူဝ်ႈမၼ်းၽႅဝ်မႃးၼႆ ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈသမ်ႉႁၢမ်ႈမၼ်းၼႃႇ၊ ယႃႇပေၶဝ်ႈမိူဝ်းၸူးၽြႃးပဵၼ်ၸဝ်ႈယဝ်ႉ၊ ၽြႃးပဵၼ်ၸဝ်ႈႁိူဝ်ႉၼႃႇယဝ်ႉ ထဝ်ႈၼႃႇယဝ်ႉ၊ မိူဝ်ႈၼႆႉပႆမႃးတင်းဝၼ်း ပႆၸိူင်ႉၼႆ ႁိူဝ်ႉတၢင်းဢဵၼ်ၵႃးတွင်ႉသမ်ႉထွၵ်ႇ ၼမ်ႉၵေႃႈၶၢၼ်ၸႂ်မႃး ၶႂ်ႈၵိၼ်ၶႂ်ႈသုမ်းၵေႃႈ ဢမ်ႇလႆႈသုမ်း ၼင်ႇဢူၵ်းၼင်ႇၸႂ်မႃးၼႆ ၸိူင်ႉၼႆ ၸဝ်ႈၵဝ်ႇၽြႃးပဵၼ်ၸဝ်ႈ ၸဝ်ႈဢႃႇၼၼ်ႇတႃႇၶဝ်ဝႃႈ မၼ်းၵေႃႈထွၵ်ႇတုၵ်ႉတုၵ်ႉ ၶႂ်ႈၵႂႃႇတိၵ်းတိၵ်းၵေႃႈ လိူင်ႈလႄႈ ၵႂၢမ်းသဵင်ၶဝ် ဢုပ်ႇတေႃႇၵၼ်ၼၼ်ႉ ၸဝ်ႈၵဝ်ႇၸွတ်ႇၶဝ်ႈႁူၽြႃးပဵၼ်ၸဝ်ႈ ပွႆႇမႃးႁေလႄႈ ယႃႇပေႁၢမ်ႈမၼ်း သမ်ႉမႃးၼႆလႄႈ ၽြႃးပဵၼ်ၸဝ်ႈ ၸႂ်ႉပွႆႇၵႂႃႇၸူး။ ပေႃးပွႆႇၵႂႃႇၸူးယဝ်ႉၼႆၵေႃႈ မၼ်းၵေႃႈထၢမ်ၽြႃးပဵၼ်ၸဝ်ႈ ၶေႃႈထၢမ်ဢၼ်မၼ်းၶႂ်ႈထၢမ်ၼၼ်ႉ ဢၼ်မၼ်းၶႂ်ႈထၢမ်ၼၼ်ႉ မၼ်းၵေႃႈထၢမ်သင်ၼႆ ၼႂ်းလေႃးၵလူင်ၼႆႉ ၽႂ်ပဵၼ်ၽြႃးတႄႉတႄႉၶႃႈၼႆ ဝႃႈႁိုဝ်ၵေႃႈ ၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ၽြႃး မီးယူႇၼႂ်းလေႃးၵ မိူဝ်ႈၵမ်းၼၼ်ႉပၢၼ်ၼၼ်ႉ ၽြႃးတူႉမီးႁူၵ်းၸဝ်ႈ မီးလၢႆၸဝ်ႈၵေႃႈ သၼ်ၸယ ပေႇလထ ပုတ်ႉထဝႃႇ၊ ၼိၵၼ်ႇထ ၼႃႇထ ပုတ်ႉထဝႃႇ၊ ဢၸိတ ၵေႇသ ၵမ်ႇပလဝႃႇ၊ မၵ်ႉၶလိ ၵေႃးသလဝႃႇ ဢၼ်ဝႃႈၼႆၸိူဝ်းၼၼ်ႉ မီးထႅင်ႈ သြႃႇလူင်ႁူၵ်းၵေႃႉ ဢႃႇယုၶဝ်ယႂ်ႇလိူဝ်ၽြႃးပဵၼ်ၸဝ်ႈ။ ၶဝ်ဝႃႈသမ်ႉႁပ်ႉပၢၵ်ႇဝႃႈ ၵဝ်ၼႆႉပဵၼ်ၽြႃး သမ်ႉဝႃႈၼႆ ႁင်းၵူၼ်းမိူင်းဢႃႈ ပႃးၸဵမ်ၶုၼ်ႁေႃၶမ်းၶဝ်ယဝ်ႉ လႆႈၵႂႃႇၼပ်ႉၵႂႃႇယမ် ၵႂႃႇဝႆႈၵႂႃႇသႃၶဝ် ၶဝ်ပဵၼ်ၶုၼ်ႁေႃၶမ်းသေတႃႉၵေႃႈ ၵၢၼ်လဵပ်ႈႁဵၼ်းၽႃႇသႃႇ သႃႇသၼႃႇ သမ်ႉမီးသင်လႄႈ တၢင်းႁူႉတၼ်းတိၵ်းလူင်းဝႆႉလႄႈ ၵူၼ်းဝႃႈၵဝ်ပဵၼ်ၽြႃးၼႆၵေႃႈ ႁဝ်းမူႉဝႆႈသႂ်ႇဝႆႈ ယႃႇတိၵ်းတိၵ်း ၸိူင်ႉပီႈၼွင်ႉတႆးယူႇ တွင်းပဵၼ်ၼၼ်ၼႃႇ။ ဝႃႈပဵၼ်ၽြႃးၼႆ ၽြႃးဝႃႈ ဢေႈ လႆႈဢွၼ်ၵၼ်လႅၼ်ႈၵႂႃႇ ပေႃးပဵၼ်ထူပဵၼ်ၵႄႇလူင်ဝႆႉယဝ်ႉ ႁဵတ်းၼႆ။ မၼ်းမီးၸိူင်ႉၼၼ်ၼႃႇ ၵွပ်ႈပိူဝ်ႈၽြႃးတူႉၸိူင်ႉၼၼ်မီးလႄႈ ၼႂ်းလေႃးၼႂ်းၸႂ်မၼ်း မၼ်းၶႂၢင်ၸႂ်ဢသုပတႃႇမၼ်းၼႃႇ။ ၸဝ်ႈၵေႃႈ ၸဝ်ႈဝႃႈပဵၼ်ၽြႃး မိၵ်ႉသႃႇတိတ်ႉထိ သရႃႇ မိၵ်ႉသႃႇလူင်ႁူၵ်းၵေႃႉၼၼ်ႉၵေႃႈ ၶဝ်ၵေႃႈဝႃႈ ၶဝ်ပဵၼ်ၽြႃး ၶဝ်ပဵၼ်ၽြႃးတႄႉတႄႉဝႃႈဝႃႈ ႁင်းသူၸဝ်ႈၼႆႉ ၼႆ မႃးထၢမ်ၽြႃးပဵၼ်ၸဝ်ႈ မႂ်းယႃႇပေၵႂၢင်ၸႂ်ၼမ်သင်ဢၸၢႆး။ ၼႂ်းသႃႇသၼႃႇၼႆႉ သႃႇသၼႃႇဢၼ်မီးမၵ်ႉၵင်ႇပႅတ်ႇပိူင်ၼၼ်ႉ ပဵၼ် မီးၸဝ်ႈမၵ်ႉၸဝ်ႈၽူဝ်ႇ။ သႃႇသၼႃႇဢၼ်မီးမၵ်ႉၵင်ႇပႅတ်ႇပိူင်ၼၼ်ႉ ဢမ်ႇမီးၸဝ်ႈမၵ်ႉၸဝ်ႈၽူဝ်ႇ။ သႃႇသၼႃႇဢၼ်မီးမၵ်ႉၵင်ႇပႅတ်ႇပိူင်ၼၼ်ႉ မီးသင် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ။ သႃႇသၼႃႇဢၼ်မီးမၵ်ႉၵင်ႇပႅတ်ႇပိူင်ၼၼ်ႉ ဢမ်ႇမီးသၵတႃႇ ဢမ်ႇမီးသေႃးတႃႇပၼ်ႇ ဢမ်ႇမီးသၵတႃႇၵၢမ်ႇ ဢမ်ႇမီးဢၼႃႇၵၢမ်ႇ ဢမ်ႇမီးရႁၼ်းတႃႇလႆႈ မႂ်းၶႂ်ႈႁူႉၵေႃႈ။ ပေႃးၵွင်ႉၵႃႈၵေႃႉၼၼ်ႉၵေႃႉၼႆႉဝႃႈ ၵဝ်ပဵၼ်ၽြႃးၼႆလႄႈ ယုမ်ႇဝႆႉၼႆ မၼ်းယဝ်ႉလႄႈ မႂ်းၶႂ်ႈႁူႉ မႂ်းဢဝ်ပိူင်တမ်းတႅတ်ႈတႅတ်ႈလႄႈ ထတ်းသၢင်တူၺ်းႁင်းမႂ်းၵူၺ်းလႄႈ။ ဢႃႇၵႃႇသေႇဝ ပတံ ၼတ်ႉထိ ၽြႃးပဵၼ်ၸဝ်ႈဝႃႈၼႆ ႁႂ်ႈမၼ်းၵႂႃႇတီႈၼၼ်ႈၶေႃႈၼိုင်ႈ။ မိူၼ်ၼင်ႇၼႂ်းၵၢင်ႁၢဝ် မီးႁွႆးတိၼ်ၼူၵ်ႉၼၼ်ႉယဝ်ႉ။ ၼႂ်းၵၢင်ႁၢဝ် ၸွင်ႇမီးႁွႆးတိၼ်ၼူၵ်ႉႁိုဝ်။ မီး။ ၽြႃးပဵၼ်ၸဝ်ႈ ဢဝ်ၼၼ်ႉႁဵတ်းပိူင်ပႅၵ်ႇႁႂ်ႈလၢတ်ႈၼၼ်ႉ။ သႃႇသၼႃႇတၢင်ႇၸိူဝ်ႉတၢင်ႇဢၼ်ၼၼ်ႉဝႃႈၼႆ ၸဝ်ႈမၵ်ႉၸဝ်ႈၽူဝ်ႇမီး သေႃးတႃႇပၼ်ႇမီး သၵတႃႇၵၢမ်ႇမီး ဢၼႃႇၵၢမ်ႇမီး ရႁၼ်းတႃႇမီး။ မၼ်းမိူၼ်ၸိူင်ႉၼင်ႇ ၼႂ်းၵၢင်ႁၢဝ် မီးႁွႆးတိၼ်ၼူၵ်ႉၼၼ်ႉယဝ်ႉ။ သႃႇသၼႃႇဢၼ်ၶဝ်ပၵ်းတမ်းမႃးၼႆႉ မီးမၵ်ႉၵင်ႇပႅတ်ႇပိူင်ဢႃႈ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ မၵ်ႉၵင်ႇပႅတ်ႇပိူင်။ ပေႃးတႆႇၸွမ်းသဵၼ်ႈတၢင်းမၵ်ႉၵင်ႇပႅတ်ႇပိူင်ၼႆ ပူႇတႃႇမၼ်းၵမ်းလင်သုတ်း တေၵႂႃႇထိုင်ထိုင် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ၼႆႉ မၼ်းမႃးၸိူင်ႉၼၼ်ၼႃႇ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈ ပွတ်းပွတ်းယွႆႈယွႆႈ ဝႃႈႁင်းမၼ်းတီႈၼၼ်ႈ မႂ်းယႃႇပေဝူၼ်ႉၵႂၢင်ႈသင်လႃႈ။ သႃႇသၼႃႇဢၼ်မီးမၵ်ႉၵင်ႇပႅတ်ႇပိူင် မီးၸဝ်ႈမၵ်ႉၸဝ်ႈၽူဝ်ႇ၊ သႃႇသၼႃႇဢၼ်မီးမၵ်ႉၵင်ႇပႅတ်ႇပိူင် ဢမ်ႇမီးၸဝ်ႈမၵ်ႉၸဝ်ႈၽူဝ်ႇ မီးၶေႃႈၼႆႉဝႆႉ ပေႃးမႃးတွင်းၵေႃႈတွင်းလႃႈၼႆ။ မၼ်းၵေႃႈၼပ်ႉယမ်ၽြႃးပဵၼ်ၸဝ်ႈၵႂႃႇတီႈၼၼ်ႈ။ ဢသ်ႉသ တၵ်ႉၵေႇ ပႃႇၼုပေႇတံ ပုတ်ႉထံ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တင်ႈတႄႇဢဝ်ဝၼ်းမိူဝ်ႈၼႆႉၵႂႃႇ ၶႃႈတပႄးၶႃႈတၵၢဝ် ၼပ်ႉယမ်ၽြႃးပဵၼ်ၸဝ်ႈ ၼပ်ႉယမ်တြႃးထမ်းၸဝ်ႈ ၼပ်ႉယမ်သင်ႇၶႃႇ လုၵ်ႈၼွင်ႉတပႄးၸဝ်ႈ တီႈၶႃႈယဝ်ႉၼႆ။ ႁပ်ႉၶၢမ်ႇသရၼၵုင်ႇသၢမ်ပိူင်သေ ၶဝ်ႈမႃးၼႂ်းသႃႇသၼႃႇ ပဵၼ်ပသိမသႃႇဝၵ တပႄးၽြႃးပဵၼ်ၸဝ်ႈႁဝ်း ၵမ်းလင်သုတ်းဝႃႈ။ ၸဝ်ႈသင်ၵေႃႈ မိူဝ်ႈၼႆႉ သုၽတ်ႉတ။ ၸဝ်ႈသုၽတ်ႉတ ပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈ ပႃးၵမ်းလိုၼ်းသုတ်း ၼႂ်းတႂ်ႈတၢၼ်ၽြႃးပဵၼ်ၸဝ်ႈ တိုၵ်ႉမီးၼၼ်ႉၵႂႃႇႁဝ်းဝႃႈ ပႃးဢွၼ်တၢင်းသုတ်း ပဵၼ်ၸဝ်ႈပႃးလႃႇလႃႇ။ ၸဝ်ႈၵွၼ်းၼိင်ႇၺႃး ႁဵတ်းၵႃႈဝႃႈၼႆလူး။ ပေႃးၵႆႉထွမ်ႇ ပေႃးၵႆႉလွတ်ႈထမ်ႇမသၵႃႇလႆႈ ၸဝ်ႈၵွၼ်းၼိင်ႇၺႃး ႁဵတ်းၼႆၵေႃႈ ၸဝ်ႈဢွၼ်ပႃးတီႈဢွၼ်တၢင်းမူၼ်ႈသုတ်း ပဵၼ်ၼင်ႇၵေႃႈ ၸဝ်ႈၵွၼ်းၼိင်ႇၺႃး။ ၽြႃးပဵၼ်ၸဝ်ႈႁဝ်း မႃးတင်ႈသႃႇသၼႃႇ ဢၼ်လူင်ႉပွင်ႇလွင်ႈသႃႇသၼႃႇ ၽြႃးပဵၼ်ၸဝ်ႈတမ်းမႃး ႁူႉၸွမ်းၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ လႅင်းၸႂ်ၸွမ်းၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ မႃးဢွၼ်တၢင်းပိူၼ်ႈသုတ်းၼႆႉ ပဵၼ်ၸဝ်ႈၵွၼ်းၼိင်ႇၺႃး။ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ပႃးဢၼ်ယႂ်ႇသေပိူၼ်ႈ ၼႆဝႃႈၼႆလႄႈ ပွင်ႇၸႂ်ႁိုဝ်။ ပေႃးၼၼ်ၵေႃႈ ပထမသႃႇဝၵ ပဵၼ်ၸဝ်ႈၵွၼ်းၼိင်ႇၺႃး၊ ပသိမသႃႇဝၵ တပႄးၵမ်းလင်သုတ်း ၽြႃးပဵၼ်ၸဝ်ႈ ႁဝ်းၸဝ်ႈၼႆႉ ၶဝ်ႈသလၢင်းမၼ်း ၸဝ်ႈသုၽတ်ႉတ ပဵၼ်တပႄးၵမ်းလင်သုတ်း ဢၼ်မီးတႃႇၼတၼ်ႇတႃႇ ၽြႃးပဵၼ်ၸဝ်ႈၵႂႃႇ ႁဵတ်းၼႆၸိုင်လႄႈ လႆႈမၵ်ႉလႆႈၽူဝ်ၵႂႃႇ ႁင်းမၼ်းၸဝ်ႈ ႁဵတ်းၼႆ ဢၼ်ၼၼ်ႉၼေႃႈ။ ဢၼ်ၼၼ်ႉၵေႃႈ တွၼ်ႈၼိုင်ႈ။ ၵမ်းၼႆႉ ႁမ်ႉထႅင်ႈ မိူဝ်ႈၽွင်းၽြႃးပဵၼ်ၸဝ်ႈ သမ်ႇရဵတ်ႈၸၢမ်ႇၼိပ်ႉပၢၼ်ႇၼၼ်ႉၼႃႇ ၶိူင်ႈလူႇၶူဝ်းတၢင်းၼၼ်ႉ ဢဝ်မႃးၵေႃႇမႃးၵွင် ၵွင်ၶႅပ်းလူင်ဝႆႉမႃးၼႃႇ။ ဢၼ်ၵူၼ်းဝၢၼ်ႈၵူၼ်းမိူင်း ဢဝ်မႃးလူႇမႃးတၢၼ်းၼၼ်ႉ လႆႈဝႆႉၵွၼ်ႇလႃႈ။ တေႃႇၵႃႈ မွၵ်ႇမႆႉပဝ်ႇ ဢၼ်မီးယူႇၼိူဝ်တူၼ်ႈၵၢင်ႁၢဝ်ၸိူဝ်းမၼ်းၵေႃႈ ဢၼ်မီးယူႇၼိူဝ်တူၼ်ႈၼိူဝ်လမ်းၸိူဝ်းမၼ်းၵေႃႈ ဢမ်ႇၸႂ်ႈၶိၼ်ၸႂ်ႈၶၢဝ်းမၼ်းၵေႃႈ မွၵ်ႇႁဵတ်းလူၼ်ႇလူင်း လူၼ်ႇလူင်း တီႈတီႈဝႃႈၼႆႉ ယမၵသႃႇလႃႇ ၵႂၢမ်းပႃႇလိတႄႉ ၸႂ်ႉတိုဝ်းဝႆႉ။ သႃႇလႃႇၼႆႉ ပဵၼ်မႆႉပဝ်ႇ၊ ယမၵၼႆႉ ၸိတ်းၸိတ်းၸွတ်ႇၸွတ်ႇ သီမွၵ်ႇမႆႉပဝ်ႇၼႆႉ ဢၼ်လိူင်မီး ဢၼ်လၢႆးမီး ဢၼ်လႅင်မီး ဢၼ်ၶွင်ႇမီး ဢၼ်ၼႆႉ လူင်းၵႂႃႇၼႆႉ။ ယွၼ်ႉၼၼ်လႄႈ ယမၵ မွၵ်ႇမႆႉပဝ်ႇမီး ၸွတ်ႇၸွတ်ႇၸေးၸေး မွၵ်ႇမႆႉပဝ်ႇ ၸွတ်ႇၸွတ်ႇၸေးၸေး လူင်ၸိူဝ်းၼၼ်ႉၵေႃႈ မိူၼ်ၸိူင်ႉၼင်ႇ ၼပ်ႉယမ်ၽြႃးပဵၼ်ၸဝ်ႈသေလႄႈ ႁူင်ႈလူင်း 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 ပဵၼ်ၵေႃပဵၼ်ၵွင်လူင်ဝႆႉၼႆႉ။ တီႈၼၼ်ႈၼႃႇ ၽြႃးပဵၼ်ၸဝ်ႈ သမ်ႉၶိုၼ်းဝႃႈ ႁင်းၸဝ်ႈဢႃႇၼၼ်ႇတႃႇ ဢမ်ႇၵွင်ႉၵၼ်ၼၼ်ႉဝႆႉ ဢၼ်ၼၢင်းၽီၶဝ် သွႆႈမွၵ်ႇႁႂ်ႈမႃးလူႇၵေႃႈ သမ်ႉမီးထႅင်ႈၵွၼ်ႇ။ မွၵ်ႇမၼ်ႇတႃႇရဝ ဢၼ်ၶုၼ်ၽီၶဝ် ဢဝ်မႃးလူႇၵေႃႈ သမ်ႉမီးထႅင်ႈၵွၼ်ႇ။ ဢၼ်ၼၢင်းၽီၶဝ် သွႆႈမွၵ်ႇႁႂ်ႈမႃးလူႇ ၽြႃးပဵၼ်ၸဝ်ႈၼၼ်ႉ သမ်ႉၶႅၼ်းလီဢၢမ်းၼႃႇ။ ယိၼ်းဝႃႈ ၸဝ်ႈၽြႃးပဵၼ်ၸဝ်ႈ ၵိူတ်ႇႁၼ်ၼႃႈမႃးယဝ်ႉ ၸဝ်ႈသိတ်ႉထၢတ်ႈ ၵိူတ်ႇႁၼ်ၼႃႈမႃး တေပဵၼ်ၽြႃးၼႆၵေႃႈ ၶဝ်သွႆႈမွၵ်ႇၶဝ် ၸဵမ်မိူဝ်ႈၼၼ်ႉ ပဵၼ်ၽြႃး တေပဵၼ်ၽြႃးမႃးၼႆၵေႃႈ သွႆႈပႆယဝ်ႉ။ သၵ်ႉၵႃႇသမႃး ပဵၼ်ၽြႃးယဝ်ႉၼႆၵေႃႈ သွႆႈၵေႃႈပႆယဝ်ႉ။ ႁေႃးထမ်ႇမၸၵျႃႇယဝ်ႉ သွႆႈမွၵ်ႇၵေႃႈပႆယဝ်ႉ။ ႁေႃးထမ်ႇမၸၵျႃႇယဝ်ႉ ယူႇၵႂႃႇၶၢဝ်းတၢင်း 45 ဝႃႇၵေႃႈ သွႆႈပႆယဝ်ႉ။ ၵမ်းလင်သုတ်းမႃး ၸၢမ်ႇၼိပ်ႉပၢၼ်ႇယဝ်ႉၼၼ်ႉၵေႃႈ သွႆႈပႆယဝ်ႉဝႃႈၼႆ။ မွၵ်ႇပီႈၼွင်ႉမိူင်းၵူၼ်းၼႆႉ ၶဝ်လႆႈသွႆႈယဝ်ႉ ၸူဝ်ႈၶၢဝ်းၵေႃႈယဝ်ႉၼႆၼေႃႈ။ ၼၼ်ႉ ၶုၼ်ၼၢင်းၽီၶဝ် ဢၼ်သွႆႈမွၵ်ႇမႃးလူႇၽြႃးပဵၼ်ၸဝ်ႈၼၼ်ႉၼႃႇ လီဢၢမ်းၼႃႇၼႃႇ သွႆႈတဵမ်မိူဝ်ႈၽြႃးဢလွင်း ၸင်ႇၸႃႉႁၢၵ်ႈၵိူတ်ႇၼၼ်ႉ ၵူၺ်းၵႃႈ တေႃႇပေႃးထိုင်ၸၢမ်ႇၼိပ်ႉပၢၼ်ႇၵေႃႈ ပႆႇယဝ်ႉ။ ႁဵတ်းႁိုဝ်လႄႈ ပႆႇပဵၼ်ၼၼ်ႉၼႃႇ ထိုင် ဢႃႇယုမိူင်းၶဝ်လႄႈ ဢႃႇယုမိူင်းႁဝ်း ပိူင်ႈၵၼ် မိူၼ်ၵၼ်။ ၶဝ် ႁဵတ်းတႄႉႁဵတ်းလွႆးလွႆး ႁဵတ်းဝႆႉၸိူင်ႉၼၼ် ႁဵတ်းတႃႉၵေႃႈ ဢႃႇယုၵူၼ်းႁဝ်းၼိုင်ႈၵေႃႉၼႆႉ ပေႃးသွၼ်ပႅတ်ႈၶဝ်ၼႆႉ မၼ်းမိူၼ်ၵၼ်ၼမ်ႉၼၢႆးဢွၼ်ႇ ဢွၵ်ႇတၢင်းၼႂ်ၼၼ်ႉဝႆႉ ဝႃႈၼမ်ႉၼၢႆးၼႆႉ ပေႃးလႅပ်ႈမႃးၵေႃႈ ပေႃးႁၢႆဢွၵ်ႇၸႃႉ ၼၼ်ႉ တွၼ်ႈၼၼ်ႉ ၼင်ႇၵဝ်ႇဝႃႈ ဢႃႇယုၵူၼ်းႁဝ်းၼႆႉၵေႃႈ ပေႃးလႆႈ ပေႃးသွၼ်ပႅတ်ႈၼၢင်းၽီၸိူဝ်းၼၼ်ႉ ဢႃႇယုၵူၼ်းႁဝ်း ႁႅင်းပွတ်းၼႃႇဢမ်ႇတၢၼ်ႇ။ ယွၼ်ႉၼၼ်လႄႈ မွၵ်ႇဢၼ်ၶဝ်သွႆးၼၼ်ႉ မၼ်းၸင်ႇၼၢၼ်းယဝ်ႉ။ ၵမ်းလင်သုတ်းမႃး ယဝ်ႉသေယဝ်ႉၵေႃႈလီ ယဝ်ႉၵေႃႈလီ ဢဝ်မႃးလူလႃႈ ဝႃႈၼႆ။ ထိုင်ထိုင်လီမႃးၵေႃႈ သမ်ႉၶဝ်ႈမႃးလႄႈၼႆႉ လႆႈဢဝ်သိုပ်ႇယိုၼ်ႈမိုဝ်းၵၼ် လႆႈပၼ်ၶဝ်ႈမႃး ပၼ်ၶဝ်ႈမႃးၼႆ ႁႂ်ႈဝႃႈ တူဝ်ၶဝ်ၵေႃႈ ယူႇဝႃႈလူႇၸႃႉၵမ်းလဵဝ်တႄႉ ၶဝ်ႈလႆႈယဝ်ႉ။ ပရိသၢတ်ႈလႆႈတဵမ်ပိၵ်ႉၼႃႇယဝ်ႉလႃႈ။ ပရိသၢတ်ႈၽီမီး ပရိသၢတ်ႈၵူၼ်းမီး ပရိသၢတ်ႈၶုၼ်မီး ၼႆဝႃႈ မၢၵ်ႇမီးမိူင်း ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈၵေႃႈမီး။ လွင်ႈလူႇတၢင်းတၢၼ်းလူင်ၸိူဝ်းၼၼ်ႉ ၸဝ်ႈဢႃႇၼၼ်ႇတႃႇႁၼ် ၽြႃးပဵၼ်ၸဝ်ႈဝႃႈႁင်းၸဝ်ႈဢႃႇၼၼ်ႇတႃႇ ၶိူင်ႈလူႇၶူဝ်းတၢၼ်း ၶိူင်ႈၸႂ်ႉၶူဝ်းသွႆၸိူဝ်းၼၼ်ႉ ပိၵ်ႉသမ်ႉဝႃႈ ၼမ်ပေႃးပဵင်းလွႆမႅင်းမူႇ လွႆသဝ်မိူင်းလူင်ၵေႃႈ မၼ်းၵႃႈၶၼ်ယႂ်ႇတၢၼ်ႇဢၼ် ဢၵျၢင်ႉတၢင်းယၢမ်ႈလီၸၢႆးၵဝ် ၼႆဝႃႈၼႆၵႂႃႇ။ ဢၼ်ပူႇၸေႃႇၽြႃးပဵၼ်ၸဝ်ႈၼၼ်ႉၼႃႇ ဢဝ်ၶိူင်ႈလူႇၶူဝ်းတၢၼ်းၼႆႉ ပူႇၸေႃႇၼႆႉ မၼ်းဢမ်ႇၵႃႈၶၼ်ယႂ်ႇတၢၼ်ႇဢဝ် ဢၵျၢင်ႉတၢင်းယၢမ်ႈလီသေပူႇၸေႃႇ လီတွင်းဝႆႉၼႃႇၼႆႉ။ ႁႂ်ႈပေႃးၵႃႈၶၼ်ယႂ်ႇၼၼ်ႉ တေလႆႈဢဝ်ဢီႈသင်ႁႂ်ႈပူႇၸေႃႇၼႃႇၼႆႉ။ သီႇလပႆႇမီးၵေႃႈ ၶတ်းၸႂ်ၵျၢင်ႉၵမ်သီႇလ၊ သမႃႇထိပႆႇမီးၵေႃႈ ၶတ်းၸႂ်ၵျၢင်ႉၵမ်သမႃႇထိ၊ ပိၺ်ႇၺႃႇပႆႇမီးၵေႃႈ ၶတ်းၸႂ်ၵျၢင်ႉၵမ်ပိၺ်ႇၺႃႇ။ ႁႂ်ႈပေႃးမီး သီႇလ သမႃႇထိ သိၵ်ႉၶႃႇ ပိၺ်ႇၺႃႇ သၢမ်ပိူင်။ ပေႃးမီးသိၵ်ႉၶႃႇသၢမ်ပိူင်ၼင်ႇၼၼ်တႄႉ ဢၼ်ၼၼ်ႉလႆႈဝႃႈ ပူႇၸေႃႇၽြႃးပဵၼ်ၸဝ်ႈၼႆ။ ၽြႃးပဵၼ်ၸဝ်ႈၵျိူၵ်ႈၸိူင်ႉၼၼ်ၼႃႇ။ ၸွင်ႇၽြႃးပဵၼ်ၸဝ်ႈၵျိူၵ်ႈၵူၼ်းလူႇ ၵျိူၵ်ႈတႃႇႁႂ်ႈဢီးမႃးၸူးႁဝ်းတႄႉၼၼ်ႉလႄႈၼေႃႈ။ ၵူၺ်းၵႃႈ ႁဵတ်းသင်လႄႈ ၽြႃးပဵၼ်ၸဝ်ႈဝႃႈၼၼ်လႃႇၼႆ ၵပ်းၵၢႆႇလူၺ်ႈၶူဝ်းလူႇၶူဝ်းတၢၼ်းၼၼ်ႉ ႁႂ်ႈၵိလေႇသႃႇႁႅင်ႈယွတ်ႈယွၼ်ႉမႃးၼႆ ၼႆ ၸွင်ႇပဵၼ်ႁိုဝ်။ ဢမ်ႇပဵၼ်။ ၵပ်းၵၢႆႇလူၺ်ႈဢဝ်ၶူဝ်းလူႇၶူဝ်းတၢၼ်းၼၼ်ႉ မႃးလူႇမွၵ်ႈၵႃႈၼၼ်ႉဝႆႉတႄႉ ၵိလေႇသႃႇႁႅင်ႈယွတ်ႈၵႂႃႇလႆႈဝႃႈ လီမႃးႁူဝ်ၸႂ် မီးသီႇလမႃးယူႇဝႃႈၼႆ မီးလႆႈ မီးသမႃႇထိမႃးယူႇဝႃႈၼႆၵေႃႈ မီးလႆႈ မီးပိၺ်ႇၺႃႇမႃးယူႇဝႃႈၼႆၵေႃႈ မီးလႆႈ။ သိၵ်ႉၶႃႇသၢမ်ပိူင် သီႇလသိၵ်ႉၶႃႇ သမႃႇထိသိၵ်ႉၶႃႇ ပိၺ်ႇၺႃႇသိၵ်ႉၶႃႇ ဝႃႈၼႆ မၼ်းသႅင်ႇၶူဝ်းလူႇဢိတ်း။ ဢၼ်ၽြႃးပဵၼ်ၸဝ်ႈ ၶႂ်ႈႁႂ်ႈမီးသင် ၶႂ်ႈႁႂ်ႈမီး သီႇလ သမႃႇထိ ပိၺ်ႇၺႃႇ ႁဵတ်းၸိူင်ႉၼႆဢႃႈ။ ယွၼ်ႉၼၼ်လႄႈ ပေႃးတေပူႇၸေႃႇၼပ်ႉယမ်ၶဝ်ၽြႃးတႄႉၵေႃႈ လူဝ်ႇဢဝ် သီႇလ သမႃႇထိ ပိၺ်ႇၺႃႇသေ ပူႇၸေႃႇၼပ်ႉယမ်။ ၵွပ်ႈၵႃႈဢဝ်ၶူဝ်းလူႇၶူဝ်းတၢၼ်း ဢၼ်ၼႆႉဢၼ်ၼၼ်ႉ ႁႂ်ႈလူႇတၢၼ်းမွၵ်ႈၵႃႈၼၼ်ႉဝႆႉတႄႉ ပႆႇလႆႈဝႃႈ ၶူဝ်းလူႇဢၼ်မီးၵႃႈၶၼ် ၶူဝ်းလူႇဢၼ်ၽွတ်ႈဢၼ်မျၢတ်ႈ ပႆႇလႆႈဝႃႈၼႆ ၸၢင်ႈတေသၢင်ႇၼိပ်ႉပၢၼ်ႇယဝ်ႉ။ ၽြႃးပဵၼ်ၸဝ်ႈဝႃႈၵႂႃႇၶေႃႈၼၼ်ႉၼၼ်ႉ ၵႃႈၶၼ်ယႂ်ႇတႃႇႁဝ်းၼႃႇ။ ပွင်ႇဝႃႈ ဢၵျၢင်ႉတၢင်းယၢမ်ႈလီ ၸပ်းတူဝ်ၸပ်းႁၢင်ႈၵွၼ်ႇ ၸွင်ႇမီးၵႃႈၶၼ်တႃႇၽဝတူဝ်ၵဝ်ႇ ၼႂ်းၸူဝ်ႈၸၢတ်ႈပိတ်ႉၸုပၼ်ႇၵေႃႈတေႃႈလီ တေၵႂႃႇထႅင်ႈၼႂ်းၶၢဝ်းတၢင်းသင်ႇသရႃႇၵေႃႈလီ တေႃႇပေႃးထိုင်ၼိပ်ႉပၢၼ်ႇၵေႃႈတေႃႈလီ ဢၼ်တေၵႂႃႇၸွမ်းႁဝ်းၼၼ်ႉ ၸွင်ႇၸႂ်ႈၶူဝ်းလူႇ ၸႂ်ႈ ပဵၼ်သီႇလ သမႃႇထိ ပိၺ်ႇၺႃႇႁဝ်းၼၼ်ႉ ၸင်ႇၵွႆႈၵႂႃႇၸွမ်းႁဝ်းလႆႈၼႆ။ တွၼ်ႈၼၼ်ႉၵေႃႈ ႁႂ်ႈပဵၼ်တၢင်းၼမ်တၢင်းၵႂၢင်ႈဢေႃႈ။ ၵမ်းၼႆႉ သမ်ႉမႃးထႅင်ႈတၢၼ်ႇၼိုင်ႈဢႃႈ။ ၽွင်းယၢမ်းၽြႃးပဵၼ်ၸဝ်ႈ မီးယူႇတႂ်ႈႁူမ်ႈမႆႉပဝ်းလူင်ႁဵၼ်းလႄႈ ၼွၼ်းယဵတ်ႇလူင်ၼိူဝ်ၵူႇၼၼ်ႉ ၸဝ်ႈပႃးၼိုင်ႈ ၸဝ်ႈဢုပဝႃႇၼၼႆႉမီး။ ၸဝ်ႈပႃးၼၼ်ႉ သမ်ႉပိပိဢုတ်ႇထူၺ်ႇလူင်ဝႆႉၼႆႉ ယိပ်းတင်းဝီး ဝီးပၼ်ၽြႃးပဵၼ်ၸဝ်ႈလူင်ယူႇၼႆႉ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈ သမ်ႉၸႂ်ႉငိူင်ႉ မႃးငိူင်ႉၵႂႃႇယူႇတၢင်းပုၼ်ႉၼႆလႄႈ ၵွပ်ႈသင်လႃႇၼႆ ၽီၶဝ်ၸႂ်လမ်ဢႃႈ။ ၽီၶဝ်ႁဵတ်းသင်ၵေႃႈ ၽီၶဝ်ၸႂ်လမ်။ ပေႃးမၼ်းၸဝ်ႈမီးယူႇတႂ်ႈၼႃႈတၼ်းတႃၽြႃးပဵၼ်ၸဝ်ႈၼႆႉ မၼ်းလပ်းမၢၵ်ႇတႃၶဝ်ဝႆႉ။ ၵွပ်ႈၼၼ်လႄႈ မၢၵ်ႇတႃၽီ တူၺ်းဢမ်ႇႁၼ်ၼႃႈၽြႃးပဵၼ်ၸဝ်ႈလႄႈ ၽြႃးၽီၸႃႉဢၼ်ယူႇတီႈၵႆၵႆ ဢမ်ႇႁၼ်ၽြႃးပဵၼ်ၸဝ်ႈၼၼ်ႉ ပွင်ႇၶဝ်ႈမႃးၼႃႇ။ မုၼ်ၸၢင်းပီႈပီႈၼၼ်ႉၵေႃႈ ႁဵတ်းၼႃႇ ပႆၵိၼ်ၼႃႈၵိၼ်တႃ ပဵၼ်ၼၼ်လႄႈ မၼ်းၵေႃႈႁဵတ်းၵႂႃႇယူႇ ဢဝ်ၼႆႉၼၼ်ႉလႃႈ သမ်ႉဢွၼ်ၵၼ်ဝႃႈၸိူင်ႉၼႆဢႃႈ။ ယွၼ်ႉၼၼ်လႄႈ လွင်ႈၸိူဝ်းၼၼ်ႉ ၽြႃးပဵၼ်ၸဝ်ႈသမ်ႉႁူႉလႄႈ ၸႂ်ႉငိူင်ႉဢႃႈ။ ၸဝ်ႈဢႃႇၼၼ်ႇတႃႇ သမ်ႉထၢမ်ၵမ်းလဵဝ် ႁဵတ်းႁိုဝ်ၸဝ်ႈၸႂ်ႉငိူင်ႉလႃႇ ၼႆႉပဵၼ်ၵူၼ်းႁဵတ်းဝေႇယႃႇဝိတ်ႉၸႃႉ ၸဝ်ႈၸဵမ်လႂ်ၸဵမ်လီ သမ်ႉဝႃႈၼႆဢႃႈ။ သမ်ႉသႂ်ႇမႃးၶေႃႈထၢမ်ၸိူင်ႉၼၼ်ၼႃႇ။ ၶုၼ်ၽီၶဝ် လုၵ်ႉယွၼ်းမႃး ႁႂ်ႈငိူင်ႉပၼ် ၶဝ်လႆႈႁၼ်ၼႃႈၽြႃးပဵၼ်ၸဝ်ႈလႄႈ ႁႂ်ႈငိူင်ႉတူဝ်ငိူင်ႉၶိင်းပၼ်ဢိတ်းၼိုင်ႈ ႁဵတ်းၼႆၼႆၼႆ ၽြႃးပဵၼ်ၸဝ်ႈသမ်ႉၶိုၼ်းၵႄႈတွပ်ႇၼၼ်ႉၵေႃႈ ပေႃးၼၼ်ၵေႃႈ တီႈၼႆႈ ပြသၼႃႇ ၶေႃႈထၢမ်ၶဝ်ႈမႃးထႅင်ႈၶေႃႈၼိုင်ႈ။ ႁဵတ်းသင်ၺၢၼ်ႇတႃၽီသမ်ႉဝႃႈ ႁၼ်ၼႂ်းၵူႈတီႈ ၵႆၵႆၵေႃႈႁၼ် ၸမ်ၸမ်ၵေႃႈႁၼ် လပ်းသိင်ႇၵေႃႈႁၼ် လႅင်းၵေႃႈႁၼ် မီးဢၼ်လပ်းဝႆႉၵေႃႈႁၼ် သမ်ႉဝႃႈၸိူင်ႉၼႆ ႁဵတ်းသင်လႄႈ ၸဝ်ႈဢုပဝႃႇၼ လပ်းၽြႃးပဵၼ်ၸဝ်ႈ ႁဵတ်းသင်သမ်ႉပွင်ႇလွတ်ႈလႆႈလႃႇၼႆ ဢၼ်ၼၼ်ႉၵေႃႈ သမ်ႉပဵၼ်ၶေႃႈထၢမ်ယူႇ။ ၺၢၼ်ႇတႃၽီၶဝ်ၼၼ်ႉ ဢမ်ႇတူၺ်းပွင်ႇလႆႈ ၸဝ်ႈရႁၢၼ်းတႃႇၶဝ်ဢႃႈ။ ၸဝ်ႈရႁၢၼ်းတႃႇၶဝ်ၸဝ်ႈ ၸိူဝ်းဢၼ်ၵိလေႇသႃႇႁႅင်ႈယွတ်ႈမူတ်းၸၢင်ႇ ပဵၼ်ရႁၢၼ်းတႃႇယဝ်ႉၼၼ်ႉၼႆ ၺၢၼ်ႇတႃၽီတူၺ်းတူဝ်ၶဝ်ၼၼ်ႉ ႁႂ်ႈပွင်ႇလွတ်ႈၵႂႃႇၽၢႆႇပုၼ်ႉၼႆ ဢမ်ႇပဵၼ်လႆႈဝႃႈၼေႃႈ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈ ၸႂ်ႉၸဝ်ႈဢုပဝႃႇၼ ငိူင်ႉႁဵတ်းၸိူင်ႉၼၼ်ၼႃႇ။ ႁဵတ်းၼၼ်ႁဵတ်းလႄႈ ပေႃးဝႃႈငိူင်ႉယဝ်ႉၵေႃႈ ၶုၼ်ၽီၵေႃႈ လႆႈၼပ်ႉၼပ်ႉယမ်ယမ်လီလီငၢမ်းငၢမ်းဝႆႉ ၵႃႈတၵႃႇၵူၼ်းဝၢၼ်ႈၵူၼ်းသူၼ်ၶဝ် လုၵ်ႉၼႂ်းဝဵင်းၸိူဝ်းၼၼ်ႉ မႃးလူႇမႃးဝႆႈၼႆၵေႃႈ ဢွၼ်ၵၼ်မႃးပဵၼ်ၽူႈပဵၼ်ၵႄႈလူင် ဢၼ်သုၵ်ႉသၵ်ႉလိူဝ်ပိူၼ်ႈပဵၼ်ၽႂ်လႃႇၼႆ ၸဝ်ႈဢႃႇၼၼ်ႇတႃႇ လႆႈတႅမ်ႈမၢႆၶပ်ႉ လႆႈႁဵတ်းမၢႆၶပ်ႉ တႃႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် လႆႈမႃးလူႇမႃးဝႆႈၽြႃးပဵၼ်ၸဝ်ႈ 10 ၵေႃႉၼိုင်ႈၵမ်း 20 ၵေႃႉၼိုင်ႈၸုပ်ႈ 10 ၵေႃႉၼိုင်ႈၸုပ်ႈ ႁဵတ်းၼႆလႄႈ ၵႂႃႇလႄႈ ပၼ်ပိူၼ်ႈၵေႃႉၼိုင်ႈမႃးဝႆႈ ၵေႃႉၼိုင်ႈမႃးဝႆႈ ဢဝ်ၼႆလႄႈ ၵမ်းလင်သုတ်းမႃးၵေႃႈ ၽြႃးပဵၼ်ၸဝ်ႈ ၵႃႈတီႈၼၼ်ႈၼၼ်ႉ သမ်ႉၶိုၼ်းသိုပ်ႇႁေႃးတြႃးပၼ်ထႅင်ႈႁူဝ်ၼိုင်ႈ မႁႃႇသုတသၼသုတ်ႉတၼႆႉမီး။ ဢၼ်ၼၼ်ႉႁေႃးလူၺ်ႈလွင်ႈၽြႃးပဵၼ်ၸဝ်ႈ တၢင်တူဝ်မၼ်းၸဝ်ႈ ယၢမ်ႈပဵၼ်ၶုၼ်ႁေႃ ယၢမ်ႈပဵၼ်ၶုၼ်သိၵျႃႇဝတေမႃး ယၢမ်ႈပဵၼ်ၶုၼ်သိၵျႃႇဝတေ မႁႃႇသုတသၼၼႆႉ မႃးတီႈၼၼ်ႈၼၼ်ႉၵေႃႈ မီးထႅင်ႈတြႃးႁူဝ်ၼိုင်ႈ။ တွၼ်ႈၸိူဝ်းၼၼ်ႉ ႁဝ်းၵႂႃႇၶွၵ်းၶူၼ်ႉ ၶွၵ်းၶႄႇဢွၵ်ႇမႃးတႄႉ မၼ်းလႆႈဢႃႈ ဝႆႉႁဵတ်းလႄႈ တွၼ်ႈၼၼ်ႉဝႆႉတၢင်ႇမိူဝ်ႈတၢင်ႇပွၵ်ႈ။ တီႈၼၼ်ႈၼႆႉ ၽြႃးပဵၼ်ၸဝ်ႈႁေႃးပၼ်တီႈၼၼ်ႈ ပိၵ်ႉသမ်ႉဝႃႈ ဢႃႇယုယႂ်ႇယဝ်ႉ ၵႄႇၵိူဝ်ႈယဝ်ႉ ဢႃႇယု 80 ယဝ်ႉ ႁိူဝ်ႉၼႃႇယဝ်ႉၼႆသေတႃႉၵေႃႈ တိုၵ်ႉၶတ်းၸႂ်ႁေႃးတြႃးလႆႈယူႇ ဢၼ်ဝႃႈၼႆၼၼ်ႉ ႁဝ်းလွင်ႈတူၺ်းၺၢၼ်ႇၽြႃးပဵၼ်ၸဝ်ႈ တူၺ်းထိုင်ဢဵတ်းလူၵူၼ်းမိူင်း ပွၵ်ႈၵႃႈႁိုဝ်ၼႆၵေႃႈ ႁႂ်ႈပွင်ႇၸႂ်ၸွမ်း ၵရုၼႃႇၽြႃးပဵၼ်ၸဝ်ႈဢိတ်းၼိုင်ႈၼႃႇ။ ပွင်ႇၸႂ်ၸွမ်းသင်ၵေႃႈ ၵရုၼႃႇ ၽြႃးပဵၼ်ၸဝ်ႈဢဵတ်းလူၵူၼ်းမိူင်း ၶႂ်ႈႁႂ်ႈၵူၼ်းမိူင်းမီးတၢင်းၼမ်တၢင်းႁၼ်ၵႂၢင်ႈၼႆလႄႈ သိုပ်ႇႁေႃးၼႄၶိုၼ်းၶိူဝ်းပိုၼ်းမၼ်းၸဝ်ႈ မိူဝ်ႈယၢမ်း မိူဝ်ႈၽဝၸၢတ်ႈၵွၼ်ႇပူၼ်ႉမႃး ပွၵ်ႈၼိုင်ႈ ယၢမ်ႈပဵၼ်ၶုၼ်မႁႃႇသုတသၼၼႆမႃး ပဵၼ်ၶုၼ်သိၵျႃႇဝတေမႃးၼႆၵေႃႈ ၼၼ်ႉႁေႃးမႃးယဝ်ႉ တွၼ်ႈၼၼ်ႉ။ တွၼ်ႈၼၼ်ႉၵေႃႈ ပဵၼ်တၢင်းၼမ်တၢင်းႁၼ်ၵႂၢင်ႈ ပေႃးၼၼ်ၵေႃႈ ၽြႃးပဵၼ်ၸဝ်ႈ ဢၼ်လူဝ်ႇၵႄႈလိတ်ႈ ပၼ်ၼၼ်ႉၵေႃႈ ယဝ်ႉတူဝ်ႈၵႂႃႇမူတ်းယဝ်ႉၼႆၵေႃႈ တဵင်ႈၶိုၼ်းၵေႃႈ ထိုင်မႃးၼႃႈမိူင်းသၢမ်လႅင်းမႃးၼႆၵေႃႈ ၽြႃးပဵၼ်ၸဝ်ႈ ၶဝ်ႈသၢင်ႇသၢင်ႇ ပထမၸၼ်ႇ တုတိယၸၼ်ႇ တတိယၸၼ်ႇ ဝိတၵဝိၸႃရ ပီတိ သုၶ ဢေၵၵတႃႇၼႆ လၵ်ႉၶၼႃႇၸၼ်ႇ ဢႅင်ႇၵႃႇႁႃႈပိူင်ၼၼ်ႉ ဢဝ်ၵပ်းၵပ်းတမ်းတမ်းၵၼ်ၼႆ တူၺ်း ယၵ်ႉယဵမ်ႈ ဢႃႇၼႃႇပႃႇၼ လူမ်းဢွၵ်ႇလူမ်းၶဝ်ႈ တီႈႁူၶူႈၼင် ဢဝ်ၸႂ်သပ်းၽႂ်ယဝ်ႉၵမ်းၼၼ်ႉ။ ၸဝ်ႈရႁၼ်းတႃႇၶဝ်ၸဝ်ႈ ဢၼ်ၼင်ႈသႅမ်ႉသႅပ်ႉလူင် ႁိမ်းၼၼ်ႉၵေႃႈ ဢမ်ႇတူၺ်း၊ ၶုၼ်ၽီၼၢင်းၽီၶဝ် ဢၼ်မႃးၸေႃႇၸႅတ်ႈလူင် ႁိမ်းၼၼ်ႉၵေႃႈ ဢမ်ႇတူၺ်းသင်သေဢိတ်းလႄႈ ဢၼ်မၼ်းၸဝ်ႈဢဝ်ၸႂ်သပ်းႁေ ယူႇလူင်ၼၼ်ႉ မီးဢီႈသင်လႃႇၼႆ ဢႃႇၼႃႇပႃႇၼ လူမ်းဢွၵ်ႇလူမ်းၶဝ်ႈ တီႈႁူၶူႈၼင် မွၵ်ႈၵႃႈၼၼ်ႉၼိုင်ႈၵူၺ်းယဝ်ႉ။ ႁဵတ်းၼႆ ႁဵတ်းၼၼ်လႄႈ ၶဝ်ႈသၢင်ႇသၼ်ႇတီႈၼၼ်ႈ ဢၼ်ဢဝ်ၸႂ်သပ်းၼိူဝ်ၼႃႈၵၢၼ်သၼ်ႇၼၼ်ႉႁေလႄႈ ၶဝ်ႈသၢင်ႇသၼ်ႇၼၼ်ႉ ပွင်ႇဝႃႈ ၶဝ်ႈသၢင်ႇသၼ်ႇၼၼ်ႉ ၸမ်တေၸၢင်ႈၼိပ်ႉပၢၼ်ႇယဝ်ႉ ပွင်ႇဝႃႈၸိူင်ႉၼႆ။ ဢမ်ႇဢဝ်ၸႂ်သပ်းၵေႃႉၼၼ်ႉၵေႃႉၼႆႉ တြႃးႁူဝ်ၼၼ်ႉႁူဝ်ၼႆႉၵေႃႈ မူၼ်ႈယဝ်ႉ။ ၶေႃႈၵႂၢမ်းဢၼ်မၼ်းၸဝ်ႈလူဝ်ႇသင်ႇသွၼ်မႃးၵေႃႈ ၵမ်းလင်သုတ်း ႁုပ်ႈယေႃးယေႃးသေ ႁူၵ်းဝႃႈ ဢပ်ႉပမႃႇတေၼ ၽိၵ်ႉၶဝေႇ သမ်ႇပႃႇတိထႃႇ တြႃးပွတ်းပွတ်းယေႃးယေႃး ဢၼ်ၽြႃးပဵၼ်ၸဝ်ႈႁေႃးၵႂႃႇၼၼ်ႉၼႃႇ။ ႁန္တ တႃႇၼိ ၽိၵ်ႉၶဝေႇ ဢႃႇမၼ်ႇတယႃႇမိ ဝေႃး ဝယ ထမ်ႇမႃႇ သင်ႇၶႃႇရႃႇ ဢပ်ႉပမႃႇတေၼ သမ်ႇပႃႇတိထႃႇ။ ၶေႃႈၵမ်းလင်သုတ်း ၽြႃးပဵၼ်ၸဝ်ႈႁေႃးၵႂႃႇ ႁန္တ တႃႇၼိ ၽိၵ်ႉၶဝေႇ ဢႃႇမၼ်ႇတယႃႇမိ ဝေႃး ၸဝ်ႈရႁၢၼ်းၶဝ်တင်းသဵင်ႈ မိူဝ်ႈလဵဝ်ၼႆႉ ၶႃႈတိုၵ်ႉႁေႃးႁႃသူၸဝ်ႈၼႆ။ ဝယ ထမ်ႇမႃႇ သင်ႇၶႃႇရႃႇ သင်ႇၶႃႇရတြႃး တင်းလူင်တင်းလၢႆၼၼ်ႉ ဝယ မၼ်းၸၢင်ႈလူႉယၢပ်ႇၶၢတ်ႇယၢႆႈမူတ်းမူတ်းဢေႃႈ။ သင်ႇၶႃႇရတြႃး တင်းလူင်တင်းလၢႆၼႆႉ ဝယ သင်ႇၶႃႇရႃႇ ပဵၼ်သင်ႇၶႃႇရ ဢၼ်ၸၢင်ႈလူႉယၢပ်ႇၶၢတ်ႇယၢႆႈမူတ်းမူတ်းယဝ်ႉ။ တေႃႈၵႃႈၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးၼႆသေၼေႃႈ ၺၢၼ်ႇမၼ်းၸဝ်ႈတႄႉ ပဵၼ်ၽြႃး ဝႃႈၶႃႈတူဝ်ၸဝ်ႈၵေႃႈ ပဵၼ်ၶၼ်ႇထႃႇႁႃႈပႃးၵူၺ်း တွင်းၸႂ်ႈႁိုဝ်။ ၵွပ်ႈၼၼ်လႄႈ ပဵၼ်ဝယထမ်ႇမၵူၺ်းၼင်ႇၵဝ်ႇ မီးသၽေႃးတြႃး ဢၼ်လူႉယၢပ်ႇၶၢတ်ႇယၢႆႈ။ လွင်ႈၼၼ်ႉ ၽြႃးပဵၼ်ၸဝ်ႈ တၢင်တူဝ်ၸဝ်ႈ ႁပ်ႉပၢၵ်ႇဝႃႈ ဝယ ထမ်ႇမႃႇ သင်ႇၶႃႇရႃႇ သင်ႇၶႃႇရတြႃးတင်းလူင်ၼႆႉ မၼ်းပဵၼ်သၽေႃးတြႃး ဢၼ်ၸၢင်ႈလူႉယၢပ်ႇၶၢတ်ႇယၢႆႈမူတ်းမူတ်းယဝ်ႉ။ ယွၼ်ႉပိူဝ်ႈၼၼ်လႄႈ ၵွပ်ႈပိူဝ်ႈမၼ်းၸၢင်ႈလူႉယၢပ်ႇၶၢတ်ႇယၢႆႈလႄႈ သူယႃႇပေလူင်တူဝ်လူင်ၵိင်ႇ ဢပ်ႉပမႃႇတေၼ ၽိၵ်ႉၶဝေႇ သမ်ႇပႃႇတိထႃႇ သူၸဝ်ႈယႃႇပေယူႇလိုင်ႉလၢင်ႉ လူင်တူဝ်လူင်ၵိင်ႇ ႁင်းၽႂ်ႁင်းမၼ်းၼႆလႄႈ ဢဝ်သတိၵႅမ်တူဝ်သေ ယူႇၵႂႃႇႁင်းၽႂ်ႁင်းမၼ်း။ ပေႃးၸဝ်ႈသင်ႇၸိူင်ႉၼၼ်ယဝ်ႉၼႆၵေႃႈ ၵမ်းလင်သုတ်းမႃး ၶဝ်ႈသၢင်ႇသၼ်ႇ ပထမၸၼ်ႇ တုတိယၸၼ်ႇ တတိယၸၼ်ႇ ၸတုတ်ႉထၸၼ်ႇ ၼႆၼၼ်ႉၼႆၵေႃႈ ၵမ်းလင်သုတ်း ၶိုၼ်ႈၶိုၼ်ႈလူင်းလူင်း ၶဝ်ႈၵဝ်ႈၵမ်း ၶိုၼ်ႈဢွၵ်ႇၵမ်း ၶဝ်ႈၵမ်း ၶိုၼ်ႈဢွၵ်ႇၵမ်း ႁဵတ်းလႄႈ တူၺ်းဢႃႇၼႃႇပႃႇၼႁေ ၵမ်းလင်သုတ်းမႃးၵေႃႈ သၢင်ႇၼိပ်ႉပၢၼ်ႇၵႂႃႇ။ ပေႃးဝႃႈ ၵမ်းလိုၼ်းသုတ်း ၽြႃးပဵၼ်ၸဝ်ႈ ဢဝ်တြႃးႁူဝ်လႂ်သေ သၢင်ႇၼိပ်ႉပၢၼ်ႇၵႂႃႇၼႆ ဢႃႇၼႃႇပႃႇၼ။ ဢဝ်တြႃးႁူဝ်လႂ်သေ ပဵၼ်ၽြႃးပေႃးၼႆ ဢႃႇၼႃႇပႃႇၼ။ ၸွင်ႇၶဝ်ႈတၢင်းတိုဝ်း လူမ်းဢွၵ်ႇလူမ်းၶဝ်ႈ လူမ်းဢွၵ်ႇလူမ်းၶဝ်ႈ တီႈႁူးၶူႈလင်ႁဝ်းၼႆႉ ၽြႃးပဵၼ်ၸဝ်ႈၶဝ်ၸဝ်ႈ ဢဝ်ႁဵတ်းႁႂ်ႈပေႃးပဵၼ်ၽြႃးၵႂႃႇၵေႃႈ ပဵၼ်ဢႃႇၼႃႇပႃႇၼ လူမ်းဢွၵ်ႇလူမ်းၶဝ်ႈ သၢင်ႇၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ဢဝ်ဢႃႇၼႃႇပႃႇၼ လူမ်းဢွၵ်ႇလူမ်းၶဝ်ႈသေ သၢင်ႇၼိပ်ႉပၢၼ်ႇၵႂႃႇၼႆ တွင်းပွင်ႇၸႂ်ၸိူင်ႉၼၼ်ၼေႃႈ။ ႁဝ်းၸိူဝ်းၼႆႉၵေႃႈ ၸွင်ႇႁဝ်းမီးယူႇ လူမ်းဢွၵ်ႇလူမ်းၶဝ်ႈ မီးယူႇ မီးပေႃးဢဝ်သတိၸပ်းဝႆႉ မိူၼ်သဝ်ဝႆႉၼႃႇ ၼႃႇ သဝ်ဢၼ်လၵ်ႉသမႃး ဢၼ်ၸၢင်ႈလဵၵ်းၶဝ်ထူဝ်း သူႇသႃႇ သူႇသႃႇလူင်ၼၼ်ႉၵေႃႈ မီးလူမ်းဢွၵ်ႇလူမ်းၶဝ်ႈၼႃႇ ၸွင်ႇမီးဢႃႈ မီးယူႇ။ ပေႃးလွင်ႈတူၺ်းသဝ်ၼၼ်ႉၼႆႉ လူမ်းဢွၵ်ႇလူမ်းၶဝ်ႈၼႆႉ သူႇသႃႇ သူႇသႃႇၼႆႉ ၶဝ်ႈဢွၵ်ႇ ဢွၵ်ႇၶဝ်ႈ ၶဝ်ႈဢွၵ်ႇ ႁင်းမၼ်းၸိူင်ႉၼၼ်ၼေႃႈ။ ၵူၺ်းၵႃႈ တေမီးသတိႁိုဝ် မီးသတိ ပေႃးမီးသတိၵေႃႈ ပဵၼ်သဝ်ဝႆႉၼႃႇ။ ႁဝ်းႁႃးၸိူင်ႉၼႆၵေႃႈ ပေႃးမီးသတိ တူၺ်းတွင်းလူမ်းဢွၵ်ႇလူမ်းၶဝ်ႈ တေပဵၼ်သင်ၵၼ်လႃႇ မိူၼ်သဝ်ဝႆႉၼႃႇ။ ၵွပ်ႈၼၼ်လႄႈ ဢၼ်ၼႆႉပဵၼ်တၢင်းၼမ်တၢင်းႁၼ်ၵႂၢင်ႈ တႃႇႁဝ်းႁႃးၸႂ်တၵႃႇ။ ပေႃးၼၼ်ၵေႃႈ ၽြႃးပဵၼ်ၸဝ်ႈ သၢင်ႇၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ၵႃႈတီႈၼၼ်ႈ ၸိူင်ႉႁဝ်းဝႃႈမိူဝ်ႈၵႆႈၼၼ်ႉၼႃႇ။ ပေႃးဝႃႈ ၽြႃးပဵၼ်ၸဝ်ႈ သၢင်ႇၼိပ်ႉပၢၼ်ႇၵႂႃႇယဝ်ႉၼႆ ၶုၼ်သၢင်လူင်ၵေႃႉၼိုင်ႈ သႁမ်ႇပတိ ဝႃႈ မႃးလွတ်ႈၵႂႃႇ ၵႃႇထႃႇႁူဝ်ၼိုင်ႈ သဗ္ဗေဝ နိက္ခိပ္ပန္တိ လောကေ ပုတ္တသ သဗ္ဗေဝ နိက္ခိပ္ပန္တိ ပုတ္တ လောကေ သမုဒယံ ယထႃႇ ဢေးတႃႇတိသေႃး သတ်ႉတႃႇ လေႃးကေႇ ဢပတိပုၵ်ႉၵလေႃး တထႃႇၵတေႃး ပရပ်ႉပတေႃး သမ်ႇပုတ်ႉထေႃး ပရိၼိပ်ႉပုတေႃး။ ပေႃးတေၶိုၼ်းသမ်ႉလႅင်းထႅင်ႈ ဢၼ်ၼၼ်ႉတႄႉ တေတွႆႇယၢဝ်းတႄႉတႄႉၼင်ႇၵႃႈ ပွတ်းပွတ်းယွႆႈယွႆႈၼႃႇ။ သပ်ႉပေႇ ဝႃႇ ၼိၵ်ႉၶဝေႇ သၼ်ႇတိ ၽူႇတႃႇ လေႃးၵေႇ လေႃးၵေ ၼရေႃးၵလႄႈ သပ်ႉပေႇ ဝႃႇ ၽူႇတႃႇ ၵႃႈပဵၼ်သတ်ႉတဝႃႇ တင်းသုင်တင်းလူင်ၼႆႉ ၼိၵ်ႉၶဝေႇ သၼ်ႇတိ မၼ်းၸၢင်ႈလူႉယၢတ်ႇၶၢတ်ႇယၢႆႈ တၢႆၶွႆႈ ႁင်းၽႂ်ႁင်းမၼ်း တင်းမူတ်းတင်းသဵင်ႈ ၸွင်ႇပဵၼ်ၼၼ်ႁိုဝ်။ ၽြႃးပဵၼ်ၸဝ်ႈၵေႃႈ ၼိၵ်ႉၶဝေႇ သၼ်ႇတိ ၸဝ်ႈသြႃႇလူင်ႁဝ်း ဢၵ်ႉၵမႃႇသီႇၼၵေႃႈ ၼိၵ်ႉၶဝေႇ သၼ်ႇတိ လူႉယၢတ်ႇၶၢတ်ႇယၢႆႈ ႁဝ်းၸိူဝ်းၼႆႉၼႃႇ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ တေလူႉယၢတ်ႇၶၢတ်ႇယၢႆႈဝႆႉႁိုဝ်လႃႇ။ ၵွပ်ႈၼၼ်လႄႈ ၶုၼ်သၢင်ၼၼ်ႉ မႃးဝႃႈၵႂႃႇၼၼ်ႉၼႃႇ။ သပ်ႉပေႇ ဝႃႇ ၽူႇတႃႇ ၼိၵ်ႉၶဝေႇ သၼ်ႇတိ လေႃးၵေႇ ၽူႇတႃႇ သပ်ႉပေႇ ဝႃႇ ၼိၵ်ႉၶဝေႇ သၼ်ႇတိ လေႃးၵေ ၽူႇတႃႇ သမုတယံ ယထႃႇ ဢေးတႃႇတိသေႃး သတ်ႉတႃႇ လေႃးၵေ ဢပတိပုၵ်ႉၵလေႃး။ သပ်ႉပေႇ ဝႃႇ ၼိၵ်ႉၶဝေႇ သၼ်ႇတိ ၽူႇတႃႇ လေႃးၵေ သမုတယံ သတ်ႉတဝႃႇ တင်းလူင်တင်းလၢႆၼႆႉ မၼ်းတိုၼ်းထိုင်ၼႆႉ ထိုင်တီႈလႆႈသဵင်ႈႁၢႆဝၢႆးဝွတ်ႈ ႁင်းၽႂ်ႁင်းမၼ်းယဝ်ႉ။ တီႈတၢင်းႁဵတ်းၼင်ႇၼၼ်ၼႆႉ တေႃႇၵႃႇ သတ်ႉထႃႇ သြႃႇၽီ သြႃႇသၢင် သြႃႇၵူၼ်း ဢၼ်ပဵၼ်ၽြႃးပဵၼ်ၸဝ်ႈ ဢေးတႃႇတိသေႃး ဢေးတႃႇတိသ ၵုင်ႇဢေးတႃႇတိသ ၵုင်ႇဢေးတႃႇတိသ ဢၼ်ဝႃႈၼႆႉ ၽြႃးပဵၼ်ၸဝ်ႈၶဝ်ၼႆႉ လွင်ႈလီတူၺ်းႁႂ်ႈမၼ်းမေႃၸႃႉ လွင်ႈၸႃႉတူၺ်းႁႂ်ႈမၼ်းပဵၼ်လွင်ႈလီမႃးၵေႃႈမေႃ။ ႁဝ်းၸိူဝ်းၼႆႉ လွင်ႈလီၵေႃႈမေႃတူၺ်းႁႂ်ႈပဵၼ်လွင်ႈလီၵူၺ်း လွင်ႈၸႃႉၵေႃႈမေႃတူၺ်းလွင်ႈၸႃႉၵႃႈၼၼ်ႉၵူၺ်း။ ၽြႃးပဵၼ်ၸဝ်ႈၶဝ်ၼႆႉ ဢၼ်ႁၢင်ႈလီတူၺ်းႁႂ်ႈမၼ်းႁၢင်ႈၸႃႉ ဢၼ်ႁၢင်ႈၸႃႉ မေႃတူၺ်းႁႂ်ႈမၼ်းႁၢင်ႈလီ ပဵၼ်ၵႂႃႇၸိူင်ႉၼၼ်။ ၶၢပ်ႈတူဝ်တၢႆလူင် ဢၼ်ယဵၼ်လူင်ဢိူၼ်ပိူၼ်ႈၼၼ်ႉ ဢုတုမႃႇတကံ ဝိၼီႇလကံ ဝိပုပ်ႉပကံ ဝိသေႇတကံ ၼႆၸႃႉၵႂႃႇ။ ႁၢင်ႈၸႃႉၼႃႇတႃႇၼၼ်ႉ ယဵၼ်မဵၼ်တူႇမဵၼ်ၼဝ်ႈလူင်ၼၼ်ႉ ပေႃးပဵၼ်ၵူၼ်းယူဝ်းယူဝ်း မီးၵမ်ႇမထၢၼ်း ၵိုၵ်းတူဝ်ၵိုၵ်းႁၢင်ႈဝႆႉ ပေႃးၼၼ်ၼႆၵေႃႈ လီႁၢင်ႈဢိူဝ်ႈ မဵၼ်တူႇဢိူဝ်ႈ မဵၼ်ဢိူဝ်ႈ ဢဵတ်ႇသဵတ်ႇၼႃႇဢိူဝ်ႈ လီႁၢင်ႈၼႃႇဢိူဝ်ႈ ၼႆဝႃႈၼႆၵႃႈၼၼ်ႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈၶဝ် ၸင်ႇသွၼ်ဝႃႈ လူဝ်ႇမေႃယၵ်ႉယႅမ်ႈ ႁႂ်ႈမၼ်းပွင်ႇထိုင် ဢသုၽ ဢိူဝ်ႈ လွင်ႈမၼ်းဢမ်ႇႁၢင်ႈလီၼၼ်ႉ မၼ်းပဵၼ်ၼႆၼႆ ၸိူင်ႉၼႆဢေႃႈ ၼႆၵေႃႈ ႁႂ်ႈမၼ်းထႅင်ႈႁႅင်းၺၢၼ်ႇႁေ ၵွၵ်းၵူၺ်ႉပႅတ်ႈ ၵိလေႇသႃႇ တီႈတူဝ်တီႈႁၢင်ႈႁဝ်းၸဝ်ႈၵဝ်ႇ ဢိူဝ်ႈ ၼႆ။ ဢၼ်ဝႃႈၼႆၸိူဝ်းၼၼ်ႉ ဢိတ်ႉတႃႇတိ လွင်ႈၸႃႉလူင်ၼၼ်ႉၵေႃႈ မေႃတူၺ်းႁႂ်ႈမၼ်းႁၢင်ႈလီမႃး၊ လွင်ႈဢၼ်ႁၢင်ႈလီလူင်ၼၼ်ႉၵေႃႈ မေႃတူၺ်းႁႂ်ႈမၼ်းႁၢင်ႈၸႃႉၵႂႃႇ။ တေႃႇၵႃႇၵူၼ်းႁၢင်ႈလီၼိုင်ႈၵေႃႉၼႆၵေႃႈ ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇ တၸေႃး ၼႆၸိူဝ်းၼႆႉၸႃႉၵႂႃႇ။ ဢၼ်ႁၢင်ႈလီယူႇၼၼ်ႉၵေႃႈ လူဝ်ႇမေႃယၵ်ႉယႅမ်ႈတၢင်းၽိတ်းမၼ်း၊ လူဝ်ႇမေႃႁၼ်တၢင်းၽိတ်းမၼ်း၊ လူဝ်ႇမေႃတူၺ်းလွင်ႈႁၢင်ႈၸႃႉမၼ်း ဢိူဝ်ႈ ၼႆ ၽြႃးပဵၼ်ၸဝ်ႈဝႃႈ။ ၵွပ်ႈၼၼ်လႄႈ ၵုင်ႇၽြႃးပဵၼ်ၸဝ်ႈ ဢေးတႃႇတိသ တူၺ်းလွင်ႈလီ ႁႂ်ႈပေႃးပဵၼ်လွင်ႈၸႃႉ၊ တူၺ်းလွင်ႈၸႃႉ ႁႂ်ႈပေႃးပဵၼ်လွင်ႈလီမႃး ၼႆ ၵုင်ႇၽြႃးပဵၼ်ၸဝ်ႈ မီးၶေႃႈၼၼ်ႉၼႃႇ။ ယထႃႇ ဢေးတႃႇတိသေႃး သတ်ႉထႃႇ လေႃးၵေႇ ဢပတိပုၵ်ႉၵလေႃး။ ဢပတိပုၵ်ႉၵလ ၽြႃးပဵၼ်ၸဝ်ႈဝႃႈၼႆႉ မီးၽႂ်မိူၼ် ၶုၼ်သၢင်ၵေႃႈ လႆႈလူင်းမႃးဝႆႈ၊ ၶုၼ်ဝူၼ်းၵေႃႈ လႆႈလူင်းမႃးဝႆႈ၊ ၵူၼ်းယူႇယူႇၵေႃႈ လႆႈဝႆႈ၊ ၽီၶုၼ်သိၵျႃးမႃးၵေႃႈ လႆႈဝႆႈ၊ ႁဵတ်းႁႂ်ႈလူင်းၵႂႃႇလႄႈ မီးၽႂ်ငၢႆးမိူၼ်မၼ်းၸဝ်ႈလႄႈ ဢပတိပုၵ်ႉၵလေႃး။ တထႃႇၵတေႃး ၽြႃးပဵၼ်ၸဝ်ႈၶဝ်ၸဝ်ႈ ၵုသူႇသူႇ မိူၼ်ၼင်ႇၽြႃးပဵၼ်ၸဝ်ႈၶဝ်ၸဝ်ႈ မိူဝ်ႈၵူႈပွၵ်ႈၵႃႈၵွၼ်ႇ ပူၼ်ႉၶိုၼ်းမႃးၸိူဝ်းၼၼ်ႉ မိူၼ်ၼင်ႇၵဝ်ႇ တထႃႇၵတေႃး တင်းလၢႆ ၸၢမ်ႇၼိပ်ႉပၢၼ်ႇ ၵတ်းယဵၼ်ၵႂႃႇယူႇဝႆႉၼင်ႇၵဝ်ႇ။ ၶေႃႈၼၼ်ႉ ၶုၼ်သၢင်လွတ်ႈယဝ်ႉ ဝၢႆးသေၵႃႈ ၶုၼ်သိၵျႃးၵေႃႈ သမ်ႉၸိုၵ်းၼင်ႇၵဝ်ႇ ဝၢႆးသေ ၶုၼ်သၢင်လွတ်ႈၵႂႃႇယဝ်ႉၼႆ ၶုၼ်သိၵျႃးၵေႃႈ သမ်ႉမႃးဝႃႈ ၵႃႈတီႈပၢင်ၽြႃးပဵၼ်ၸဝ်ႈ ၸၢမ်ႇၼိပ်ႉပၢၼ်ႇၼၼ်ႉ ၶုၼ်သၢင်ၵေႃႈ ႁွတ်ႈၽႅဝ်မႃး ၶုၼ်သိၵျႃးၵေႃႈမႃး ၶုၼ်သိၵျႃးသမ်ႉဝႃႈသင်ၵႂႃႇလႃႇၼႆ ဢၼိၵ်ႉၸႃႇ ဝတႃႇ သင်ႇၶႃႇရႃႇ ဢုပႃႇတဝယ ထမ်ႇမိၼေႃး ဢုပၸိတွႃႇ ၼိရုၸ်ႉၸၼ်ႇတိ တေႇသင်ႇ ဝုပသမေႃး သုၶေႃး ၼႆ သမ်ႉတူၺ်းၶၢပ်ႈတူဝ်လူင် ၵူၼ်းႁဝ်းၼႆႉသေလႄႈဝႃႈ ဢၼိၵ်ႉၸႃႇ ဝတႃႇ သင်ႇၶႃႇရႃႇ သင်ႇၶႃႇရတြႃး တင်းလူင်တင်းလၢႆဝႃႈၼႆ ဢၼိၵ်ႉၸ မၼ်းမၼ်ႈပဵၼ် ဝယထမ်ႇမိၼေႃး မီးသၽေႃးတြႃး လွင်ႈပဵၼ်လွင်ႈလူႉ ဢုပၸိတွႃႇ ၼိရုၸ်ႉၸၼ်ႇတိ ပေႃးဝႃႈမၼ်းပဵၼ်မႃးယဝ်ႉၼႆၵေႃႈ ၶိုၼ်းမႄးဝွတ်ႈၵႂႃႇၵႃႈၼၼ်ႉၼိုင်ႈၵူၺ်း။ တေသင်ႇ ဝုပသမေႃး သုၶေႃး မိူဝ်ႈလႂ်လႆႈၵျၢင်ႉၵမ်သေ ထိုင်ႁွတ်ႈၵႂႃႇ ယုပ်ႈတြႃး ၼၢမ်ႇတြႃး မွတ်ႇဝွတ်ႈ ငြိမ်းယဵၼ် ထိုင်ၼိပ်ႉပၢၼ်ႇ ၵတ်းယဵၼ်ၵႂႃႇၼၼ်ႉၵွၼ်ႇ မၼ်းတေၵွႆႈတေပူင်ၸႂ် ၸင်ႇၵွႆႈတေပဵၼ်သုၶ ဢိူဝ်ႈ ၼႆ ၶုၼ်သိၵျႃးဝႃႈၸိူင်ႉၼၼ်။ ၼၼ်ႉၵူၺ်းဢမ်ႇၵႃး ၸဝ်ႈရႁၼ်းတႃႇၶဝ်ၸဝ်ႈ ပႃးၼၼ်ႉပႃးၼႆႉ ဝႃႈၵႂႃႇၵေႃႈမီး။ ပေႃးၼၼ်ၵေႃႈ တွၼ်ႈၸိူဝ်းၼၼ်ႉ ႁဝ်းဝႆႉႁေ လႄႈ ၵမ်းလိူၼ် 3 လိူၼ် 25 မိူၼ်ဢၼ်ႁဝ်းဝႃႈၼႆၼႆႉ ႁဝ်းမႃးႁုပ်ႈယွႆႈႁေ လၢတ်ႈၵႂႃႇမွၵ်ႈၵႃႈၼႆႉၼိုင်ႈၵေႃႈ ၸေးလွင်ႈၸေးပိူင်မၼ်းလီယဝ်ႉႁႃႉၼႆၵေႃႈ ဢမ်ႇၸေးလီလီ တေႃႇတေဝႃႈမႃးလၢတ်ႈၼႄယုၵ်ႉယမ်မွၵ်ႈၵႃႈၼႆႉၼိုင်ႈၵူၺ်းၼႆ ႁႂ်ႈပွင်ႇၸႂ်ဝႃႈၼႆလႄႈ ၵမ်းလင်သုတ်းမႃး ၵမ်းလိူၼ် 3 လိူၼ် 25 မိူၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ မီးၵႃႈၼႆႉၼိုင်ႈ ၼႆပွင်ႇၸႂ်ႁင်းၽႂ်မၼ်းၼႆ။ ၵမ်းလိုၼ်း ၸဝ်ႈသြႃႇလူင်ႁဝ်းတႄႉၵေႃႈ မႃးယူႇၵႂႃႇထဝ်ႈ မႃးယူႇသဝ်းၵႂႃႇၼႂ်းမိူင်းၵူၼ်းၶဝ် တင်း 70 ပၢႆ ဢဝ် 87 ပီ ဝႃႇၸဝ်ႈ 67 ဝႃႇႁေလႄႈ လပ်းတႃလိုမ်းမိူင်း ၶဝ်ႈၸမ်သုၼ်မႁႃႇၶမ်း ၵႂႃႇပႅတ်ႈႁဝ်းႁႃး ၸႂ်ၵၼ်ၼႆၵေႃႈ ႁဝ်းပဵၼ် တီႈဢၼ်ႁဝ်းႁႃး ယုပ်ႈယမ်လူၺ်ႈလွင်ႈသင်ႇၶႃႇရသေ မေႃယၵ်ႉမေႃယဵမ်ႈ ဢသုၽၽႃႇဝၼႃႇသေလႄႈ ႁႂ်ႈပဵၼ်တၢင်းၸွႆႈတၢင်းထႅမ် တႃႇလႆႈမၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၵတ်းယဵၼ်ၶၼ်ဝႆး သိုပ်ႇၽႃႇႁဵင်းမၼ်း သၵ်းၵမ်းလူၺ်ႈတႃႉ။